ယူႇလူၺ်ႈထႃႇရၸူး ၼၢမ်ႇၸူး သေဢမ်ႇၵႃး ယူႇလူၺ်ႈတေႃးသ ဢၵုသူဝ်ႇတြႃး မေႃးႁ ဢၵုသူဝ်ႇတြႃး ဝိပႃႇၵ ဢၵုသူဝ်ႇတြႃး ၼမ်ၼမ်ၼႃႇၼႃႇလႄႈ ၽြႃးပဵၼ်ၸဝ်ႈ ၸွင်ႇလႆႈပေႃးသမ်ႉယတႃႇၵႃႈၼႂ်းၵႃႇတၢင်း ဢသိင်ႇပတ်ႉၸိင်ႇမဝ်ႇၵျၢၼ်ႇ ၸိူဝ်းပႆႇလႆႈၼိပ်ႉပၢၼ်ႇၵေႃႈ ၸဝ်ႈလၢတ်ႈဝႆႉ ဝႆႉပၼ် ၸဝ်ႈလၢတ်ႈၵႆႉဝႆႉပၼ် လွင်ႈတၢင်းပဵၼ်ၸၢင်ႉငႃးပႃး လိူဝ်သေၵႃႇထႃႇ 40 ပႃး ၵွႆးၵၼ်ၸွမ်းၽြႃးပဵၼ်ၸဝ်ႈသေၵေႃႈ ႁႃးသၢဝ်း မႅၼ်ႈၵႂႃႇ 24 သင်ႇၵေႇ 60 ပုၵ်ႉၵေႇ ပုၵ်ႉၵေႇ သေၼိုင်ႈ ယိင်ႈၸဝ်ႈၸဝ်ႈ ယိင်ႈၶဝ်ႈၸွမ်းၸဝ်ႈၼိပ်ႉပၢၼ်ႇ ၽြႃးတီႈတဵင်ႈလႆႈထႃႈဝႃႈ လူႇတၵႃႇၼႃႇမႃႇ ပွင်ပွင် ၽွင်းမိူဝ်ႈၽြႃးၸွတ်ႇတီႈၵွၼ်ႇ ႁႂ်ႈၵေႃႈပေႃးပူၼ်ႉတၢင်းၼမ်ႉဢုင်ႇဢွၼ်ႇယဝ်ႉ။ ၵွႆးၵႃႈ ၸဝ်ႈတေႇသၼႃႇ ၸၼႃႇ ၸိရဝၼ်းၽုင်လွင်ႈ ၸိရဝၼ်းၽုင်ၵျွင်း ၸဝ်ႈယၢမ်းမျၢတ်ႈယဝ်ႉ ၸဝ်ႈၵေႃႈ မေႃလၢတ်ႈထႃႇမၵရုၼ်ႇတေႃႇ ႁဝ်းပေႃးလီပျေႃႇၵျႃႉၵျႃႉ ၵွႆးၵႃႈ ၼႄၸွမ်းၸိင်ႇ ၸမ်ႇမၼလူးၵွၼ်ႇ ဢီႇဢွၼ်ႇမႄႈမိူၵ်ႈ ဢႃႇမႃႇၸိူဝ်းပုတ်ႉထႃႉ ၵွပ်ႈပိူဝ်ႈ တေႇဝတတ်ႉ ဝႃႇၸႃႇ ၸႂ်ႉယႃႉၸႂ်ႉတဝ် ၸႂ်ႉဢဝ်ၸႂ်ႉၽႅပ်ႈ ဢႃႇတႃႇသပ်ႉပိၺ်ႇၺုၵျၢၼ်ႇ ၸဝ်ႈပုတ်ႉထႃႉ မႄႈမိူၵ်ႈ ဢီႇယုတ်ႈၼႃႇ မႃးၼႆႉမႃးယႃႉ ၽြႃးၸဝ်ႈငဝ်းဢဝ်သႅင်ယဝ်ႉ။ ၵွပ်ႈပိူဝ်ႈမၼ်းၼႆႉမၼ်းဝႃႈ ၵွပ်ႈပိူဝ်ႈၶႂ်ႈယႃႉဝူင်ႈၵႅၼ်ႇၸဝ်ႈလၢႆ ၽဝ်ႁၢင်ႈတူဝ်ၵဝ်ႇ ႁႄႉၵူႈမၼ်းၼၼ်ႉ ပေႃးပဵင်းယဝ်ႉ။ ၵွပ်ႈဝႃႈ ပိူဝ်ႈသင် ၽြႃးတေႇဝတတ်ႉၼႆႉ လႄႈ ၸႂ်လမ်သုရတွၼ်း ၼွၼ်းသေၼႂ်းၵျွင်း ၼွၼ်းၶုတ်းမိူၼ်သေၵၢၼ် မွင်းလူင်လၢင်လႄႈ ထိုင်မႃးၵၢင်ၼႂ်ၸေႃးၸေႃး ၶဝ်ဢၵျေႃး ၸိင်ႇသမႃႇၼမ်ၵေႃႈ မိူဝ်ႈတေႃႇမိူဝ်ႈတၼ်း လွင်းပိင်ႇပႃႇပတၢမ်ႇ ၽေႃးသၼိမ်ႇ ၽေႃးသၼိၼ်ႇၸႃႇ ၽေႃးသၼိၼ်ႇၸႃႇ ၼႂ်းဢၼ်တၼ်းၵျွင်း ယၢမ်းမႃးၽွင်းတေႇဝတမ်ႇၵေႃႈ ၸႂ်လမ်ၼွၼ်းဢၶုတ်း ၵေႃႈၵၢင်ဢၼ်ၼႂ်လႄႈ ၼႂ်းၸႂ်သႂ်လႃးလႃး ဢၼ်ပဵၼ်ၼၢင်းဢလီၵေႃႈ သဵင်ႈသီ သဵင်ႈသီ သဵင်ႈသီမႃးၼေႃႈ ပျေႃးထၢမ်ၶိင်းဢမၢၼ်း ႁဵတ်းႁိုဝ်ၸဝ်ႈႁဝ်း ၸိုင်ဢၼ်ၼွၼ်းဢဝၼ်း ၶုတ်းလူင်ၶုတ်းလၢင်ၵၢင်တီႈ ၵၢင် ၸႃႉၼွၼ်းၶုတ်းလူင်ၶုတ်းလၢင်ၵၢင်ၵျွင်း ယၢမ်းၽွင်းၵႅၼ်ႇတူၵ်းၼႅင်လႄႈ ဝႃႈလႃႈၵေႃႈ ၸဝ်ႈႁဝ်းဢမ်ႇပေႃးၸိုၼ်ႈ ဝႃႈလႃႈၵေႃႈ ၵႅၼ်ႇၸဝ်ႈပဵၼ်ဝႆႉႁူဝ်ၶိုၼ်ႈ ဢမ်ႇၼၼ်ၵေႃႈ ယူႇၸဝ်ႈႁူဝ်ၶႆႈ ဢမ်ႇၼၼ်ၵေႃႈ ယူႇသမ်ႉၵႅၼ်ႇဝႆႉၼႂ်သႂ်ႇ ၵျွင်းယႃႇၼႃႇ လွင်ႈတၢင်းၼႆႉ မီးႁိုဝ်ၵႆ ဝႃႈ ဢူဝ်း တၵႃႇမႃႉ ၸိင်ႇၸမႃႇၼမ်ႇ ထၢမ်ၵႂႃႇတေႇဝတတ်ႉ တေႇဝတတ်ႉၵေႃႈ ၸွင်ႇလႆႈၼႄပၼ်သၽေႃးယဝ်ႉ။ ဢၼ်ၼၢင်းၵဝ်ၼႆႉ ၼွၼ်းငေႃးၼႂ်းဢၼ်ၵၢင်ၵျွင်းလူင်လၢင်ၼႆႉ ၵွပ်ႈဝႃႈ ပိူဝ်ႈမႃးဝူၼ်ႉတူၺ်းထတ်းသၢင်မႃးၼေႃႈ။ ဢၼ်ၵဝ်ၼွၼ်းငေႃးၼႆႉၵေႃႈ ပိူဝ်ႈၸႂ်ၵဝ်ငဝ်ယဝ်ႉ ဝၢႆးဢၼ်ၵေႃႇရမႃႉ မေႃဢုပ်ႇလူင်း မေႃဢုပ်ႇလူင်ထူင်လူမ်းၵျၢမ်း ၼႆႉၸိုင် ပိူၼ်ႈၵၼ်ၶီႈဢွမ်ၶိင်းမၼ်းလူင်လၢင် တုၵ်ႉတႃႇႁဝ်းၸိုင် ၵိၼ်ၸၢင်ႈၼွၼ်းၵတ်း ဢမ်ႇၸၢင်ႈႁႂ်ႈမႄႈလတ်းၵႃႈၸႂ် ၽႂ်မိူဝ်ႈပေႉသေၶိင်းမၼ်းလႃႈလႃႈ ႁူဝ်ၸႂ်ဝၼ်းၵႃႈၵေႃႈ တဝ်ႈတႃလႆႈတူဝ်ယၢပ်ႇပႃးၼႅင် ၼႃႈလူင်ယၢင်ႇႁဵတ်းၸေႃႇမဝ်ပျေႃႇဝႃႈ ဝၼ်းလႅင်းပိူၼ်ႈမိူဝ်းဝႆႈ ၶိင်းဢၢႆႈၵဝ်လူင် လႄႈ ဢၢႆႈၵဝ်လူင် သတၢင်ႇႁူင်ပေႃးႁူၼ်သေႃးသေႃး တုၵ်ႉတႃၶိင်းႁဝ်း ၼဝ်ၼွၼ်းဝႆႉႁဵတ်းဢၼ်ၼႆ လႄႈ ၼမ်ႉမၼ်းၶႆယင်းတေႃႇမဝ်ပျေႃႇ ၼွၼ်းမူၼ်ႈသေႃး ဝႃႈယႃႇၵႃႈ ပေႃးဝႃႈႁဵတ်းၼၼ်သေ ၶႄႇၶႃႈ ၸိင်ႇၸမႃႇၼၵေႃႈ ပွၵ်ႈဝႃႈ ယႃႇပေတွင်းတႃႇတီႈၶႃႈ ယႃႇပေတွင်းတႃႇတီႈၶႃႈ။ ၼႂ်းဢၼ်ၵူၼ်းၸၢႆး လူႉပႃႉလူႉပႃႉ ၼႂ်းၵူၼ်းၸၢႆးႁဝ်းၶႃႈၼႆႉၵေႃႈ ပိူဝ်ႈယူႇၼႂ်းလူႉပႃႉယုင်ႇလႄႈလႄႈ ၵႃႇရၵႃႇမၶဝ် တေတႃႇဝူၼ်ႉပုၼ်ႈၽွၼ်းတွၼ်း ဢမႃႉၶၢမ်ႇၵျၢမ်ႇယႂ်ႇပေႃးလႆႈ ၸွမ်းၼင်ႇၸိင်ႇတႆႈမႃး ၸိင်ႇတီႈယႃႉၵေႃးတမ ၽြႃးပဵၼ်ၸဝ်ႈၶႃႈ ထိုင်တႃႇဝူၼ်ႉပုၼ်ႈၽွၼ်းတွၼ်း ဢၶၢမ်ႇတင်းသဵင်ႈ ပၸ်ႉၺႃႇၵျၢၼ်ႇ ၼင်ႇႁိုဝ်လႄႈ ပေႃးယႃႉသေၸဝ်ႈၽူႈၼိပ်ႉပၢၼ်ႇ ၽႃႇတေတဵင်ႈ ၼင်ႇဝႃႈ ပေႃးလူႉလႅဝ်ၽေႃႇ ၶႃႇရၵႃႇမ တေႃႇတေလႆႈၶိုင်ၸၢမ်း ယၢမ်းမိူဝ်ႈႁဝ်းယႃႉ ၸိုင်ႁႂ်ႈပေႃးလူႉႁၢႆဝႆႉ ၸၢႆးမျၢတ်ႈသၢမ်မိူင်း ၸိုင်ႁႂ်ႈပေႃးလူႉလႅဝ် မိူင်းၽႆးၽိူင်း တေႁႂ်ႈ တေႇဝတတ်ႉတႆႇထႃႈ ၵူႈမၢၼ်ႇ ယႃႇပေဝႆႉတၢင်းမႆႈၶီႈၶိူင်ႈ ၼၼ်ႉၼႆႉ ပေႃးၸိင်ႇဢၸႃႉမၼ်းၼႃႇ မႃးဝူၼ်ႉၶႂၢမ်း သေယဝ်ႉ သေယဝ်ႉ ၸွင်ႇဢၼ်ၵႂႃႇႁဵတ်းမၼ်းၵျွင်းသွင်ၽုင်ဢၵၢင် ႁဵတ်းၵႂႃႇယူႇၶၢင်ႈသူၼ်တၢင်းတူၵ်း မၢင်ပွၵ်ႈၵႂႃႇယူႇၶၢင်ႈၵျွင်းတၢင်းဢွၵ်ႇ မၢင်ပွၵ်ႈယူႇၶၢင်ႈတၢင်းႁွင်ႇ မၢင်ပွၵ်ႈယူႇၶၢင်ႈတၢင်းၸၢၼ်း ပေႃးၵၢင်ၶမ်ႈမႃး ႁဵတ်းၵႃႈၵၢၼ်ယူႇတလၢင် မၢင်ပွၵ်ႈႁဵတ်းသမ်ႉမႃးယူႇၸွမ်းႁူဝ်ၵျွင်း ပေႃးပိူၼ်ႈႁၼ်မၼ်းၵေႃႈ သမ်ႉယႃႇပေမေႃး ယႃႇပေမေႃး ယႃႇပေမေႃးမႄးၼမ် ယႃႇပေမေႃးမႄးၼမ် ႁဵတ်းၼႂ်းပၢၵ်ႇဢလၢတ်ႈ ႁဵတ်းၼၼ်သေယႃႇၵျႃႇဢတႃႇ ႁဵတ်းၼၼ် 3 လိူၼ် 4 လိူၼ်မႃးယဝ်ႉလႄႈ ၸွင်ႇၵွႆႈဝႃႈ ဢဝ်မိုဝ်းၵေႃႈတၼ်း ဝၼ်းၵေႃႈသၢၼ်းလီဝႃႈ မၼ်းမၼ်းထိုင်မႃးလိူၼ် 12 မွၼ်း ဝၼ်းၼၼ်ႉ ၵူၼ်းပရိသၢတ်ႈတင်းသီႇၽီၵေႃႈၼမ်ၼႃႇ ဢွၼ်ၵၼ်မိူဝ်းဝႆႈပုင်ႇဢပုၵ်ႉထႃႇမႃႇ ၸိင်ႇယႃႉၵႅၼ်ႇၸဝ်ႈ တိုဝ်းႁေႃးတြႃးဢႃးတေႃႇဝႃႈ ၵႃႈၼႃႈဝၢင်းၵျွင်း ၵၼ် ႁေႃးတြႃးဢႃးၽေႃႇ ၵႃႈၼႃႈဝၢင်းၵျွင်း တေႃႇၵွၼ်ႇၵမ်းၶိုၼ်းၼႃႇႁႃႉယဝ်ႉ။ ၵမ်းၼႆႉ ၸိင်ႇၸႃႇမႃႇၼႃႇဢိမ်ႇ ၸိင်ႇၸႃႇမႃႇၼႃႇ မိူဝ်ႈယဝ်ႉ ဝူင်ႈၵႅၼ်ႇၸဝ်ႈလၢႆသမ်ႉ ၸႂ်ၵႅၼ်ႇမိူင်းလႃႈ မိူင်းၵမ်ႇ မီးဝႆႉၵျၢင်ႉမႃးယဝ်ႉ။ သၢၼ်သၢင်ႇမၼ်းၼၢင်းၵေႃႈ ဝၢင်းတိၼ်ၶျႃးတမ်း မိူဝ်းထိုင်ၸွင်ႈၶမ်းၵမ်းလဵဝ်ၵေႃႈ သဵင်လိပ်းသဵင်ၽိဝ်ပၼ်မေႃႈၸေႃးၸေႃးလႄႈ သဵင်ၶၢၼ်ၵေႃႈ ၵႂၢမ်းဝၢၼ်ယွမ်းယွမ်း ၵႂၢမ်းၼွမ်းၼႂ်းႁူ ႁဵတ်းဝႃႈ သုမ်ႇဢဵတ်းလူႁဝ်း သုမ်ႇဢဵတ်းလူႁဝ်း သူပႄႉၵဝ်လွင်ႈလင်လႄႈ ႁဝ်းၼႆႉ ၵၢင်ပုမ်ပႃးမၢၼ်ႈ ဢၶၢၼ်ၸမ်ထိုင်လႄႈ ပေႃးႁိုင်ထိုင် ပႃး 10 လိူၼ် ၸမ်ဢီႈတၸေး သႅင်ဢေး ပီႈၼၼ်ႉ ၶီၸႂ်လႄႈ သွင်ႁဵင်သွင်သၢမ် ၼႂ်းလႄႈ ၽႃးမႃး လႃႈပႃးၵၢင် တူဝ်ၸိုင်လႄႈ မီးမၢၼ်ႈ ဢမ်ႇၸိုင်ႁဝ်းမၢၼ်ႈ ၸိုင်ဝႃႈ မီးၽူႈၸႂ်လၢႆးမၼ်း ဝၼ်းလႂ်ဝၼ်းလႂ်ၵေႃႈ တင်းသူတင်းႁဝ်း ၵဝ်ၵၼ်ႁဵတ်းၼႆဝႃႈ မိူဝ်ႈၵိၼ်ပႆၶျႃးတမ်း တီႈဢၼ်ၵျွင်းၶမ်ႈ ဝိႁႃႇတၼ်းယၢမ်းၽွင်း တီႈဢၼ်တၼ်းၵျွင်းယၢမ်းၽွင်း လႄႈ သူၸိုင်ၵႅၼ်ႇလွင်ႈႁႃလႄႈ ႁိုဝ်လႄႈ ၵမ်းၼႆႉ မႃးႁွတ်ႈတႃႇ ဢႅပ်ႇဢႅပ်ႇ မၼ်းဢမ်ႇပိူင်ႇလႅပ်ႈ မၼ်းဢမ်ႇပိူင်ႇလႅပ်ႈ ထႃႈ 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 ထႃႈၵတႃႇ ပီႈသၢင်ႇၵေႃႇရမႁိူဝ်ႇၸဝ်ႈ ပီႈသၢင်ႇၵေႃႇရမႁိူဝ်ႇၸဝ်ႈ ဝူၼ်ႉတူၺ်းၶႃႈလႄႈၸဝ်ႈ မိူဝ်ႈသူၸဝ်ႈႁဝ်းၶႃႈ သွၼ်ႉတေႃႇၼႃႈဝႃႈႁၵ်ႉၶႃႈ ၵမ်းၼႆႉ သူၸဝ်ႈယၢင်းၽႃႈ မီးၼင်ႇႁိုဝ်ၼိုင်ႈ ႁဵတ်းဝႃႈပဵၼ်ၸဝ်ႈပႃးလႄႈ ၸဝ်ႈပႃးလႄႈ ၽြႃးၽုင်ႇၼၢမ်သၢမ်ၸိုင်ႈ ဢမ်ႇသၢင်ႇထုၵ်ႇ ဢမ်ႇသၢင်ႇထုၵ်ႇ သူၸဝ်ႈမႃးၽုၵ်ႇ သဵတ်ႈၸႃႇပႃႇရမီႇ ဢဝ်ၼႃႈ သဵတ်ႈၸႃႇပႃႇရမီႇ သႅင်ဢီႇဢဝ်ၼွင်ႉၼၢင်းလႄႈ ဢတၢင်းမိူဝ်ႈၼႆႉ ပုမ်ၵွင်ၽိုင်ႈၽိုင်ႈ ဢမ်ႇၽၵ်းဢမ်ႇၸႂ် မဵဝ်းၼိုင်ႈဝႆႉဢေႃႈ။ ထၢပ်ႈသၵၢမ်ႇတႃႇ တူၼ်ၶမ်းၸဝ်ႈဢိူၺ်း မိူဝ်ႈလဵဝ်ၼႆႉ ႁဝ်းၶႃႈ ၸိုင်ဢၼ်ႁိုဝ်သၢၼ်း ၼၢင်းမၢၼ်ႈလူင်လၢင်ယဝ်ႉ ၸိုင်ဢၼ်သူမႃးပဵၼ်ပၢင်ပွႆးႁေႃး သၽေႃးၵူၼ်းယိၼ်းၼမ်ၼႃႇ ႁိုဝ်တေၸႂ်လၢႆမၼ်း ထွင်ႇလႄႈသႅဝ် 3 ဝၼ်းလႄႈ တေထိုင်ယဝ်ႉ။ မိူဝ်ႈလဵဝ်ၼႆႉ ႁိုင်မႃးယဝ်ႉ လုၵ်ႈသူလုၵ်ႈႁဝ်း လုၵ်ႈႁႃပွင်ၵၼ်လႄႈ တေလၢၼ်ႇတူၵ်းႁႃယႂ်ႇၵူၼ်းမိူင်းဝႃႈ ပေႃးသူတေပၼ်ၶိူင်ႈႁဵတ်းၼႆၵေႃႈ ႁိုဝ်တေၸႂ်လၢႆမၼ်း မိူဝ်ႈလဵဝ်ၼႆႉယူႇလႄႈ မိုဝ်းၵေႃႈတေၸမ်တၼ်း ဝၼ်းၵေႃႈတေၸမ်ၽႅဝ် ဢႅဝ်ၸဵပ်းမႃးလွႆးလွႆး လူမ်းသွႆၼႂ်တူဝ်လႄႈ ၽူဝ်ၵေႃႈပဵၼ်သူလႄႈ ဢီးလူသေၵမ်း။ တွၼ်ႈၶမ်းၸဝ်ႈယွတ်ႈၽုင်ၼႃႇ ႁႂ်ႈထၢၵ်ႈလူင်းဢွမ်ၶၢင်ႈၽႃၼၢင်း ၸိင်ႇၸႃႉမၼ်းၼမ်ဝႃႈ ပၢင်လွင်ႈ ပၢင်လွင်ႈ ၸဝ်ႈပႃႈမႄႈတိၵ်းၸွမ် ပၢင်မိူဝ်း ပၢင်မိူဝ်း ႁူမ်ႈပွင်တွမ် ႁူမ်ႈပွင်တွမ် မဵဝ်းၵူႈသမ်ႇသမ်ႇ ပွၼ်ႈသူၼႃႈတၢၵ်ႇလွင်ႈၵျွင်း ပုမ်ၵွင်ပႂ်ႉ ပဵၵ်ႉၵႂ်ႇပီပွင် ၶုၵ်းၸွႆႈမိုဝ်းၶၢင်သွင် မၼ်းလိုၵ်ႉလမ်ၵမ်ႇၽီႇၼႃႇဝႃႈ။ ၼင်ႇၼႆ ပေႃးတႃႇ ပေႃးၸိင်ႇၸႃႉမၼ်းၼႃႇ မိူဝ်းယႃႉၽြႃးပဵၼ်ၸဝ်ႈၼၼ်ႉ ၽွင်းတၢင်းယၢမ်း ဢၼ်လိူၼ် 12 မူၼ်း ၵူၼ်းၽီတင်းသဵင်ႈ ပဵၼ်ဢၼ် ပဵၼ်ဢၼ်ယိၼ်းဢၼ် လၢၵ်ႇလၢၵ်ႇလၢႆးလၢႆး ၽြႃးပဵၼ်ၸဝ်ႈၵေႃႈ ပဵၼ်ဢၼ် ယူႇဢၵႃႇၵျၵ်ႉသရိၵ်ႈ ပေႃးထၢၼ်ႇၼႆႉ ဢဝ်ၶျေႃး သႂ်ႇၵေးၵေႃႈ ဢဝ်ၶျေႃး။ ၵွႆးၵႃႈ ၽြႃးပဵၼ်ၸဝ်ႈ ယေႃးယႄႉ ၵိုတ်းၵႂႃႇ ထမ်ႇမတေႇသၼႃႇ ဢဝ်ႁႅင်း ပႆႇႁေႃးထႅင်ႈသေၵမ်း ၽဝ်ႇမိူဝ်ႈၼၼ်ႉ ဢၼ်ပဵၼ်ဢိင်ႇတႃႇသၵေႃႇ ၸွင်ႇဢၼ်တူၺ်းယၢမ်းယွၵ်ႇၵေႃႈ ပိူဝ်ႈမႄႈမိူၵ်ႈ တိုၵ်ႉၵႃႈမၼ်းဢဝ်တၢင်း ၵွၵ်းၵႃႈတဝ်ႇႁူၼ်ဢဝ်မတ်ႉၵႂႃႇ ဢွပ်ႇဢွပ်ႇဢွပ်ႇၵႃႈယူႇ။ မိူဝ်ႈၼၼ်ႉ တႄႉဢၼ်ပဵၼ်သၵေႃႇ တွင်းၼေႃႇ ပုရိမတမၶဝႃႇ ၼင်ႇႁိုဝ်ပျႃးပၼ်ပိူၼ်ႈ တၢင်းသေပူၼ်ႉသဵင်ႈ တီႈလိူဝ်ၼႅၼ်ႈသေယဝ်ႉ မၼ်းၵေႃႈၵၢၼ်ၶိုၼ်ႈ မၼ်းၵေႃႈၵၢၼ်ၶိုၼ်ႈ ၶႃႈမႄႈၵူၼ်းလိူင် မိူဝ်ႈၶႃႈမႄႈၵူၼ်းလိူင် ႁဵတ်းတၢင်း မူႇသိၵႃႇ ၵူႈလၢႆထႃႈ ၶေႃးၽႂ်သၢႆတွၵ်ႇၼၼ်ႉ ပေႃးထၢၼ်ႇၽၢတ်ႇၵႂႃႇ ၵွၵ်းတဝ်ႇၼၼ်ႉ မၢၼ်ႇယႃႇဢဝ်ပျႃး ၵူၼ်းသဵင်ႈတၢင်းမိူင်း ၼႂ်းဝၢင်းၵျွင်းသၢၼ်းလင်ႁိူင်း ၵျွင်းသၢၼ်းလင်ႁိူဝ်းသႂ်ႁိူင်း ႁိူဝ်းပိူၼ်ႈပေႃးႁူႉၵျွင်း ယႃႇမႄႈမိူၵ်ႈၵၼ်မၢၼ်ႇမၢၼ်ႇ ၵွင်ႈပိူဝ်ႈမၼ်းလိူင်ယဝ်ႉ။ ဢၼ်ၼၼ်ႉပဵၼ်သိူဝ်ၵျႃး ပေႃးၸွင်ႇႁဵတ်းတႃႇမူႇသိၵႃႇ ၼူသေယဝ်ႉသေၸႃႉ ၵေႃႈပေႃးဝႃႈၶိုၼ်ႈၶႃမႄႈမၼ်း ၶႃမႄႈမၼ်းၼၢင်း သိင်ႇၸမ်ႉမၼ်းၼမ်ၼၼ်ႉ လၢႆဢသမ်ႇ တေႃႇလႆႈမိူဝ်းၶူပ်းဝႃႈ ပႅတ်ႇသၢႆဢတွၵ်ႇဢဝ်ဢွၵ်ႇမႃး ၸင်ႇဝႃႈ ၵွၵ်းတဝ်ႇၵေႃႈ လူင်းသဵဝ်ႈၼဝ်ႇယၢမ်းၼၼ်ႉၵေႃႈ ပဵၼ်ဢၼ်လၼ်ႇၵၼ် လၼ်ႇၵၼ် လူင်းမႃးၵႂႃႇမႃးလဵဝ်လႄႈ ၸွင်ႇဢၼ်တူၵ်းၵႃႈၽႅဝ် သပ်းပၼ်ႁူဝ်မႄႈတိၼ်ၶိင်းမၼ်း ၼၼ်ႉၵၢင်ၵျွင်းၼၼ်ႉ ၽႂ်ၵေႃႈပၢၵ်ႇဝႃႈ မႄႈၼႆႉ မိူဝ်ႈၵႃႈၼႃႇ ဝႃႇၸႃႇၵႃႇမ တိုၵ်ႉၽီဢမ်ႇၵျိူၵ်ႈၵေႃႈၼမ်လူး ၵွပ်ႈပိူဝ်ႈၽႂ်ၵေႃႈဢမ်ႇၵျိူၵ်ႈယူႇ မၼ်းၼႃႇသဢီႈ ၵဝ်လိုမ်းဢဝ်မႂ်းတၢပ်ႇ ယူႇယႃႇပူၼ်ႉသဵင်ႈတီႈ ပေႃးလႆႈပၢႆႈ တူၵ်းၵႃႈသီႇဝိႁႃႇရ ၽူင်ၵၢင် တူၵ်းဝၢင်းလိၼ်ထႅၼ်ႈဝႃႈ လိၼ်ၵေႃႈၸွမ်းၼႅၼ်ႈဢိုၼ် တႄႉတႃႉတူႈ ဝႆႉႁိူဝ်ႈ ၸိင်ႇၸႃႉမၼ်းၼမ်ၵူႈလၢႆ သမ်ႉၸူမ်ဝႆႉလမ်ႁူဝ် ၸွင်ႇဝႃႈၶဝ်ၸွင်ႇၶိုၼ်းပၢင်ဝူင်ႈၵႅၼ်ႇၸဝ်ႈ တေႇသၼႃႇ ထမ်ႇမတေႇသၼႃႇ ႁေႃးတၵႃး ႁေႃးတလႃႇသူ ၽႂ်ၵေႃႈပၢၵ်ႇဝႃႈ လီဢၼ်ၶီႈယေႃးဢၢမ်းယဝ်ႉ။ ယၢမ်းၽွင်းပၢၼ်ၼၼ်ႉၼႆ ၽြႃးပဵၼ်ၸဝ်ႈၸင်ႇႁေႃးပၼ်ဝႃႈ ၵႃႇထႃႇၼႃႇ မုတ်ႉတရံ ဢေႇဝ ၵပ်ႉပိၼီႇယ ဢေႇဝ ၵပ်ႉပိ ဝႃႈ တွင်းဝႃႈ ၽြႃးပဵၼ်ၸဝ်ႈႁေႃးဝႆႉဝႃႈ ၵႃႇထႃႇၼႃႇ မုတ်ႉတရံ ဝႃႈ ၵွပ်ႈပိူဝ်ႈလႆႈပဵၼ်မႃးလႄႈ ၵပ်ႉပိ ဢၼ်ဝႃႈၼၼ်ႉၸိုင် တီႈမိူဝ်ႈယႃႇၸ ၼႃႇ ၸႃႇတိၵဝ်ၸဝ်ႈ တေပဵၼ်မႃး ၵဝ်ၸဝ်ႈမႃးၵိူတ်ႇၼႂ်းၸိုင်ႈတိူင်းမိူင်းၶမ်းလႄႈ ၵပ်ႉပိလဝတ်ႉၼႆႉ ဢမ်ႇၸႂ်ႈဝႃႈ ၸၢတ်ႈၼႆႉၵွႆး ၸွမ်းလိၵ်ႈၼမ်ႉၵႅမ်ႇမႃးၵဝ် ၵွပ်ႈပိူဝ်ႈဝႃႈ တီႈမိူဝ်ႈပၢၼ်လႂ်လႄႈ ပၢၼ်လႂ် ၼႂ်းၸႂ်တွင်းမႃး ပၢၼ်ဢၼ်သိုၼ်းဝႃႈ ၸႅင်ႈႁေႃသူလႄႈ ၸိင်ႇၸမႃႇၼ မၼ်းၵႅၼ်ႇၵွႆမိူၵ်ႈ တုတိယၵဝ်ၸဝ်ႈ ပေႃးလႆႈမႃးပူၼ်ႉဢဝ် ၽုင်သၢမ်ယၢၼ်ႇ မႃးယမ်ႉပိူင်ၸၢၼ်ႇ မႃးယႃႉၵဝ်ၸဝ်ႈ ၽီလႄႈၵူၼ်းႁႃ ပေႃးဢွၼ်ဢၵျွင်းယႃႇ မီးၼင်ႇၼႆယဝ်ႉ။ ပေႃးဝႃႈႁဵတ်းၼႆသေယဝ်ႉ ဢၼ်ၼႃႇပဵၼ်တပႄး ၵႂၢမ်းငႄႈပၢႆတိၼ်ၼၼ်ႉ ၸွင်ႇလႆႈပႃးၽုင်မိၼ်ႁူၵ်းငဝ်း ၸဝ်ႈသႅင်လၢဝ် သီၶၢဝ်မႃးၼေႃႈ လႆႈပႃးႁေႃႈၵမ်းလဵဝ် သိပ်းၽႅဝ်ပၢႆမိူဝ်ႈ လႆႈၶိုဝ်းတိင်ႇ မူၵ်ႇ ထုင်ႉၵႂၢင်ႈ မုၼ်ၸၢင်းၼမ်ၼႃႇ လႆႈပႃးဢဝ်ၽုၵ်ႇ ပုတ်ႉထႃႇၸိၼ်ႇယႃႇ မုၼ်ၶမ်း ႁေႃးပၼ်ၼႃႇသၵမ်း ၵေႃႈပေႃးႁူႉၸၢင်ႈၵိင်ႇတေႃႇ ပႃးဢဝ်ၽြႃး ပႃးဢဝ်ၽြႃး ႁေႃးပၼ်တီႈယႃႈ တၢတ်ႈႁေႃးသေႃး မိူဝ်ႈဢၼ်သၢင်ႈၸုၼ်ႉမူဝ် မိူင်းတီႈပႃႇၽႅၼ်ႇလိၼ် ၵႅၼ်ႇႁိုင်ၼႃႇဝႃႈ ပၢၼ်လႂ်ၼေႃႈၼေႃႈ သၽေႃးၵေႃႈယင်းတၼ်း ပႃးဢဝ်သႅင်လၢဝ် ၽြႃးၸဝ်ႈ ပေႃးပေႃးဢၼ်ၶိုဝ်းတႃႇထမ်ႇၽႃႇ ပေႃးဢရိယသင်ႇၶႃႇၶဝ်ပၢင်းသေယဝ်ႉ ၵမ်းၼၼ်ႉ ဢတ်ႉငၢမ်ႇ ဢၸိင်ႇဢရိယသင်ႇၶႃႇၶဝ်ပၢင်းသေယဝ်ႉ ၽြႃးပဵၼ်ၸဝ်ႈၵေႃႈ တေႃႇဝႃႈ ထွမ်ႇတွင်းမႃးတႃႇ မူႇပၢင်းပရိသႃႇဢရိယၶဝ်ၸဝ်ႈတင်းသဵင်ႈဢိူၺ်း ပေႃးၶႂ်ႈႁူႉၸွင်ႇငၢႆးယႃႇ ၸၢတ်ႈလႂ်ပၢၼ်လႂ် ပေႃးလႆႈၸိုင်ၵႅၼ်ႇၼႃႇ ၸဝ်ႈၸွင်ႇလႆႈမႄးတေႃႇတႆႇၶႆႈယႃႉထႅမ်ႁႅင်းလူးၵွၼ်ႇ ၸွမ်းၼင်ႇၸၢတ်ႈၵွၼ်ႇပႃႇရမီႇ လႄႈၼင်ႇၸိင်ႇၸမႃႇၼ ၸွမ်းယႃႉၵဝ်ၸဝ်ႈ ၸွမ်းတဝ်ႈယူႇၵူႈမိူဝ်ႈၵူႈၶိင်ႇ ဢုပႃႇၸုလိင်ႇလႄႈ မဝႃႇၽၢၵ်ႇ ဢႃႇသႃႇလိၵႃႇၸႃႇၶူၼ်ႉ ၸိုင်ႈတီႈလႆႈထႃႈ မိူၼ်ၵႄႇတင်ႈ မိူၼ်ၸၢတ်ႈတႄႇတင်ႈ ပႃႇရမီႇဝၢင်းၵမ်ႇၽႃႇ မီးၸဵင်ႇၼႆမႃး ပျႃးမိူဝ်ႈပၢၼ်ၸိူၼ်း တိုၼ်းမႃးယၢၼ်လွႆ ပွႆႇၸဝ်ႈတီႈႁေႃး ၼႂ်းဝၢင်းၵျွင်းသွၼ်ႉသွင်ၶေႃး ၽႂ်ၵေႃႈႁိုဝ်မႃးႁတ်းမေႃး ၽြႃးၸဝ်ႈတီႈႁေႃး ပျေႃႇၸၢတ်ႈပၢၼ်ၸိူၼ်း တိုၼ်းမႃးယၢၼ်ၵႂၢင်ႈ ၶွင်ပိူဝ်ႈၸဝ်ႈၸၢင်ႈၶဝ်သမ်ႉပၢင်ႁေႃး ၽြႃးသမ်ႉၼႆလႄႈ လႄႈပၼ်ဢဝ်လွင်ႈပဵၼ်သၽေႃးမၼ်း ပေႃးႁူႉႁၼ်ငွၼ်းၵၼ်ယဝ်ႉ။ ၽြႃးပဵၼ်ၸဝ်ႈ တွင်းၼႃႇထေႃး ဝႃႇသၼမ်ႇ ပုတ်ႉထမ်ႇမၸၼမ်ႇ ၼႃႇထေႃး ဝိၶဝေႃး ဝႃႈ ပုတ်ႉထမ်ႇ ၽြႃးပဵၼ်ၸဝ်ႈ ဝႃႇသၼေႃး တေၼႄ တေၼႄပၢၼ်သၽေႃးသရၵ ၼႃႇထေႃး ပေႃးထွမ်ႇ ၽိၶဝေႃး တင်းသီႇႁၼ်ဝႆႉ ဝႃႈ တေမိူဝ်ႈပၢၼ်ၵွၼ်ႇဢွၼ် ပၢၼ်ၵဝ်ႇႁိုင်ၼႅၼ်ႈ လိၼ်ၽႅၼ်ၸမ်ပူ လူႉလၢႆ လူႉလၢႆၾႆးမႆႈ ၼမ်ႉမႃးလူပ်ႇ ၼမ်ႉမႃးလၢပ်ႇ တၢပ်ႇဢဝ်ၶိုၼ်းပေႇ ၶိုၼ်းပဵၼ်တႅင်း တႅင်းပေႇပဵၼ်ၸိုင်ႈ ၼၼ်ႉမိူင်းၼိုင်ႈယဝ်ႉမိူင်းၼိုင်ႈ ၵၢပ်ႈၼိုင်ႈယဝ်ႉၵၢပ်ႈၼိုင်ႈ ပိူၼ်ႈၸႄႈၵၢင်ၵမ်ႇၽႃႇ ၸဝ်ႈၸွင်ႇလႆႈႁေႃးၵႃႈပၢၼ်မိူဝ်ႈၶၢဝ်းႁိုင် ၽႂ်ၵေႃႈပေႃးယိၼ်းထိုင် ၵႅၼ်ႇၸဝ်ႈၸေႇသၼႃႇတေႃႇ ပျေႃႇဝႃႈပျေႃႇၵၢင်ဝၢင်းၼႂ်းတႂ်ႈၵျွင်း ၵျွင်းထီႉၼိုင်ႈ ပေႃးႁဵတ်းၼႆသေ သႅင်လၢဝ်ၽြႃးၵေႃႈ ၸွင်ႇႁေႃးၵျႃႉပၢၼ် ဢွၼ်လႄႈသွၼ်ပၼ်ၵူၼ်းႁဝ်းယဝ်ႉ။ ၵွပ်ႈပိူဝ်ႈၵူၼ်းႁဝ်းၼႆႉ ၶမ်ၼႂ်းတၢင်းမဝ်းလူင်ဢလၢင်ႇလႄႈ ၶီႈၶၢင်ပႆမႃး သဝ်းၼႂ်းလေႃးၽႃႉႁိတ်ႈပဵၼ်ၼႃႇ သဝ်းၼႂ်းလေႃးၽႃႉပဵၼ်ႁူမ်ႇၵူဝ်ငႃႈလၢႆး ဢမ်ႇဝၢႆးၶိုၵ်ႉၶဵၼ်လႄႈ ပဵၼ်ၼႆၵွႆးၵွႆး ၸဝ်ႈၸွင်ႇႁၼ်ၸွမ်းႁွႆးၸွမ်းတၢင်း သႅင်လၢဝ်ၽြႃးၵႅၼ်ႇႁေႃထိုင်လႄႈ ၽြႃးၵေႃႈထွမ်ႇၵွၼ်ႇ ထွမ်ႇၵွၼ်ႇ ပဵၼ်တၼ်းမိူင်းၵႃႈလႂ်ၵႆ ၵမ်းၼႆႉ ၸိင်ႇလႄႈ ၵႅၼ်ႇၸဝ်ႈလႆႈလၵ်းၶိုၼ်းၶႆႈ ၼႆတႄႉ ၽႂ်ၵေႃႈထွမ်ႇတေႃႇ ပေႃးမၢတ်ႈ ႁေႃးၵႂႃႇပဵၼ်တြႃး လွင်ႈလိၵ်ႈၸၢတ်ႈ ၵမ်းၼိုင်ႈလူၺ်ႈဝႃႈ မိူဝ်ႈၼၼ်ႉ ယင်းမီးမိူင်းၼိုင်ႈ ၸိုင်ႈၵၢင် တသင်ႇပႃႇရႃႇၼသီႇ မိူင်းဢၼ်ႁိူၼ်းထီႇၼမ်ၼႃ ၵူၼ်းယႃႇတၢၼ်းသဝ်း သေယဝ်ႉလွင်ႈလင်ယဝ်ႉ မိူင်းဢၼ်ႁေႃၵၢင်ပုၵ်းတၢမ် ႁေႃၶမ်းပုၵ်းၽႅင်ၵေႃႈ ႁေႃသႅင်ပုၵ်းႁွင်ႈ ပုၵ်းႁွင်ႈၵေႃႈ ႁေႃတွင်ပုၵ်းၼၢင်းၵေႃႈ ၼၼ်ႉၵၢင်ဝဵင်း တၼိုင်ႈယွၼ်းသိုဝ်ႈ ၸဝ်ႈႁိူၼ်းၼမ်ၼႃၵေႃႈ လႆႁႃမႃးၸူး လႆႁႃမႃးၸူး ၼႂ်းၶူဝ်းၼႂ်းဝဵင်း တၼ်းႁဵင်သိုဝ်ႈၸႂ်ၵေႃႈ ၽႂ်ဢၼ်ၽႂ် ၽႂ်မၼ်းမၼ်း တၢင်ႇဝၼ်းတၢင်ႇၶိုၼ်းၵေႃႈ မိူဝ်ႈမႂ်းမႃး ၵူၼ်းၺႃးၼမ်ၽႅဝ်ၵေႃႈ ပဵၼ်ထႅဝ်သေတၢၼ်း ယိၼ်းဢၼ်သိူဝ်းလၢၼ်ဝၼ်းၶိုၼ်း ၸုမ်းၸိူဝ်းၸဝ်ႈၵႃႈမႃးထိုင် လၵ်းထၵ်းၶူးလူင်မၢင်ၵေး မီးဢူႈတၼ်းၶူဝ်း တီႈမူႇၼင်ႇႁႆႈၼိုင်ႈ ၼႃႈမိူင်းပိူၼ်ႈမႃးၵႃႈမႃးထိုင် မွၼ်းမွၼ်း သယႃႇပႃႇရႃႇၼသီႇ ပေႇတေႃႇၶႂၢင်ဝႃႈ မိူင်းပဵၼ်ဢၼ်ၵတ်းယဵၼ်ၶျၢမ်းဢေး သမ်ႉသေၵေးၽွင်းၼမ်ႉၼွင်လႆ သတ်ႉတႃႇႁူၼ်မိူဝ်ႈၵႆ မၼ်းပေႉၵျေႃႇသႂၢင်ယဝ်ႉ။ ၵွႆးၵႃႈ မီးတၢင်းဝၢၼ်ႈၶဝ် တၢင်းပွၵ်ႉတၢင်းႁွင်ႇၼၼ်ႉ ဝၢၼ်ႈၼၼ်ႉၵေႃႈ ဢမ်ႇပေႃးဝၢၼ်ႈယႂ်ႇ လင်ႁိူၼ်းၵူၼ်းတေႃႇတႄႉ မီး 500 ဝႃႈ။ ဝႃႈၼၼ် ၵျႃႉတႄႉၵေႃႈ ၵျႃႉၶဝ်ၼႆႉတႄႉ ၸႂ်ယႂ်ႇၽႃႉ ၸႂ်ယႂ်ႇမိတ်ႈ ၸႂ်ယႂ်ႇတႃမၢတ်ႈ ႁဵတ်းသူၼ်ၽၵ်းၵၢတ်ႇ ၸႂ်ယႂ်ႇသဵမ် ၸႂ်ယႂ်ႇၸေႃး ဢမ်ႇမၵ်ႉမေႃးလွင်ႈၵႃႉလင်ၶၢႆ ဢမ်ႇၵႃႈၵႆမိူင်းယၢဝ်း ဢမ်ႇၵႃႈၶၢဝ်းမိူင်းပဵၼ်လိူၼ်သွင်လိူၼ် ဢမ်ႇၵႃႈပဵၼ်ၶိုၼ်းသွင်ၶိုၼ်း ၶဝ်ၼႆႉ ငိုၼ်းၶဝ်ၵေႃႈ ၶုတ်းဢဝ်ၼႂ်းလိၼ် ၽုၵ်ႇၵိၼ်သွမ်ႈၵိၼ် လွၼ်ႉလွၼ်ႉၸွၼ်ႉၸွၼ်ႉ ထၢၵ်ႇထၢၵ်ႇ ပေႃးမၢၵ်ႇမႃးၵေႃႈ တေႃႉၶၢႆၼႂ်းၵၢတ်ႇ ဢမ်ႇထၢတ်ႇသေမိူဝ်ႈ ၵွပ်ႈပိူဝ်ႈၶဝ်လႆႈႁဵတ်းသူၼ် ဢလူႇႁူမ်ႈပူႇၽၵ်းၵႃးမီႇ ယႃႇသီႇလႂ် ယႃႇသီႇၼၼ်ႉ မၢၵ်ႇမတ်ႉ မၢၵ်ႇငႃႇမူၼ်ႇ မၢၵ်ႇဢၽႃႇ ငႃႇၽၵ်းငႃးႁႃႇ ၽၵ်းငႃးၶႅပ်း လႄႈ ၶိူဝ်းမၢၵ်ႇဢႅပ်ႇ ၶိူဝ်းၶႅပ်ႇၶိုၼ်ႈၸွမ်းႁူဝ် ၸိူဝ်းၼၼ်ႉၵေႃႈ ဢဝ်ဝႆႉႁႂ်ႈၶဝ်ၵေႃႈ ၼမ်မႃးၼႃႇ ဢုၵ်ႉၵတႃႇ ၽႃႇၼႃႇတႃႇ သူၼ်ႁိူၵ်ႇ ၼႆႉၵေႃႈပဵၼ်ၼႃႇ ငိုၼ်းပေႃးလႆႈသဝႆႉၼႂ်းတိုၵ်း ၶမ်းပေႃးလႆႈသဝႆႉၼႂ်းထူင် ပဵၼ်သုင်လူၼ်ႉလွၼ်ႉလွၼ်ႉ ၸွၼ်ႉၵေႃႈၸွၼ်ႉ ထၢၵ်ႇၵေႃႈထၢၵ်ႇ ပူၼ်ႉသဵင်ႈတီႈမိူင်းၸဝ်ႈလႅၼ်ၶႂၢင်ဝႃႈ တႄႉၸေႃႇသၢင်ႇႁိုဝ်တွၼ်း တွၼ်းလႆႈၵူဝ်ၽူႈလၵ်ႉမႃးလႆႈၸူၼ်ငိုၼ်း ဝၼ်းလႄႈၶိုၼ်းၵေႃႈ ႁႂ်ႈယိၼ်းမူၼ်ႈၸႂ်ၵူႈဝၼ်းငၢႆး ၸၢႆးလီယိၼ်းၵေႃႈ ယိၼ်းမူၼ်ႈၸႂ်သိူဝ်း ၶဝ်ၼႆႉတၢင်းၵႃႉႁိုဝ်လွင်ႈထၢမ်ၵိူဝ်း ၶဝ်ၼႆႉၸႂ်ယႂ်ႇၵေႃႈ ၽၵ်းပၵ်းၽၵ်းၼွႆႉၶိုၼ်ႈပဵၼ်ၶိူဝ်း ၸိူဝ်းၸႃႉ ငိုၼ်းၵေႃႈ ပေႃးထၢၼ်ႇမႃးသတ်းတူင်ႇထွင်း ၽွင်းမိူဝ်ႈၼၼ်ႉတွင်း ၶဝ်ၼႆႉယိၼ်းမူၼ်ႈႁွင်ႇႁွင်ႇ ပဵၼ်သထေးၸႃႉၸိူဝ်း ပဵၼ်သထေးၸႃႉၸိူဝ်း လွင်ႈငိုၼ်းလွင်ႈၶမ်းၼႆႉ ၼမ်ၵၢမ်ႇသႃႇၼမ်ၵၢမ်ႇ မီးဝႆႉလၢႆတီႈလၢႆတွင်း သူၼ်ၵေႃႈသူၼ်ၵၢင်သၢင်လၢင် ၵွႆးၵႃႈ ယင်းမီးသထေးၼိုင်ႈ သထေးၼႆႉ ၵျႃႉၵေႃႈၵျႃႉၼႃႇ မီးၶႃသွင်ၵေႃႉၽူဝ်မေး ၸွင်ႇမီးမႃးလုၵ်ႈယိင်းဢွၼ်ႇၵေႃႉၼိုင်ႈ။ လုၵ်ႈယိင်းမၼ်းၼၼ်ႉ ဝႃႈၸိူင်ႉႁိုဝ် ပေႃးဝႃႈၼႆၸိုင် ႁွင်ႉဝႃႈ ၼၢင်းမျႃႉဝတီႇ သႅင်ဢီႇၵွႆလီၵေႃႈ လုၵ်ႉသေမိူင်းၽီလူင်မႃးလႄႈ ၽႃႈပဵၼ်ၵႃႈယဵၼ်ၶႅၼ်းဢေႇ ၼၢင်းမေး ၼၢင်းဢေႇၵွႆသႂ် တႃဝၼ်းၼႃႈဝၼ်းၼႂ် တီႈၼၼ်ႈၸိူဝ်းတွၼ်း ၸွၼ်းငွၼ်းၽၢင်ၶဝ် ၶႂ်ႈလၢဝ်တူၵ်းလူင်း ၶွင်ၵုၼ်ၵွတ်ႇၸၼ် ဢၶၢၼ်ယင်းၸႃႉ ထႃႇၼတဵင်ႈပီ မဝ်ႇၵီႇၸေႃႇၼႃႇ လႆႈၸိုဝ်ႈမျႃႉဝတီႇ ၶျၢမ်းသႃႇ လွင်ႈလူၺ်ႈဢုၵ်ႉၵတႃႇ ၽႃႇၼႃႇတႃႇ သုၼ်ႇႁိုၵ်ႉ ဝႃႈ ၶုၼ်ၵေႃႈမိူၵ်ႈ ၼၢင်းၵေႃႈဢမ်ႇၶၢႆႉ ၶုၼ်ၵေႃႈမိူၵ်ႈ ၼၢင်းၵေႃႈဢမ်ႇၶၢႆႉ ႁိူၼ်းၵဝ်ၵေႃႈဢမ်ႇၶၢႆႉ သူၼ်ၶဝ်ၵေႃႈယႂ်ႇၼႅၼ်ႈ ၵူမ်ႈၼႃႈတေႃႇလိၼ် ၽႅၼ်ႇၵႄႈၼႃႈပူၼ်ႉ သဵင်ႈတီႈမုၼ်ၸေႃႇသွင်ႇ ၵႃႈၼႂ်းၼႃႈ ၸေႃႇသၢင်ႇၵႃႈၼႂ်း ၶႂၢင်ၵွၼ်းၵၢင်ၵိုၼ်း ၵွင်ၵွင်လႆႈႁဵတ်းႁႂ်ႈလေႃးသွၼ် မွင်းထိုင်မွင်းၶႃႈယႃႈသီ မိူဝ်ႈၶဝ်ၶႃႈၶဝ်ၽႃႈၶဝ်ၽွၼ်း ဝၢႆးၵႃႈပေႃးတေႁေႃႈႁဵတ်းၼႆ တွႆႇတၢၼ်ႇၶၼ်ယၢဝ်းမၼ်းယိုၼ်းယဝ်ႉ ယွၼ်ႇတၢင်းၶိုၼ်းၼမ်ၼႃႇ ၵမ်းၼႆႉတေဝႆႉသေလႅင်းၵႃႈၵႂၢမ်းၸပ်း မၢင်ဢၼ်ၵဝ်ၶဝ်ယွၼ်ႇၼွၼ်းလပ်းသွင်တႃ မီးမႃးပဵၼ်ၵဵင်း တင်းၸၢႆးတင်းယိင်း လႄႈၸွင်ႇဝႃႈၼႄပၼ်ပွၼ်ႇပေႃးတွင်းဢႃး လွင်ႈပၢၼ်ဢွၼ်ႇၵေႃႈ သွၼ်ဢဝ်လွႆးလွႆး ပွႆႇပၢင်တြႃး ၶုၼ်လၢႆးၼၢင်းမျႃးၵႅၼ်ႇမေႃဢူၼ်ႈလႄႈ ၵမ်းၼႆႉတေဝႆႉသေလႅင်းၵႃႈ ၽႃႇသႃႇၸၢႆးလႄႈ ဝၼ်းၸိုင်ႈလိင်ႈတမ်းၼမ်ႉၵၢပ်ႈဢၼ်ၵွႆၸပ်း ၸွင်ႇဝႃႈ ဢၢပ်ႇဝႆႉဢၢပ်ႇဝၢင်း လွင်ႈတၢင်းၼႆႉ ၽႂ်ၵေႃႈပေႃးသႃႇထုဝႆႈ။ ၵွႆးၵႃႈ ၽႂ်ၶႂ်ႈၵဵပ်းလႆႈၵေႃႈ ပေႃးထွမ်ႇမိူဝ်ႈမၼ်းၼၼ်ႉပဵၼ်ၶေႃႈ ပေႃးပိုၼ်ႉပေႃးမၼ်းၼၼ်ႉပဵၼ်ၶိင်းၼႆႉ မႄႈမၼ်းၼၼ်ႉသမ်ႉလႆႈၼႆၼၼ်ႉ ပေႃးထွမ်ႇလႄႈ တွင်းမၢတ်ႈဝႆႉလႄႈ လႅင်းၵႃႈသမ်ႉ ၶိုၼ်းလၢတ်ႈပဵၼ်ပုၼ်ႈပဵၼ်ပုၼ်ႈ ၽႂ်ၵေႃႈထုၵ်ႇၵႂႃႇထုၵ်ႇ ထုၵ်ႇယုမ်ႉထုၵ်ႇမေႃး သၽေႃးတြႃးၼႆႉ ပဵၼ်ဝႆႉပဵၼ်တွၼ်ႈပဵၼ်တွၼ်ႈ။ ၵွႆးၵႃႈ ၶၼ်ၼႆႉ ၽွမ်ႉသႃႇထုဝႆႉ တွႆႇၼူၺ်ႇတႃႇ မူၼ်ႈၼွႆႉ မူၼ်ႈၼွႆႉ။ ယဝ်ႉ ၵမ်းၼႆႉ ထွမ်ႇလႄႈ ထွမ်ႇလႄႈ တၵႃႇမႄႈ တၵႃႇပေႃႈ တၵႃႇပီႈ တၵႃႇၼွင်ႉ တၵႃႇယိင်း တၵႃႇၸၢႆး တၵႃႇၼၢႆး တၵႃႇၽူႈ တၵႃႇလုၵ်ႈ တၵႃႇလၢၼ် ၵေႃႉလႂ်ၽႂ်ၵေႃႈ ယူႇလီၵိၼ်ဝၢၼ်သေလႄႈ ၸွင်ႇႁွတ်ႈၽႅဝ်မႃး ပဵၼ်ပၢင်ပွႆးတြႃး ပေႃးၵိုၼ်းဢိုင်ႇဢိုင်ႇ ပေႃးတၼ်းပိုင်ႈတွမ်မွၵ်ႇ ၽႂ်ၵေႃႈ ဢွၵ်ႇၸႂ်ၸေႇတၼႃႇ သတ်ႉထႃႇသေလႄႈ မႃးဢွၼ်ၵၼ်ထွမ်ႇတြႃး ၶမ်ႈၼႆႉယဝ်ႉၼေႃႈ။ ၵွႆးၵႃႈ တၵႃႇပီႈ တၵႃႇၼွင်ႉႁဝ်းၶဝ် ဢၼ်လႆႈမႃးထွမ်ႇပၢင်ပွႆးတြႃးၼႆႉၸိုင် မုၼ်ၸဝ်ႈၸဝ်ႈ ၶႂ်ႈမဵတ်ႉတႃႇဢေႃးဝႃႇတ ၼိူဝ်တၵႃႇႁဝ်းၶဝ် ထႅင်ႈဢိတ်းၼိုင်ႈ။ ၵွႆးၵႃႈ ၵူၼ်းႁဝ်းယူႇၼႂ်းလိူတ်ႈ ယူႇၼႂ်းလူမ်းၼႆႉ ပေႃးလိူတ်ႈႁဝ်းဢမ်ႇၸူမ်း လူမ်းဢမ်ႇၽွမ်ႉ ၵေႃႈၶႂ်ႈၶီႈယႃႇဢူတ်း ၶႂ်ႈတူတ်းယႃႇယိူၼ်ႉ ၵႂႃႇၶီႈသေလႄႈမႃးထွမ်ႇၼႃႇ ၶႂ်ႈၶႃႈ ၵႂႃႇၶီႈသေလႄႈမႃးထွမ်ႇ။ ပေႃးၶႂ်ႈတူတ်းၵေႃႈ လွမ်လႅမ်ႁေလႄႈ တူတ်းဢဝ်လွႆးလွႆး။ ၼႂ်းပွႆးတြႃး သြႃႇတၵႃႇၼႆႉ ၵွပ်ႈပိူဝ်ႈဝႃႈ ႁဝ်းပႃးမႃးၵူႈၵေႃႉလူး၊ ၵူၼ်းႁေႃးၵေႃႈ ပႃးၶီႈပႃးတူတ်းဢႃႈ၊ ၵူၼ်းမႃးမူတ်းမူတ်း ပႃးၵူႈၵေႃႉၼႆႉ၊ ၽႂ်လႆႈပႃးတူတ်းမႃး ၽႂ်လႆႈပႃးၶီႈမႃး မၼ်းမီးၽႂ်။ ၵွႆးၵႃႈ ပေႃးၵုမ်ႇယိူၼ်ႉ မၼ်းၶၢၼ်ၸႂ်ၼႃႇၵႂႃႇ။ ၵမ်းၼႆႉ တေႃႇတြႃး ပေႃးတေယဝ်ႉ ၵမ်းၼႆႉ ယိူၼ်ႉၶိုၼ်း မၼ်းပဵၼ်တီႈၵမ်ႈၽွင်ႈ ၶႂ်ႈၶီႈလႆႈသမ်ႉ ဢဝ်ယိူၼ်ႉပဵၼ်တူတ်း ၶႂ်ႈတူတ်းယိူၼ်ႉပဵၼ်ၶီႈ ဝႃႈမၼ်းပဵၼ်ၼႃႇ။ ၸင်ႇဝႃႈ တြႃးၼႆႉ ပၼ်ဢေႃးဝႃႇတ သၽေႃးတြႃး လီလီငၢမ်းငၢမ်းၼႆ ၽႂ်ၵေႃႈ ပၼ်ပႃးမႃး ႁင်းၽႂ်ႁင်းမၼ်းယဝ်ႉ တၵႃႇယိင်း တၵႃႇၸၢႆးၶဝ် ဢဝ်တဵမ်တူႈၽြႃးသင်ႇၶႃႇၶဝ် ဢဝ်တဵမ်သြႃႇၸဝ်ႈမုၼ်ၸဝ်ႈမုၼ်ၸၢင်းၶဝ် ၵူႈတူၼ်ၵူႈပႃး ၽႂ်ၵေႃႈမီးမႃး ႁင်းၽႂ်ႁင်းမၼ်း ၵွႆးၵႃႈ မၼ်းမေႃသိုပ်ႇ မၼ်းမေႃမျၢတ်ႈလႆႈယူႇႁိမ်းယိၼ်းမဵၼ် မၼ်းမေႃသိမ်းလႆႈယူႇႁိမ်းယိၼ်းသႅဝ်ဝႆႉၵႂႃႇ ၽႂ်လႄႈၽႂ်သိမ်းဝႃႈၼႃႇ။ ၵွပ်ႈၼႆလႄႈ ပေႃးတေတူၺ်းၼႂ်းၵမ်ႇမထၢၼ်းၶဝ်ၸဝ်ႈ ႁေႃးဝႆႉ ယုၵ်ႉၼၢမ်ႇလူင် ယုၵ်ႉၶၢမ်ႇႁႂ်ႈၼၢမ်ႇတႄႇၵွႆးလူင် ၸၢင်ႈၶလႃႇသင် ၸၢင်ႈၽုင်ႉ ၸၢင်ႈၽီ ၸၢင်ႈၽီ ၸၢင်ႈၽၢင်လူင် ၼိဝ်ႉတူဝ်ၶုၼ်တူဝ်ၼၢင်း တူဝ်ယိင်းတူဝ်ၸၢႆး ၵႂၢႆးဝူဝ်း တိရိတ်ႉသၢၼ်ႇ တင်းသဵင်ႈတင်းလၢႆ တိရိတ်ႉသၢၼ်ႇ တင်းသတ်ႉတဝႃႇ တင်းမူတ်းၼႆႉတႄႉ ပေႃးပႆႇထိုင်မိူင်းၼိပ်ႉပၢၼ်ႇၼႆႉတႄႉ ပေႃးဢမ်ႇဢဝ်ၺၢၼ်ႇတြႃး တေမုင်ႈတူၺ်းတႄႉ ဢမ်ႇႁၼ်ၼေႃႈ။ ၵွပ်ႈၼႆလႄႈ ႁဝ်းမုၼ်ၸၢင်းၸဝ်ႈ တေတူၺ်းတႆႇၶႆႈပၢၼ် ဢမ်ႇၸႂ်ႈဝႃႈ ႁဝ်းမုၼ်ၸၢင်းၸဝ်ႈ မေႃတြႃး ဢမ်ႇၸႂ်ႈၼႃႇ။ ႁဝ်းမုၼ်ၸၢင်းၸဝ်ႈ မေႃတြႃး မၼ်းပဵၼ်ၽြႃးပဵၼ်ၸဝ်ႈ ဢၼ်မေႃတြႃး လႆႈႁဵတ်းဝႆႉႁၢင်ႈဝႆႉၼၼ်ႉ ၵူၺ်းၵႃႈ မုၼ်ၸၢင်းၸဝ်ႈတႄႉ မေႃၵဵပ်းဢဝ်ဝႆႉ ၵဵပ်းဢဝ်မႃး တီႈဢိတ်းတီႈဢီႈ လၢတ်ႈၼႄပီႈ လၢတ်ႈၼႄၼွင်ႉ လၢတ်ႈၼႄသြႃႇသမႃး ၸဝ်ႈၵျေးၸူးၶဝ် သဵင်ၶႃပွင်ပွင် ၵူႈၵျွင်းၵူႈၵၢၼ်ႇၶဝ် ပေႃးပိူဝ်ႈႁဝ်းႁႃသြႃႇတပႄး ပႆႇလႆႈၼိပ်ႉပၢၼ်ႇ လႆႈဢွၼ်ၵၼ်လၢတ်ႈၼႄၵၼ်ၼႆႉ ပိူဝ်ႈပီႈႁူႉၼိုင်ႈ ပီႈႁူႉသွင် ၼွင်ႉႁူႉၼိုင်ႈၼႆၼႃႇ။ ၶမ်ႈၼႆႉ ႁဝ်းၸင်ႇလႆႈမႃးပိုင်ႈၵုင်ႇတႂ်ႈ သြႃႇၸဝ်ႈႁဝ်း ထမ်ႇမေႃးတိယထႃႇၼ ၵျွင်းမိူင်းၼၢႆးၼႆႉ တေမႃးတူၺ်းတႆႇၶႆႈပၼ် ၸွမ်းၼင်ႇသၢၵ်ႈသေႇတၵႃႇ ဢလွင်းတေႃႇၽြႃးပဵၼ်ၸဝ်ႈလူးၵွၼ်ႇဝႃႈ။ ၵူၺ်းၵႃႈ ၵမ်ႈၽွင်ႈၼႆႉ ယူႇသမ်ႉဝႃႈ ထွမ်ႇလိၵ်ႈၸၢတ်ႈတႄႉ ၸင်ႇမျၢတ်ႈၵႃႈလႂ်မႃးၼႃႇ ပုမ်ပဵၼ် ပုမ်တီႈၼုမ်ႇတီႈၼုၵူၺ်းလူင် ၶႂ်ႈႁူႉၶိူဝ်းၽူဝ်ၶိူဝ်းမေး ဢေႈ ၼၼ်ႉဢီႈၼၼ်ႉ ဢၢႆႈၼႆႉၵူၺ်းလူင်။ ယႃႇပေဝႃႈသေၵမ်း မဵဝ်းသိၼ်မဵဝ်းထမ်းသေမဵဝ်းၼိုင်ႈ ဢမ်ႇၼၼ်ၵေႃႈ တႃႇၼသီႇလမဵဝ်းၼိုင်ႈ ဢမ်ႇၼၼ်ၵေႃႈ ၸၢတ်ႈပႃႇရမီႇ ဢလွင်းၶဝ်ၸဝ်ႈ မဵဝ်းၼိုင်ႈ ပေႃးၼႆၸိုင် ပေႃးဢမ်ႇမီးဢၼ်ၼုမ်ႇၵေႃႈ ဢမ်ႇမီးဢၼ်ၵႄႇ ပေႃးဢမ်ႇမီးပႃႇလိၵေႃႈ ဢမ်ႇမီးဢထိပ်ႉပႄႇ ဢၼ်ဝႃႈၼၼ်ႉ ၶဝ်ၵေႃႈ ပေႃးထွမ်ႇဢဝ်လီလီသေၵမ်းလႄႈတႃႉဝႃႈ ပႃႇလိဢမ်ႇမီးလႄႈ လႅတ်ႈဢဝ်ဢထိပ်ႉပႄႇမႃးလႄႈ ႁေႃႈ ပေႃးပႃႇလိႁူဝ်လႄႈ ဢမ်ႇၸၢင်ႈ ဢမ်ႇပွင်ႇၸႂ်ၼၼ်ႉ ဢမ်ႇၸၢင်ႈႁဵတ်းလႃးလႃးလႄႈ ၵွပ်ႈပိူဝ်ႈၼႆလႄႈ ၸင်ႇလႆႈၶႆႈၼႄၵၼ်လူးၵွၼ်ႇၼႃႇ။ ၽႂ်ၵေႃႈမၢတ်ႈ ၽႂ်ၵေႃႈယုမ်ႇသေၵမ်းလႄႈတႃႉ။ ပေႃးယုမ်ႇၵႄႇၵေႃႈ ပဵၼ်တီႈယႃႈႁေႃးမႃး၊ ယုမ်ႇၵႄႇၵေႃႈ ပဵၼ်တၵႃႇပျေႃး ဝႃႈၼၼ် မၼ်းတၵႃႇပျေႃး မၼ်းၸဵင်ႇမၢၼ်ႈၶဝ်ႁေႃးၼႃႇ။ ပေႃးယုမ်ႇယမ်ၵေႃႈ ပဵၼ်တြႃးၼမ်ၼမ်၊ ပေႃးဢမ်ႇယုမ်ႇယမ်ၵေႃႈ ပဵၼ်ဢပုမ်ႇၼမ်ၼမ်ၼၼ်ႉၼႃႇ။ ၸင်ႇဝႃႈ မိူဝ်ႈလဵဝ်ၼႆႉ တႄႉပုမ်ႇယဝ်ႉ ပဵၼ်ဢပုမ်ႇယဝ်ႉ၊ ႁွင်ႉဝႃႈဢပုမ်ႇယဝ်ႉ။ တၢင်းၸၢၼ်းၵေႃႈ ၸၵ်းဢဝ်မႃး၊ တၢင်းႁွင်ႇၵေႃႈ ၸၵ်းဢဝ်မႃး၊ တၢင်းတူၵ်းၵေႃႈ ၸၵ်းဢဝ်မႃး၊ တၢင်းဢွၵ်ႇၵေႃႈ ၸၵ်းဢဝ်မႃး။ ဢဝ်တြႃးမႃးၵွင်ၵၼ်ဝႆႉ ပဵၼ်တြႃးဢပုမ်ႇယဝ်ႉ ၵေႃႈမႆႈလႄႈ။ ၸိုဝ်ႈၽႂ်ၸိုဝ်ႈၽႂ်ၵေႃႈ မႃးၵွင်ၵၼ်ဝႆႉၵၼ်ၼႆ ၸွမ်းၶႆႈၸွမ်းၸိုဝ်ႈၶဝ် ပဵၼ်ဢပုမ်ႇယဝ်ႉ။ ၸၢင်ႈႁိုဝ် ပုမ်ႇဢၼ်ၼႆႉ ပုမ်ႇဢၼ်ၼႆႉ ပုမ်ႇတႅၵ်ႈ သမ်ႉၼႆၵေႃႈမႆႈ တႅၵ်ႈၽႂ်တႅၵ်ႈပိူၼ်ႈ တႅၵ်ႈႁဝ်းၸိူဝ်းၼႆႉၼႃႇ ၸၢင်ႈတႅၵ်ႈၽႂ်ၵေႃႈ သမ်ႉၶိုၼ်းတႅၵ်ႈႁဝ်းတႅၵ်ႈႁႃးၸိူဝ်းၼႆႉ။ ႁဝ်းႁဵတ်းလီၼႆၵေႃႈ ဢေႃႈ ပုမ်ႇတႅၵ်ႈပဵၼ်ဢၼ်လီ၊ ႁဝ်းႁဵတ်းႁၢႆႉၼႆၵေႃႈ ပုမ်ႇတႅၵ်ႈပဵၼ်ဢၼ်ႁၢႆႉၼႆ။ ဢဝ်မွၵ်ႇႁူဝ်ၸႂ်ႁဝ်းၼၼ်ႉ ၸွမ်းၶၢႆႉႁႃ ၶၢႆႉႁႃလွႆးလွႆး ၽၢၼ်ၼႃႈႁႃဝၢင်း ၵူၼ်းၶူင်းၵၢင်ၼႆႉ မၼ်းတေၸႂ်လီၵူႈၵေႃႉ မၼ်းတေႁၢႆႉၵူႈၵေႃႉၵေႃႈလူးဝႃႈ။ ပေႃးလီၵွႆးၵွႆးၵေႃႈ ပဵၼ်ၵွႆးတင်းဝၼ်းတင်းၶိုၼ်း ၼိုင်ႈသီႇသီႇယဝ်ႉ ငိုၼ်းႁဝ်းၵေႃႈ သပႅတ်ႈၸွမ်းၵၢင်တၢင်း ပေႃးဢမ်ႇမီးၵူၼ်းၵဵပ်းဢဝ် ပေႃးလီလၢႆလၢႆ ပေႃးႁၢႆႉလၢႆလၢႆၵေႃႈ ၵူၼ်းၵႃႉၵူၼ်းၶၢႆ သမ်ႉဢမ်ႇၸၢင်ႈတူင်ႉတီႈ ၵႃႈၶီႈပေႃးႁတ်းလူင်းႁိူၼ်းၵေႃႈ ပေႃးႁၢႆႉလွၼ်ႉလွၼ်ႉၵေႃႈ ဢမ်ႇဢွၵ်ႇ။ ၸင်ႇဝႃႈ တၢင်းႁၢႆႉၵေႃႈမီး တၢင်းလီၵေႃႈမီး ၸၢင်ႈႁဵတ်းႁိုဝ် သုၼ်ႇႁဵဝ်းလူဝ်းၵူဝ် ၼႂ်းလေႃးၵႃႉႁဝ်းၼႆႉ သုၼ်ႇႁဵဝ်းလူဝ်းၵူဝ် မၢင်တီႈၵေႃႈၶႂ်ႈၶူမ် မၢင်တီႈၵေႃႈၶႂ်ႈႁႆႈ မၢင်တီႈၵေႃႈမႆႈ မၢင်တီႈၵေႃႈၵတ်းၼၼ်ႉၼႆႉ ဢမ်ႇၸၢင်ႈႁဵတ်းႁိုဝ်။ ၸင်ႇဝႃႈ တြႃးၼႆႉ ၼႄပၼ်တၵႃႇမႄႈၶဝ် ဢၸိၼ်ႇတိယၵေႃးရမ ၽြႃးၸဝ်ႈဝႃႈ ဢၸိၼ်ႇတိယၵေႃးရမ ၽြႃးၸဝ်ႈဝႃႈ ၽြႃးပဵၼ်ၸဝ်ႈၼႆႉ သတၢင်းသုင်းၼႆႉ တေႃႇမူႇယူႇၼႂ်းၵျွင်းသႃႇဝတ်ႉတိ ပဵၼ်တိူင်းမိူင်းၶပ်ႉယၢမ်းၼင်ႇၼၼ် ႁေႃးပၼ်ၽီသၢင်ၵူၼ်းသတ်းလႄႈ မီးလၢတ်ႈပၼ်မွၵ်ႇႁူဝ်ၸႂ် ပေႃးသိုဝ်ႈပေႃးၼၼ်ႉ ပုၼ်ႈၵႃႇပၢင်ႇပၢင်ႇလႅင်းလႅင်း ၵွပ်ႈပိူဝ်ႈၽြႃးပဵၼ်ၸဝ်ႈ ႁၵ်ႉပႅင်းၽီသၢင်သတ်းၵူၼ်း တင်းသဵင်ႈတင်းလၢႆလႄႈ ၸင်ႇၸူးၶဝ်ႈၼိပ်ႉပၢၼ်ႇ တင်းသဵင်ႈယူႇယဝ်ႉဝႃႈ။ ၵူၺ်းၵႃႈ ၶဝ်ႈၼိပ်ႉပၢၼ်ႇၼႆႉ ၽြႃးပဵၼ်ၸဝ်ႈၵေႃႈ ဢီးလူၸႂ်ၽႂ်မၼ်းၵူႈၵေႃႉယဝ်ႉ။ ၼင်ႇႁိုဝ် တေႃးသတေႇၶျေႃး မေႃးႁတေႇၶျေႃး ဢၵုသူဝ်ႇတြႃးတေႇၶျေႃးၼၼ်ႉလႄႈ ၽြႃးပဵၼ်ၸဝ်ႈ ၸွင်ႇပၼ်ဝႆႉလႄႈ တြႃး 84,000 ၵျၢမ်းယူႇယဝ်ႉဝႃႈ။ တြႃး 84,000 ၵျၢမ်းၼႆႉ ႁဝ်းၼႆႉ 10,000 ၵျၢမ်းၵေႃႈ ႁဝ်းဢမ်ႇႁၼ်လႄႈ ႁၼ်ဢဝ်ယေးၵျၢမ်းယေးၵျိမ်းၵူၺ်းယူႇယဝ်ႉဝႃႈ။ ၵွပ်ႈၼႆလႄႈ ႁဝ်းႁႃးသြႃႇတၵႃႇၼႆႉ လႆႈထူပ်းၺႃးသႃႇသၼႃႇၽြႃးပဵၼ်ၸဝ်ႈယူႇယဝ်ႉဝႃႈ။ ၽြႃးပဵၼ်ၸဝ်ႈၼႆႉ မိူဝ်ႈႁေႃးတြႃးၼႆႉ ႁေႃးတြႃးမိူဝ်ႈလႂ်ၼႆ ႁေႃးၼႂ်းမိူင်းသႃႇဝတ်ႉထိပီႇဝႃႈ။ လၵ်ႉထၵ်ႉၶုၼ်ႁေႃၶမ်း ပႃးလႂ်လႃႇ ပဵၼ်တၵႃႇတေႃႇၼႆ ပတိၼႃႇတိၵေႃႇသရမႃႇမၢင်ႇၵီႇဝႃႈ ၵေႃႉလႂ်လႃႇ လႆႈလူႇၵျွင်းမၼ်းၸဝ်ႈၼႆ ဢၼႃႇထပိၼ်ႇတိသထေး ၽူဝ်မေးတင်းသွင်ဝႃႈ ပွင်ၶတ်းၸႂ်ၸူဝ်ႈၵျႃႉ လူႇၵျွင်းလူင်လင်ၼၼ်ႉၼႃႇ။ ၼႆႉပဵၼ်သၢၵ်ႈသေႇတၵႃႉ ပျႃးပၼ်ၶုၼ်ၼၢင်း ၸွင်းၼႂ်းၵျွင်းမိူင်းၼၢႆး ယိင်းၸၢႆးၶဝ် မႃးဢဝ်တွင်းဢဝ်လႄႈ ၵူၺ်းၵႃႈ ၽြႃးပဵၼ်ၸဝ်ႈတႄႉၸိုင် ႁေႃးပၼ်တြႃးလႄႈ ၽီသၢင်သတ်းၵူၼ်းတႄႉ ၼင်ႇႁိုဝ်ပေႃးပူၼ်ႉၼႃႇ မုၼ်ၼၵ်ႉဢုင်ႇႁူင်းသီႇတၼ်ႇ ၵႃႇမေႃးၶ ၽဝေႃးၶ ဢဝိၸ်ႉၸေႃးၶ ဢတိတ်ႉထေႃးၶ ဢေႃးၶ လႄႈ ဝေႇသီႇမေးလႄႈ ၽၵေႃးဝေႇသီႇ ၽႂ်သီႇမၼ်းသီႇၵမ်းလူၺ်ႈတႃႉဝႃႈ။ ၵူၺ်းၵႃႈ ဢမ်ႇၸၢင်ႈႁဵတ်းႁိုဝ် ပေႃးဝႃႈ ပႃႇရမီႇဢမ်ႇသူၼ်းပၼ်ၽီပၼ်ၵူၼ်း ဢမ်ႇပျေႉၸုင်ႇၼႆၵေႃႈ တႃႇတေၵႂႃႇမိူင်းၼိပ်ႉပၢၼ်ႇၼၼ်ႉ ဢမ်ႇငၢႆႈငၢႆႈယဝ်ႉ။ ၵွပ်ႈၼႆလႄႈ ၼင်ႇႁိုဝ်ပေႃးၶႂ်ႈၵႂႃႇမိူင်းၼိပ်ႉပၢၼ်ႇၼၼ်ႉတႄႉ ၺၢၼ်ႇတြႃးၼႆႉ ဢမ်ႇပေႃးယၢပ်ႇသင်ၼႃႇ။ ပေႃးမွၵ်ႇ ပေႃးၶႂ်ႈၵႂႃႇၼိပ်ႉပၢၼ်ႇတြႃးတႄႉ ဢမ်ႇထပ်းၵၢင်ၼႃႇ။ ပေႃးမီးသိၼ်သီႇလငႃးပႃးႁေယဝ်ႉၼႃႇ မီးတႃႇၼႁေ မီးသီႇလႁေ ၽႃႇဝၼႃႇၵမ်ႇမထၢၼ်းၼႆတႄႉ ၵႂႃႇၼိပ်ႉပၢၼ်ႇယူႇၼႃႇ ဢမ်ႇမႆႈၸႂ် ဢမ်ႇမႆႈၸႂ်ၼႃႇ တၵႃႇႁဝ်းၶဝ် တၢင်းၶီတၢင်းလီၼႆႉ ႁဝ်းလႆႈၼႄပၼ်သၽေႃးသၵႃႇမၼ်း ပျႃးပၼ်လွင်ႈတၢင်းပုမ်ႇတႅၵ်ႈမၼ်းၵွၼ်ႇ ပုမ်ႇတႅၵ်ႈမၼ်းၵွၼ်ႇ ၵွပ်ႈပိူဝ်ႈပဵၼ်ဢပုမ်ႇလႄႈ ၵေႃႉၼိုင်ႈၼႆႉ မၼ်းမီးတႃႇၼ သီႇလႁိုဝ် ၵမ်ႈၽွင်ႈၵမ်ႈၽွင်ႈဝႃႈ တႃႇၼၸ သီႇလသေ သီႇလဢရႄႇ ၽဝၼ်ႇဢသုင်ၼႆႉၼေႃႈ မၼ်းမီးယဝ်ႉ တဵမ်တဵမ်ထူၼ်ႈထူၼ်ႈယဝ်ႉၼေႃႈ။ ၸမ်ဝၼ်းတၢႆမၼ်းမႃးၵမ်းၼႆႉ မၼ်းတိုၵ်ႉဢဝ်ၸႂ်ပႃမၼ်းတႃ မၼ်းတိုၵ်ႉလိူၵ်ႇၶိုၼ်ႈလိူၵ်ႇၶိုၼ်ႈလႄႈ ၵူၼ်းမိူင်းတင်းသဵင်ႈ ၽွမ်ႉၵၼ်ၵႂႃႇဝႃႈ ႁင်းမၼ်းတူၵ်းငရၢႆးလႄႈ တူၵ်းငရၢႆးလႄႈ တူၵ်းငရၢႆးလႄႈ ၵႂႃႇငရၢႆးလႄႈ ၶမ်ငရၢႆးလႄႈ မၼ်းၶမ်ၼႃႇ မၼ်းၶမ်ၼႃႇ မၼ်းၶမ်ၼႃႇ။ မၼ်းၵႂႃႇ မၼ်းၵႂႃႇၼႃႇ တႃႇၼ သီႇလ ၽႃႇဝၼႃႇ ၵမ်ႇမထၢၼ်းၼၼ်ႉ တေတိုတ်ႉၸိၼ်တုင်မိုဝ်းႁေလႄႈ တေလႆႈၼိပ်ႉပၢၼ်ႇလီလီ ဢၼ်ဝႃႈၼၼ်ႉ။ ဢမ်ႇၼၼ်ၵေႃႈ တေပဵၼ်ၽီမႅၼ်ႈမႅၼ်ႈ၊ ဢမ်ႇၼၼ်ၵေႃႈ ၸၢတ်ႈတေပဵၼ်သၢင်မၢၼ်ႇမၢၼ်ႇ၊ ဢမ်ႇၼၼ်ၵေႃႈ ၶိုၼ်းလႆႈပဵၼ် ပဵၼ်ၵူၼ်းပဵၼ်သထေး ဢၼႃႇထပိင်ႇၵႃႈလႆႈ သင်ၸိူဝ်းၼၼ်ႉတႄႉ တေႁၼ်ထိုင်လီလီယဝ်ႉၼႃႇ။ တႃႇၼ သီႇလ တေၸွမ်းသူၼ်းပၢၼ်ၵူၼ်းၼႆႉ ဢမ်ႇပဵၼ်လၢႆၼႃႇ တၵႃႇႁဝ်းဢိူၺ်း။ ၵူၺ်းၵႃႈ ၵေႃႉၼိုင်ႈ မၼ်းသမ်ႉမိူၵ်ႈႁိုဝ် ၵျိူၵ်ႈပေႃႉဝူဝ်း ႁႅမ်ၵႂၢႆးႁိုဝ် ႁႅမ်ဝူဝ်း ႁႅမ်ၵႂၢႆးႁိုဝ် ႁႅမ်တႃႇၸၢႆး ႁႅမ်ပႃ ႁႅမ်ပူႁိုဝ် ႁႅမ်မူ ႁႅမ်မႅဝ်း ႁႅမ်မႃႁိုဝ် ဢဝ်ပႃ ဢဝ်ႁွႆ ၵွႆၵူႈမဵဝ်း ဢၵျူဝ်းဢမ်ႇပွင်ႇႁဵတ်းလႄႈ ၽိူဝ်ႇမၼ်းၸမ်တၢႆမႃးလႄႈ ၵိုတ်းၸၼ်ႇၸႂ်ပႃတၢင် မိုၼ်းသလိၵ်ႈမႃး ၸႂ်တၢင်ဢဝ်ပေၶၢတ်ႇ ၽွမ်ႉမၼ်းၵႂႃႇဝႃႈ မၼ်းၶိုၼ်ႈမိူင်းၽီလႄႈၸဝ်ႈ ၶိုၼ်ႈမိူင်းၽီလႄႈၸဝ်ႈ ၵႂႃႇမိူင်းၼိပ်ႉပၢၼ်ႇ ၵႂႃႇပေႃႈလီမႄႈလီမႃးလႄႈၸဝ်ႈ။ မၼ်းၵႂႃႇ မၼ်းၵႂႃႇ ဝႃႇသၼႃႇမၼ်း ၵႂႃႇႁႃငရၢႆး ၵႂႃႇႁႃငရၢႆး။ ၵေႃႉႁဵတ်းတၢင်းလီၼၼ်ႉ မိူၼ်မၢၵ်ႇၼမ်ႉတဝ်ႈႁႅင်ႈ ၵဝ်ပွပ်ႉဢဝ်ၼမ်ႉၸူမ်လႄႈ ၸူမ်လႄႈ ဢမ်ႇၸူမ်ၼႃႇ။ ၵေႃႉႁဵတ်းတၢင်းမိူၵ်ႈ မိူၼ်မၢၵ်ႇႁိၼ်လူင်ၵမ်ဝူင်ႈ ၼမ်ႉၽူးၶိုၼ်ႈမႃးလႄႈၸဝ်ႈ ၽူးၶိုၼ်ႈမႃးလႄႈၸဝ်ႈ ပုမ်တႅၵ်ႈမၼ်းပဵၼ်ၼႆ ဢမ်ႇၽူးလၢႆဝႃႈ။ ႁဵတ်းတၢင်းမိူၵ်ႈၵေႃႈ တေတိုၵ်းၵူၼ်းႁၢတ်ႇသၢႆးၼႃႇ ႁၢတ်ႇသၢႆးပိုၼ်ႉတႂ်ႈၼႃႇ။ ႁဵတ်းတၢင်းလီၵေႃႈ တေၽူးၶိုၼ်ႈမႃးယေႃႈယေႃႈၼႃႇ။ ၵွပ်ႈၼႆလႄႈ တၵႃႇႁဝ်းၶဝ် ပွင်ႇၸႂ်သေၵမ်းလူၺ်ႈတႃႉ။ ၼၼ်ႉၸႂ်ႈတြႃးမုၼ်ၸဝ်ႈ ပဵၼ်တြႃးၽြႃးပဵၼ်ၸဝ်ႈၼႆတႄႉ မုၼ်ၸဝ်ႈတႄႉ ၵဵပ်းဢဝ်ဝႆႉၼႃႇ။ လၢတ်ႈၼႄတၵႃႇႁဝ်းၶဝ် ၸဝ်ႈမုၼ်ၸဝ်ႈလႄႈ ႁူႉၼမ်ၸဝ်ႈ မၼ်းႁူႉၵဝ်ႇ လႆႈယိၼ်းဢဝ်ဢီႈတႄႉလႄႈ ၵမ်းၼႆႉ ၸွင်ႇမၼ်းၼႄပၼ်ၼႃႇ။ ၵူၼ်းႁဝ်းၼႆႉ ဢၼ်ၼမ်ၵႂႃႇၼိပ်ႉပၢၼ်ႇၵေႃႈ ပိူဝ်ႈၺၢၼ်ႇႁဝ်းၼႆႉ မၼ်းၵႅပ်ႈဢႅတ်ႉဢေႇၼႃႇၼၼ်ႉၼႃႇ။ ၸႂ်ႁဝ်းၼႆႉ မၼ်းႁဵၼ်းၼႃႇ တႄႉတႄႉဝႃႈဝႃႈ တြႃးၼႆႉ မၼ်းပဵၼ်ဢီႈသင်ၼႆ ပေႃးတေသၽေႃးတြႃးမၼ်းတႄႉ တြႃးၼႆႉ ႁွင်ႉၵႂၢမ်းဢီႈသင် ပေႃးပဵၼ်ၵႂၢမ်းၽြႃးပဵၼ်ၸဝ်ႈ ႁွင်ႉဢီႈသင်မၼ်းလႃႇ တြႃးၼႆႉၼႆ ပဵၼ်ၵိူဝ်မၼ်းဝႃႈ။ တြႃးၼႆႉ ပဵၼ်ၵိူဝ်ဝႃႈ ၽြႃးပဵၼ်ၸဝ်ႈဝႃႈတႄႉ။ ၵႂၢႆးၼႆႉ ပေႃးဢမ်ႇၵိၼ်ၵိူဝ် ဝူဝ်းပေႃးဢမ်ႇၵိၼ်ၵိူဝ် ဢမ်ႇငႄႈဝႃႈ။ ၵူၼ်းႁဝ်း ပေႃးဢမ်ႇထွမ်ႇတြႃးၵေႃႈ ဢမ်ႇငႄႈဝႃႈ။ ၵွပ်ႈပိူဝ်ႈၼႆလႄႈ ပေႃးတေဝႄႈတြႃး ပေႃးၼႆၸိုင် တေႃႇႁဝ်းတေငႄႈႁိုဝ်။ ဝူဝ်းၵႂၢႆးဢဝ် တူဝ်ပေႃႈတူဝ်မႄႈ ပေႃးၶႂ်ႈဝႃႈမၼ်းငႄႈ ဢဝ်ၵိူဝ်လဵၼ်းပၼ် သူပ်းမၼ်း ပေႃးၼႆၸိုင် မၼ်းၵႆႉမႃးထူပ်းဢိတ်း ပေႃးၼႆတႄႉ ၵႆႉဢွႆႇမၼ်း ဝၼ်းသွင်ပွၵ်ႈ ၵႆႉမႃးငွၵ်ႈၵိၼ်ၶူႈလႆႁဝ်း ၵမ်းလဵဝ်ယဝ်ႉ။ ၵွပ်ႈၼႆလႄႈ ဝူဝ်းၵႂၢႆးၵေႃႈ ပေႃးလႆႈၵိၼ်ၵိူဝ်ၼႆ ပေႃးၼႆၸိုင် မၼ်းတေငႄႈမႃးဢေႃႈဝႃႈ။ ၵူၼ်းၼႆႉ ပေႃးၵႆႉထွမ်ႇတြႃးၵေႃႈ ၸႂ်တေယဵၼ် တေငႄႈမႃးဢေႃႈၼႆဝႃႈ။ ၽြႃးပဵၼ်ၸဝ်ႈဝႃႈတႄႉ တြႃးၼႆႉ ပဵၼ်ၵိူဝ်မၼ်းဢေႃႈဝႃႈ။ ၵမ်းၼႆႉ ပေႃးလႆႈၵိၼ်ၵိူဝ်ယဝ်ႉ ပေႃးၼႆၸိုင် တေမတ်ႉလႆႈဢေႃႈ တေဢဝ်သင်မတ်ႉလႃႇၼႆ လူဝ်ႇလႆႈဢဝ်သိၼ်သီႇလငႃးပႃး မတ်ႉၶေႃးမၼ်းဢေႃႈဝႃႈ။ လူဝ်ႇလႆႈဢဝ်ၽႃႇဝၼႃႇၵမ်ႇမထၢၼ်း ၸီးၽႅၼ်ႇမတ်ႉၶေႃးမၼ်းဢေႃႈဝႃႈ။ လူဝ်ႇလႆႈဢဝ်တြႃးၼၼ်ႉ သင်ႇသွၼ်သုင်းမႃးသေလႄႈ ပၼ်ပဵၼ်ၵိူဝ်ဢေႃႈ။ ဢဝ်တႃႇၼသီႇလၸိူဝ်းၼၼ်ႉ ႁိုဝ် ဢဝ်သီႇလတြႃးၼၼ်ႉ ဢဝ်သိၼ်သီႇလငႃးပႃး မတ်ႉပၼ်မၼ်းၼၼ်ႉ မၼ်းၸင်ႇၸၢင်ႈမၼ်ႈၸၢင်ႈၸႄႇဢေႃႈ။ ၵွပ်ႈပိူဝ်ႈၼႆလႄႈ တြႃးပဵၼ်ၵိူဝ်ၸဝ်ႈၽြႃးဝႃႈ။ သိၼ်သီႇလငႃးပႃး ဢၼ်မတ်ႉၵႅၼ်ႇၼၼ်ႉ ပဵၼ်ၸိူၵ်ႈမၼ်းဢေႃႈ။ ၸွင်ႇဝႃႈ ၽႃႇဝၼႃႇၵမ်ႇမထၢၼ်း ၸီးၽႅၼ်ႇၼႆႉ ပေႃးႁဵတ်းၼၼ် တေႁူႉၸၵ်းတူဝ်ဢေႃႈ။ ဢၼိၵ်ႉၸ မၼ်ႈမႄး တုၵ်ႉၶ သင်ႇၶႃႇ ဢၼတ်ႉတ မႂ်းမၼ်း ဢၼတ်ႉတ မႂ်းၼၼ်ႉ မီးၵႅၼ်ႇၼႆ မၼ်းၸွင်ႇႁၼ်ထိုင်မႃးဢေႃႈ။ မၼ်းၸွင်ႇႁၼ်ထိုင်မႃးဢေႃႈ။ ၵူၼ်းႁဝ်း တုၵ်ႉၶယွၼ်ႉဢီႈသင်လႃႇၼႆၼႃႇ။ တုၵ်ႉၶယွၼ်ႉၵႃႇမဝူတ်ႉ ၵိလေႇသႃႇဝူတ်ႉ ဝူတ်ႉသွင်ပႃးၵေႃႈ ဢၼ်ၵဝ်ႇ။ ၵိလေႇသႃႇဝူတ်ႉ တူၼ်ႈမၢၵ်ႇယၢပ်ႇၽိုတ်ႇ မီးယူႇ 1500 ၵေႃႈ မၢၵ်ႇမၢၵ်ႇ ပူင်းပူင်း ႁူၼ်းႁူၼ်း ၵွၼ်ႈၵွၼ်ႈ မိူဝ်ႈၼိူဝ်ဢၼ်လႂ်ၵေႃႈ မႂ်မၼ်းၵေႃႈ တူၼ်ႈမၼ်းၵေႃႈသႂ် မႂ်မၼ်းၵေႃႈၵျႃႉၼႃႇ။ ၽဝလႂ် ၽဝၼၼ်ႉ ယူႇၼႂ်းၵႃႇမၵုင်ႇၼၼ်ႉၼႃႇ။ ၵမ်းၼႆႉ ၵႃႇမဝူတ်ႉ တွင်းဝႃႈပဵၼ်ဝူတ်ႉ၊ ၵိလေႇသႃႇဝူတ်ႉ တွင်းဝႃႈပဵၼ်ၵိလေႇသႃႇဝူတ်ႉ တိၵ်းတိၵ်း ဝူတ်ႉတိၵ်းတိၵ်း ယၢပ်ႇတေယၢပ်ႇ။ ပေႃးမီးဝူတ်ႉၵေႃႈ မၼ်းယၢပ်ႇ။ ၸၢင်ႈႁဵတ်းႁိုဝ် တၵႃႇႁဝ်းၶဝ်ဝႃႈ ၼႂ်းလေႃးၵၼႆႉ ပေႃးႁူႉၵႃႇမဝူတ်ႉ ၵိလေႇသႃႇဝူတ်ႉ ပေႃးပူတ်းဝူတ်ႉသွင်ပႃးၼႆၵေႃႈ ၼိပ်ႉပၢၼ်ႇတေလႆႈၸၢမ်းၸႃး ၶၢမ်ႇၸႃးႁၼ်ထိုင်ယူႇယဝ်ႉ။ ၵွပ်ႈၼႆလႄႈ ၽြႃးပဵၼ်ၸဝ်ႈႁေႃးတြႃးဝႆႉၼႂ်းၵျွင်း။ ၵူၺ်းၵႃႈ ပေႃးတေႁေႃးၼမ်ၼႆ တၵႃႇႁဝ်းၶဝ်ဢမ်ႇတွင်း တီႈလႂ် ၼႂ်းၵျွင်းလူင်မိူင်းၼၢႆး ၸၢႆးၵေႃႈ ၵေႃႉလဵၵ်ႉၵေႃႈမီး ၼုမ်ႇ ယိင်းၵေႃႈ ၵေႃႉလဵၵ်ႉၵေႃႈယူႇသမ်ႉမီး။ ၵမ်းၼႆႉၼႃႇ ႁိုဝ်ပေႃးၸၢင်ႈႁီးႁေႃးႁေႃး ပေႃးၸၢင်ႈႁုၼ်ႉၸၢင်ႈၶူဝ် တြႃးမီးတူဝ်လႄႈ တေၶႂ်ႈယုမ်ႉၵေႃႈယုမ်ႉ ၶႂ်ႈယၢႆႈၵေႃႈယၢႆႈ ဢမ်ႇၸၢင်ႈဝႃႈ။ ၵူၺ်းၵႃႈ တြႃးၼႆႉ ၶႂ်ႈၶူဝ်ၵေႃႈၶူဝ် ၶႂ်ႈမေႃးၵေႃႈမေႃး ပေႃးပိူၼ်ႈတိုၵ်ႉႁေႃး ယႃႇပေမေႃးဢိတ်းၼႆ တေတြႃးဢမ်ႇဝၢင်းၵေႃႈ။ ၵူၺ်းၵႃႈ တီႈလီၶူဝ်ၵေႃႈလူဝ်ႇၶူဝ် တီႈလီထွမ်ႇၵေႃႈလူဝ်ႇထွမ်ႇ။ ပေႃးမေႃ မၢင်မဵဝ်းၼႆႉ ႁဝ်းထွမ်ႇလီ မၢင်မဵဝ်းႁဝ်းလီထွမ်ႇ မၢင်မဵဝ်းၼႆႉ ပေႃးထွမ်ႇၸွမ်းတြႃး မၼ်းၸၢင်ႈလီ ပေႃးႁဝ်းထွမ်ႇလႄႈ ႁဝ်းဢမ်ႇဢဝ်သင်ပဵၼ်တြႃးလီထွမ်ႇၼႆၼႃႇ။ ထွမ်ႇလီၵေႃႈပႃး လီထွမ်ႇၵေႃႈပႃး။ မုၼ်ၸၢင်းၸဝ်ႈၶႆႈတြႃးၼႆႉ မိူၼ်ၼင်ႇပီႈၼွင်ႉၵူၼ်းၶႄႇမႃးၽႄႇ တၢင်းၵႃႉၶဝ်ၵၼ်ၼႃႇ ၵၢတ်ႇၶႆႈမဵဝ်းလႄႈ ၶႆႈၶၢတ်ႇၶၢတ်ႇ ဢမ်ႇပဵၼ်သင်။ ဢလၢင်းၵမ်ႉၶႆႈဢဝ် ၶႂ်ႈလႆႈဢၼ်ၽိူၵ်ႇႁႃႉ ၶႂ်ႈလႆႈဢၼ်လႅင်ႁႃႉ ၶႂ်ႈလႆႈဢၼ်လမ်ႁႃႉၼႆ ၵူၼ်းတင်းၼမ်ၼႆႉ တေဝႃႈတႃႇမိူၼ်ၵၼ်သဵင်ႈလူး။ ၸင်ႇဝႃႈ ၵမ်းၼႆႉ ၵမ်ႈၽွင်ႈမၵ်ႉၼိင်ႈ ၵမ်ႈၽွင်ႈမၵ်ႉပူႇလႄႈ တၢင်းမၵ်ႉၽိူမ်ႉၸွမ်းႁူႉၵွၼ်ႇ ၸင်ႇဝႃႈ ႁေႃးပၼ်ၶႅမ်ႉၶႅမ်ႉ တဵမ်ၼုမ်ႇတဵမ်ထဝ်ႈ ပေႃးၶဝ်ႈႁူသွင်ၽၢႆႇ။ ႁူႁဝ်းၼႆႉ မၼ်းမီးသွင်ၽၢႆႇႁိုဝ် ႁူႁဝ်းၼႆႉ မီးသွင်ၽၢႆႇ မၼ်းၵႂႃႇၵၢႆႇဢဝ်တြႃးၼႆႉ မိူၼ်ၸိူင်ႉၼမ်ႉလိၼ်းၵၢႆႇဢဝ်ၵႃႈသိုဝ်ႈၼႂ်းမေႃႈဢွၵ်ႇမႃးၼၼ်ႉၼိုင်ႈၼႃႇ။ ၸင်ႇဝႃႈ ႁူသွင်ၽၢႆႇၼႆႉ ပေႃးဢမ်ႇၶဝ်ႈၸႂ်ၵေႃႈ မၼ်းဢမ်ႇၶဝ်ႈဢွၵ်ႇၼႃႇ ပေႃးၶဝ်ႈတၢင်းသၢႆႉ ဢွၵ်ႇတၢင်းၶႂႃ ၶဝ်ႈတၢင်းၶႂႃ ဢွၵ်ႇတၢင်းသၢႆႉ ပေႃးၼႆတႄႉၵေႃႈ ဢမ်ႇပဵၼ်ၵၼ်ၼႃႇ ပေႃးမၼ်းလူဝ်ႇၶဝ်ႈႁူသွင်ၽၢႆႇ မိူဝ်ႈၼၼ်ႉ ဢမ်ႇႁူၸႂ်ၼႆ ၶဝ်ၵေႃႈတွင်ႈမၢတ်ႈတွင်းဢဝ်လူးၵွၼ်ႇၼႄႇ။ ၽြႃးပဵၼ်ၸဝ်ႈ သမ်ႉမႃးထႅင်ႈမႂ်ႇ မိူဝ်ႈၸဝ်ႈယူႇသူႇဝထီးပေႇဝႃႈ လိူၼ် 12 မူၼ်းဝႃႈၼၼ်ႉၼႃႇ ၽြႃးပဵၼ်ၸဝ်ႈတိုၵ်ႉႁေႃးတြႃးယူႇယဝ်ႉဝႃႈ ဢၶိင်ႇၶႃႇၵရၵပၼ်ႇၼၼ်ႉဝႃႈ မိူဝ်ႈဢၼ်ၽြႃးပဵၼ်ၸဝ်ႈ တေၺႃးလွင်ႈလႆႈတၢင်းၽုၵ်ႉၸႃႉ လွင်ႈတူၺ်းတႃႇ လွင်ႈတၢင်းၶႃႉၶၢႆလႄႈ ၵူၼ်းတင်းလၢႆတေလႆႈႁၼ်သေ ဢၵျေးၽြႃးပဵၼ်ၸဝ်ႈယုပ်ႈယွမ်းလႄႈ ဝိပႃႇၵႃႉၵုသူဝ်ႇမီးၼၼ်ႉၸိုင်ဝႃႈ တေလႆႈၼႄပၼ်ၶိူဝ်း တေမွၵ်ႇတေလၢတ်ႈ ၶိူဝ်းတေႇဝတၢတ်ႈ ပဵၼ်လမ်လႄႈ ပိူၼ်ႈဢမ်ႇမိူဝ်းလူႇမိူဝ်းဝႆႈမၼ်းယူႇယဝ်ႉ။ သိင်ႇၸမႃႇၼ မိူဝ်ႈယႃႉ ၽြႃးပဵၼ်ၸဝ်ႈတႄႉ ဢမ်ႇထၢပ်ႈၶႆႈၼမ်ယဝ်ႉ။ ၵွပ်ႈပိူဝ်ႈဝႃႈ သိင်ႇၸမႃႇၼ မိူဝ်ႈယႃႉမၼ်းၸဝ်ႈ ပဵၼ်လိူၼ် 12 မူၼ်း ၽီၵူၼ်းတင်းသဵင်ႈလႄႈ သတ်ႉတဝႃႇတင်းလၢႆၶဝ် တိရိတ်ႉသၢၼ်ႇၺႃး ပွင်းပွင်းၶဝ် တိုၵ်ႉသတ်းတဵမ်ၵျွင်းယူႇလႄႈ မၼ်းၵေႃႈႁဵတ်းမႄႈမၼ်း ပုမ်ပွင်းပုမ်ပိူင်ႁႂ်ႈလႄႈ ပွင်ၶိုင်ဢဝ်တၢင်းၵွၵ်းတဝ်ႇ မတ်ႉၵႃႈႁူဝ်ၼေႃႇမၼ်းၶိုၼ်ႈမိူဝ်း ႁႂ်ႈဝႃႈမၼ်းမၼ်း ပေႃးလႆႈ 10 လိူၼ်ၼႆ လူဝ်ႇထႅင်ႈ 3 ဝၼ်း တေၵိူတ်ႇယဝ်ႉ မၼ်းၵေႃႈဝႃႈၼႆ။ ၸွင်ႇပႆလူင်းမိူဝ်းတႄႉ တီႈၽြႃးပဵၼ်ၸဝ်ႈ ၸႂ်ႉထၢၵ်ႈၸႂ်ႉယၢၼ်ၵျွင်း မၼ်းၵေႃႈဝႃႈ ပုမ်ပွင်းတွင်ႉၵဝ်ႈယဝ်ႉ မိူဝ်ႈလဵဝ်ၼႆႉ ပေႃးဢမ်ႇၵိူတ်ႇၵေႃႈ မၼ်းၸၢင်ႈ ၵွပ်ႈပိူဝ်ႈသူလႆႈၵေႃႉၶႅပ်ႇၶၢင်ႈႁဝ်း ႁဵတ်းႁႂ်ႈၸွင်ႇပဵၼ်မႃး ႁဝ်းသွၼ်ႉတွၼ်းလူၺ်ႈၵၢၼ် သူဢမ်ႇၶုၵ်းၸႂ် မိူဝ်ႈယၢမ်းၼၼ်ႉၼၼ်ႉႁိုဝ် ပီႈၽြႃးဢိူၺ်း ထၢၵ်ႈသေၵမ်းလႆႈတႃႉ ပီႈၸဝ်ႈၵေႃးတမဢိူၺ်း ပေႃးဢမ်ႇထၢၵ်ႈတႄႉ ဢမ်ႇၸႂ်ႈမဵဝ်းမၼ်းယဝ်ႉ ဝႃႈၼႆလႄႈ ၽြႃးပဵၼ်ၸဝ်ႈ သမ်ႉပေႃးဢဝ်ပၢင်ပွႆးတြႃးၼၼ်ႉ ၵိုတ်းၵႂႃႇ ဢမ်ႇၸႂ်ႈၼႄႇ၊ ပၢင်တေႇသၼႃႇၼၼ်ႉ တြႃးၼၼ်ႉ ၵိုတ်းၵႂႃႇ ဢမ်ႇၸႂ်ႈၼႄႇ။ ၵွႆးၵႃႈ သိၵျႃးသမ်ႉ မီးယူႇၵႃႈၼၼ်ႉလႄႈ သိၵျႃးၸွင်ႇၽၢၼ်ႇႁဵတ်းၼူၶၢဝ်ႁေလႄႈ ဢွမ်ႈဢွမ်ႈၵွမ်ႈၶိုၼ်ႈၼႃႇ ၶူပ်းဢဝ်သၢႆတေႃႇ ဢဝ်ၵွၵ်းတဝ်ႇဢွၵ်ႇမႃး ပျႃးပၼ်ၽီၵူၼ်းတင်းသဵင်ႈႁေလႄႈ ဢဝ်ၵွၵ်းတဝ်ႇသွၵ်ႈပၼ်ႁူဝ်မႄႈတိၼ် ပိူၼ်ႈလိုပ်ႈၽႅဝ်တိၼ် ဢဝ်ဢိုၼ်ၵိၼ်မၼ်းႁေလႄႈ ၸွင်ႇဝႃႈပဵၼ်ၸိူင်ႉၼႆယူႇယဝ်ႉ။ ၽြႃးပဵၼ်ၸဝ်ႈႁေႃးတြႃးယူႇ ၵူႈလွင်ႈလွင်ႈ ၶိုၼ်းၸွင်ႇပဵၼ်ပၢင်ပွႆးၵိုတ်းဢိုင်ဢိုင်ယဝ်ႉ။ ၵွႆးၵႃႈ ဢရိယသင်ႇၶႃႇၶဝ်ဝႃႈ သိင်ႇၸမႃႇၼၼႆႉ ပဵၼ်မိူၵ်ႈ ဝႃႈၼႆဝႃႈ ၵႃႈၼႆႉ ၸၢတ်ႈၵဝ်ပဵၼ်ၽြႃးပဵၼ်ၸဝ်ႈ မိူဝ်ႈၵႃႈၼႆႉၵွႆး မိူဝ်ႈၵဝ်ပဵၼ်ၸၢတ်ႈဢလွင်းတူဝ်ၼၼ်ႉ လူၺ်ႈၼႆ မၼ်းမိူၵ်ႈၼႆ ဝႃႈၼႆမႂ်ႇ။ ပေႃးၼၼ်ၵေႃႈ ဢေႃႈ ၽြႃးပဵၼ်ၸဝ်ႈႁဝ်း တေႇသၼႃႇပၼ်သေၵမ်းတီႈၶႃႈ၊ တေႇသၼႃႇပၼ်သေၵမ်းတီႈၶႃႈ၊ တူၼ်မုၼ်ၶမ်း ဝူင်ႈငဝ်းသႅင်ပုတ်ႉထႃႇဝႃႈ ၼႄပၼ်ၸၢတ်ႈ မိူဝ်ႈသိင်ႇၸမႃႇၼ မိူဝ်ႈပူၼ်ႉသဵင်ႈတီႈ မိူဝ်ႈလီမိူဝ်ႈလႂ် ႁဵတ်းတီႈယင်း ႁဵတ်းတီႈယင်းလွင်းၸဝ်ႈၸွမ်ၸၢႆး ပၢၼ်ၼေႃႈ ပၢၼ်ပူၼ်ႉသိၼ်ဝၢႆးၼႆႉၶႃႈ မိူဝ်ႈလႂ်တီႈၶႃႈ ၽြႃးပဵၼ်ၸဝ်ႈႁဝ်းၼႆႉ။ ၽြႃးပဵၼ်ၸဝ်ႈ တေႃႇမႃးတေႃႇတႆႇၶႆႈၼႄ ၼႂ်းသိုင်ႇတိူင်းမိူင်းၶမ်း ပႃႇရႃႇၼသီႇၼႃႇၵမ်းၼႆႉ၊ ၼႂ်းသိုင်ႇတိူင်းမိူင်းၶမ်း ပႃႇရႃႇၼသီႇၼႆႉဝႃႈ ဝႆႉႁႂ်ႈၵူႈ ၶုၼ်ၵေႃႈမူၼ်ႈၼႃႇ ၶုၼ်ၵေႃႈမူၼ်ႈ ၵူၼ်းၵေႃႈပျေႃႇဝႃႈ ၽႂ်လႂ်ၵေႃႈ ၵျွၵ်ႇၵျွၵ်ႇ ၵျႃႉၵျႃႉ ၵႃႉထၢင်ႇႁၢင်ႈၵႃႉ ၶၢႆထၢင်ႇႁၢင်ႈၶၢႆ ၵူၼ်းၵႂႃႇၵူၼ်းမႃး လမ်တူၺ်း သမ်ႉပေႃးပဵၼ်သၢႆပဵၼ်သၢႆယူႇ သီႇသီႇ တဵမ်ၶႄႇ တဵမ်တႆး တဵမ်ထႆး တဵမ်ယူၼ်း တဵမ်လၢဝ်း တဵမ်လႅမ် တဵမ်သႅမ် တဵမ်ၵေႃႈမူးသိူဝ်း ၽႂ်ၵေႃႈပဵၼ်ပျေႃႇ ပျေႃႇၵျႃႉၵျႃႉ ၵႃႉဢီႈသင်ၵေႃႈ မၼ်းၺႃး တၢတ်ႈဢီႈသင်ၵေႃႈ မၼ်းဢမ်ႇလွင်ႈ ဢမ်ႇမီးလွင်ႈၽိတ်းလွင်ႈၶူၼ် ပီႈၼွင်ႉၵူၼ်း ၵူၼ်းသူၼ်ၶဝ်ၵေႃႈ တွၼ်ႈတႃႇတေဝႃႈ ၵဝ်ၸင်းမႂ်း မႂ်းၸင်းၵဝ်ၵေႃႈ တိုၼ်းမီးဝၼ်းဢမ်ႇပိၼ်ႈ မိူင်းဢမ်ႇပင်း ၽႂ်ၵေႃႈဢမ်ႇၸင်းၵၼ်လႄႈ မိူင်းပႃႇရႃႇၼသီႇၼႆႉ ၸႂ်ယဵၼ်ၸႂ်ငႄႈၵႂႃႇဢိတ်းၼိုင်ႈ။ ဝၢၼ်ႈၵေႃႈႁိူင်း မိူင်းၵေႃႈသႂ် ၽႂ်ၵေႃႈမူၼ်ႈ ၵူၼ်းၵေႃႈၵျႃႉယဝ်ႉ။ လင်တူၺ်း ႁူဝ်မႃႉၶဝ်ႈ ႁၢင်မႃႉဢွၵ်ႇ ႁူဝ်မႃႉဢွၵ်ႇ ႁၢင်မႃႉၶဝ်ႈ ပေႃးၽူင်ႉယဝ်ႉယဝ်ႉ တူဝ်လဵဝ်ၵေႃႈ တင်းႁဵတ်းၼၼ်။ ပေႃးႁူဝ်ဢွၵ်ႇၵေႃႈ ႁၢင်ၶိုၼ်းပိၼ်ႇၶဝ်ႈ၊ ပေႃးႁူဝ်ၶဝ်ႈၵေႃႈ ႁၢင်ၶိုၼ်းပိၼ်ႇဢွၵ်ႇ။ ၼိူဝ်ပိုၼ်ႉၸၢၵ်ႈ ပိုၼ်ႉၸႄႈၵၢင်ႈ ပႃႇရႃႇၼသီႇ ပိုၼ်ႉၸႄႈၵၢင်ႈ လိူင်ၶွပ်ႇၵူၼ်းၼႆႉ မၼ်းၵိုၼ်း။ ၶႃၵိၼ်ၽိုၼ်းပေႃးၶႅၼ်းယူႇ ၶႃၵိၼ်ယၢၼ်းပေႃးမီးလႄႈ ၶႃၵိၼ်ၽႆးၽၵ်းၵိၼ်း တိုဝ်းပီႈႁူသႅင်လူး။ ၼႂ်းသိုင်ႇတိူင်းမိူင်းၶမ်း ပႃႇရႃႇၼသီႇၼႆႉ မၼ်းၼိူဝ်ၵႃႈမီးလွင်ႈတၢင်းၼႅင်ႈ ဢီႈသင်ၵေႃႈ မၼ်းပေႃး ၶဝ်ႈသၢၼ်ပႅၵ်ႉၸဵတ်းၸေႃး မၼ်းၼိုင်ႈငၢႆႈငၢႆႈ ၵူၼ်းၵဝ်ႇပေႃးဢမ်ႇယွၼ်းပၢႆႈၼႃႇ ၵျႃႉၼႃႇ ၵျႃႉၼႃႇ။ မၼ်းၸၢင်ႈဝႃႈ တူဝ်တၢႆႁၢမ်တူဝ်လိပ်းၼႆႉ ပႅၵ်ႉ 25 ဝႃႈ တၵႃႇၶဝ် တူဝ်တၢႆႁၢမ်တူဝ်လိပ်းဝႃႈ ပႅၵ်ႉ 25 ဝႃႈ ၸွင်ႇၵႃႈၸွင်ႇပေႃး မိူဝ်ႈယၢမ်းၼၼ်ႉၼႆႉ ၵျႃႉၼႃႇ ၵျႃႉၼႃႇဝႃႈ။ ၵွပ်ႈပိူဝ်ႈတၵႃႇႁဝ်းၶဝ်တႄႉ တဵမ်ၼပ်ႉတူဝ်မီးလႆႈမိူင်းၼႆႉတႄႉ ဝၢၼ်ႈၼွၵ်ႈမိူင်းပၢင်ႇတႄႉ ၵႆႉမီး တူဝ်တၢႆႁၢမ်တူဝ်လိပ်း ပႅၵ်ႉ 25 ၼႆႉ မုၼ်ၸဝ်ႈလႃႈလီႈဝႃႈ ပႅတ်ႉႁဝ်းယူႇ ၸဝ်ႈမဵဝ်းပိူၼ်ႈဢီႈသင်ဢႃႈ တူဝ်တၢႆဝႃႈ ၵႂႃႇႁၢမ်တူဝ်လိပ်း ပႅၵ်ႉ 25 ၼႆ။ ၵမ်းၼႆႉတႄႉ တေမွၵ်ႇပၼ်တၵႃႇႁဝ်းၶဝ် တႆးယိင်းတၢင်းၸၢႆးၵႂႃႇ မၼ်းသွၵ်ႈၵိၼ်ၼင်ၵႂၢႆးဝႃႈ သွၵ်ႈၵိၼ်ၼင်ၵႂၢႆးႁႅင်ႈဝႃႈ။ ပေႃးၼိုင်ႈပႅၵ်ႉၼႆ 25 ၵူႈဝႃႈ ပေႃးၼိုင်ႈပႅၵ်ႉၼႆ မၼ်းတၢႆဢဝ်ႁိုဝ် ႁဝ်းသမ်ႉၵႂႃႇတိုဝ်းမၼ်းႁၢမ်တူဝ်လိပ်းႁိုဝ်ၼႆ။ ၸွင်ႇဝႃႈ ဢီႈသင်ၵေႃႈ မၼ်းၵႂႃႇ တူဝ်တၢႆႁၢမ်တူဝ်လိပ်းဝႆႉ ဢၼ်ၼႆႉ ပႅၵ်ႉ 25 ပေႃးၼိုင်ႈပႅၵ်ႉၼႆ 25 ၵူႈဝႃႈ။ ဢေႃႈ မၼ်းၵျႃႉၼႃႇ ဝၢၼ်ႈၵေႃႈႁိူင်း မိူင်းၵေႃႈသႂ်ယဝ်ႉ ၵမ်းၼႆႉ ၸွင်ႇမီးၶဝ်ႈဝၢၼ်ႈတၢင်းႁေႃၼႃႇ မီးၶဝ်ႈဝၢၼ်ႈတၢင်းႁွင်ႇၼၼ်ႉဝႃႈၼႆၼေႃႈ။ ဢိင်ထွင်ႇမႃး ၶႃႈၼမ်ၼမ်ၼႃႇၵေႃႈ ဢမ်ႇပေႉဝႃႈၵေႃႈ မီး 500 တဵမ်တဵမ်ဝႃႈ။ ၸိူဝ်းၶဝ်ႈဝၢၼ်ႈတၢင်းႁွင်ႇ 500 ၼႆႉ ႁဵတ်းၵိၼ်ၵၢၼ်သင် ပေႃးဝႃႈၼႆၸိုင် ၶဝ်ၼႆႉ ၵူမ်ႈၼႃႈတေႃႇလိၼ်မိူင်း တၵ်းတေႁိူင်းဝၼ်းၼိုင်ႈ ဢၼ်ဝႃႈၼၼ်ႉ ၶဝ်ပဵၼ်ဢထိၵမၢတ်ႈဝႆႉ ၼႂ်းမွၵ်ႇႁူဝ်ၸႂ်ၶဝ်ယဝ်ႉ။ တၢင်းၵႃႉတၢင်းၶၢႆၶဝ်ၼႆႉတႄႉ တႃႇတေဝႃႈ ၵႂႃႇၵႃႉဝၢၼ်ႈၼႂ်းမိူင်းၼႃႈ ၶဝ်ဢမ်ႇၵႂႃႇၵႃႈလႂ်။ ပေႃးၵၢင်ၼႂ်မႃးၵေႃႈ လုၵ်ႉတဵမ်ၸဝ်ႉႁေလႄႈ မိူင်းလႅင်းယဝ်ႉၵေႃႈ ပႃးဢဝ်တင်းသဵမ် ပႃးဢဝ်တင်းငွင်း ပႃးဢဝ်တင်းၸေႃး ပေႃးမေႃယူႇၼႂ်းႁႆႈၼႂ်းသူၼ်ၶဝ် သေသေယူႇယဝ်ႉ။ ၶဝ်ၼႆႉတႄႉ လွမ်တူၺ်းဝၢၼ်ႈၶဝ် ပေႃးၶႂ်ႈမိူၼ်ၵၢတ်ႇယဝ်ႉ။ ၵွပ်ႈပိူဝ်ႈၵူၼ်းမိူင်းဢမ်ႇထၢတ်ႇလႄႈ ၵွပ်ႈပိူဝ်ႈပိူၼ်ႈမိူဝ်းသိုဝ်ႉဢၼ် ၶဝ်မီးလွင်ႈတၢင်းၶၢႆ ၵမ်ႈၽွင်ႈၵေႃႈ မိူဝ်းသိုဝ်ႉဢၵ်ႉသူး ၵမ်ႈၽွင်ႈမိူဝ်းၸူးၶဝ် ၶႂ်ႈဢႃႇလူး ၵမ်ႈၽွင်ႈမိူဝ်းၸူးၶဝ် ၶႂ်ႈလႆႈၽၵ်းမီႇ ၵမ်ႈၽွင်ႈၵေႃႈ မိူဝ်းသိုဝ်ႉၶဝ် ထူဝ်ႇတႅပ်ႇ ၶိူဝ်းယၢပ်ႇ ၶိူဝ်းၶႅပ်ႇ ၶိုၼ်ႈၸွမ်းႁူဝ်ႉ ၵမ်ႈၽွင်ႈၵေႃႈ မိူဝ်းသိုဝ်ႉမၢၵ်ႇၼွႆး ပေႃးပဵၼ်ပွႆႉသီႇသီႇ ၵမ်ႈၽွင်ႈမိူဝ်းသိုဝ်ႉမၢၵ်ႇပၵ်း ၵမ်ႈၽွင်ႈသိုဝ်ႉမၢၵ်ႇ ၵမ်ႈၽွင်ႈမိူဝ်းသိုဝ်ႉၶဝ်ႈၵၢပ်ႇ ၵွပ်ႈပိူဝ်ႈၶဝ်ႁဵတ်းသူၼ်ၸွမ်းလႅတ်ႇ ၸွမ်းသၢပ်ႇလႅၼ်ႁွင်ႈလူး။ တၢင်းၶၢႆၶဝ်တႄႉ မီးယူႇၵူႈလွင်ႈလွင်ႈ တၢင်းၵိၼ်ထူဝ်ႇလိၼ်ၶဝ်ၵေႃႈ မီးယူႇၵူႈဝၼ်းၵူႈမိူဝ်ႈ သမ်ႉပေႃးဢမ်ႇဝၢႆးလႄႈ လွင်ႈတူၺ်းတႅင်တဝ်ႈတႅင်လၢႆးၶဝ် ၶဝ်သမ်ႉပေႃးမၢၵ်ႇႁူဝ်သီႇသီႇ ၵမ်ႈၽွင်ႈမိူဝ်းသိုဝ်ႉၶဝ်ႈၶႄႇ ၵမ်ႈၽွင်ႈမိူဝ်းသိုဝ်ႉၵူၺ်ႈ ၵမ်ႈၽွင်ႈမိူဝ်းသိုဝ်ႉဢွႆႈ တၢင်းၶၢႆၶဝ်တႄႉ မၼ်းမွႆႈမၼ်းၵျႃႉၼႃႇလူး။ တၢင်းၶၢႆၶဝ်ၼႆႉ ၸႂ်ယႂ်ႇလိၼ် တၢင်းၵိၼ်ၶဝ်ၼႆႉ ၸႂ်ယႂ်ႇၼႆႉ ငိုၼ်းၶမ်းၶဝ်ၵေႃႈ ၵႆႉဝႃႈၵႆႉ ၵႆႉမီးယွၼ်ႉႁၢင်ႈ မီးၵေႃႈမၼ်းၼင်လိၼ် ၸွင်ႇဝႃႈၵူၼ်းႁဝ်းၼႆႉတႄႉ ႁဵတ်းၵၢၼ်လွင်ႈလႂ်ၵေႃႈ ယႃႇပေၶျေႃႉၼႃႈ။ ၵူၺ်းၵႃႈ ၵူၼ်းႁဝ်းႁဵတ်းၵေႃႈ သမ်ႉမႃးႁဵတ်းၵၢၼ်သီႇႁႃႈမဵဝ်း မိူဝ်ႈလဵဝ်တႄႉတႄႉ ဢၼ်လႂ်ၵေႃႈ ဢမ်ႇၸၢင်ႈႁၼ်ဢၵျူဝ်းမၼ်းၼႆႉ ပဵၼ်လၢႆပဵၼ်လွၵ်ႇၵႂႃႇ ၸွမ်းၵႄႈၸွမ်းၵၢင်မၼ်း။ ၸင်ႇဝႃႈ ႁဝ်းၼႆႉ ဢမ်ႇၸၢင်ႈမိူၼ်ၼင်ႇ ၵူၼ်းၵူႈပွၵ်ႈၵူႈၽဝ်ႇလူး။ ၵူႈပွၵ်ႈၵူႈၽဝ်ႇတႄႉ ပိူၼ်ႈၶတ်းၸႂ်ၵျူဝ်းၸႃး ႁဵတ်းၵၢၼ်မဵဝ်းလဵဝ် ပေႃးၶၢႆၽၵ်းၶဵဝ် ၶၢႆၽၵ်းၶဵဝ် တိၵ်းတိၵ်း ပေႃးၸၢင်ႈပဵၼ်ၸိၵ်းပဵၼ်ၸွမ် ပေႃးလႆႈႁွမ်ပဵၼ်သထေးလူင်ၵေႃႈမီး။ ပိူၼ်ႈတေႁဵတ်းၵၢၼ်ငၢႆႈငၢႆႈလႃႈ။ ၵွပ်ႈပိူဝ်ႈတႄႉ ပိူၼ်ႈထၢမ်မႃး တၢင်းပႃႈၸဵင်ႇႁဝ်းလႄႈ မိူင်းသုဝၼ်ႇၵဝ်ႇလႄႈ မိူဝ်ႈၼၼ်ႉတႄႉ ပိူၼ်ႈၸႃႉၵျေႃႇၶွင်လူး ဝၢၼ်ႈတၢင်းႁွင်ႇတႄႉ ၶႂ်ႈပဵၼ်သထေးၽၵ်းၶဵဝ်ဢႃႈ ၶဝ်တႄႉ။ ဢူဝ်း ၸႃႉ ဢၼ်မီးၼႃႇႁႂ်ႈပိူၼ်ႈသမ်ႉပဵၼ်သထေးႁိူၼ်းၼိုင်ႈဝႃႈမႆႈ။ သထေးႁိူၼ်းၼၼ်ႉတႄႉ သူၼ်ၸၵႃႉသူၼ် သူၼ်ၸၵႃႉသူၼ် ႁဵတ်းသင်လႄႈဝႃႈသူၼ်။ ၵမ်းၼႆႉ သၽေႃးတြႃး သမ်ႉတေမီးမႃးထႅင်ႈၵွၼ်ႇ ၽူႈၵူႈမဵဝ်း လွၼ်ႉႁူဝ်ဝႆႉသေ ယိင်ႈငၢမ်း ၽူႈၵူႈမဵဝ်း ဢႃႇလူႇမီႇၼႃႇၼၼ်ႉ မၢၵ်ႇပၵ်းမၢၵ်ႇၼွႆး ၶဝ်ႈၵၢပ်ႇၶဝ်ႈၶႄႇ ၽၵ်းမႅပ်ႇ ၵႃႈပဵၼ်မၢၵ်ႇၸၵႃႉမၢၵ်ႇ တၢင်းၵိၼ်ၸၵႃႉတၢင်းၵိၼ် ထူဝ်ႇလိၼ် မီးၸူႉၵူႈၸိူဝ်ႉၵူႈယိူင်ႈ လႄႈ တေႃႈဝႃႈ ဢဝ်မႃးလေႃးၵၼ် ၶဵင်ႈၶဵင်ႈသေလႄႈ ဝႃႈႁွင်ႉဝႃႈ သူၼ် သူၼ်ဝႃႈ ၵမ်းၼႆႉ သူၼ်ၵူႈမဵဝ်းၵၼ်ၼၼ်ႉၼႃႇ။ ၶႂ်ႈလႆႈသင်ဢဝ်ၵႂႃႇၼၼ်ႉၼႃႇ တိၵ်းတိၵ်းၵေႃႈဝႃႈ သူၼ်ၼႆႉ သူၼ်သၢၼ်ၵႂႃႇ သဵင်ႈသဵင်ႈၼၼ်ႉၼႃႇမႆႈ။ ဢေႃႈ မဵဝ်းၶႃႈ ၽူဝ်မေးမီးၼႃႇ ၽိူၼ်ႇလႆႈသူၺ်ႇပဵၼ်ၵွင်ႈပႅတ်ႈလူၺ်ႈ သမ်ႉပေႃးမီးပဵၼ်သွင်ထၢပ်ႈလူၺ်ႈ ၸႃႉၼႃႇ လွင်ႈၼႆႉ ပဵၼ်ၵႃႈဢီႈသင် ၵႃႈမၢၵ်ႇပၵ်း ၵႃႈၽၵ်းငွႆး ၵႃႈဢႃႇလူး ၵႃႈၽၵ်းမီႇ ၵႃႈထူဝ်ႇလိၼ် ၵႃႈတၢင်းၵိၼ် ၵႃႈသူၼ်ၼမ်ႉ ၵႃႈသူၼ်ႁၢတ်ႇ ႁိူၼ်းၶႃႈဝႃႈၼၼ် ၵႃႈလႂ်ၼႆ ၵူၼ်းမိူဝ်းသိုဝ်ႉၼႆႉ ဢူဝ်း မီးၼႆႉ ၶိင်းသထေးလူင်သွင်ၵေႃႉ ၽူဝ်မေးၼႆႉတႄႉ ၵႃႈၼႆႉ ပီႈၼွင်ႉမႃးၸွႆႈသူၼ်ဢွႆႈၼႆႉ သမ်ႉပေႃးၽၼ်းလၢႆဝၼ်းၵေႃႈ သမ်ႉပေႃးဢမ်ႇၸၢင်ႈယဝ်ႉယဝ်ႉ။ ၶႃၼႆႉတႄႉ ဢမ်ႇမီးၵႆႇၼႂ်းလဝ်ႈ ၸိူင်ႉပိူၼ်ႈ တေႃႈတႄႉဝႃႈ ၶႃမီးဝူဝ်း 500 ၵႂၢႆး 500 မႃႉ 500 ၸၢင်ႉဝႆႉတႄႉ ၶႃမီးၵေႃႈ မၼ်းပဵၼ်သထေးသူႉၵျွႆႇဢွၼ်ႇၵူၺ်း မၼ်းၸႂ်ႈ မၼ်းၸႂ်ႈၵျွႆႇလူင် မၼ်းၸႂ်ႈၵျွႆႇဢွၼ်ႇၵူၺ်း ၸၢင်ႉတႄႉဢမ်ႇမီး မီးမႃႉ 500 ဝူဝ်း 500 ၵႂၢႆး 500 ပဵၼ်သထေးၽူဝ်မေး ၵျႃႉတႄႉ ၵမ်းၼႆႉယဝ်ႉ ၵမ်းၼႆႉၼႆႉ ပၢၼ်ဢၼ်ပဵၼ်ၼၢင်းမေးၵဝ်ႈ ၽူမ်သႄႈလႄႈ သထေးဝႃႈ လႆႈၸိုဝ်ႈဝႃႈ သူႉၸွႆႈတႄႉၼႃႇ ဝႃႈပီႈပီႈပဵၼ်ၸဝ်ႈသထေးယဝ်ႉ ဢၼ်လႃႇသေၵေႃႈ ၵုသူဝ်ႇထွၵ်ႈ ၵုသူဝ်ႇမျွၵ်ႈၼႃႈ တီႈပဵၼ်မႃး ၸၼ်ဢသၢင်ႇၼၢင်းၽီၵေႃႈ ယၢၼ်သေၶူင်းၸွမ်ၵေႃႈ လွမ်လႅမ်လူင်းထိုင်မိူင်းၵွၼ်း လူင်းမႃးသဝ်းသေ ၼႂ်းဢၼ်ပုမ်လူင် ၼႂ်းဢူင်ႇသထေး ၵႅၼ်ႇလိူဝ်ဢႃးတႄႇတင်ႈၼႆႉ ၼၢႆးသထေးၼၼ်ႉ တွင်ႈလႆႈၸပ်းတွင်ႉပႃးတူဝ်မႃးယဝ်ႉ ဝႃႈၵမ်းၼႆႉ။ ပေႃးၸပ်းတွင်ႉပႃးတူဝ်လႆႈမႃး 10 လိူၼ်ၼႆႉ ၵိူတ်ႇဢွၵ်ႇမႃး။ ပေႃးၵိူတ်ႇဢွၵ်ႇမႃးၵေႃႈ ပိူဝ်ႈဝႃႈ လုၵ်ႈယိင်းၶႃၼၼ်ႉၼႆႉ ၵျႃႉၼႃႇ ၵမ်းၼႆႉ ႁၢင်ႈၵေႃႈႁၢင်ႈလီလႄႈ ၶႃၽူဝ်မေးၼၼ်ႉ တွင်ႈတၢင်ႇပၼ် ၸိုဝ်ႈဝႃႈ ၼၢင်းဢီႈသင်ဢေႃႈ ပေႃးၼႆၸိုင် တၢင်ႇႁွင်ႉဝႃႈ ၼၢင်းမျႃႉဝတီႇ ဝႃႈ ၼၢင်းမျႃႉဝတီႇဝႃႈ။ ၼၢင်းမျႃႉဝတီႇၼႆႉ ယႂ်ႇမႃးၸွမ်းပီလီ မႃးၸွမ်းလိူၼ်ၸွမ်းဝၼ်းယူႇ ႁဵတ်းၼၼ်ယူႇယဝ်ႉ။ တူဝ်ၵွမ်ႇမႃးတွႆႇၼွႆႉ ႁူဝ်ၼၢင်းတိုၵ်ႉမီးယွႆႈၶိုၼ်ႈယႂ်ႇ ၼႃႈၼၢင်းယိူင်ႈလိူၼ်မႂ်ႇ ၶၢဝ်ဝႆႉသွၼ်ပွၼ်း ဢသၢၵ်ႈဢၢၼ်ႇလူၺ်ႈၼႆႉလႄႈ သၵဵတ်ႇၵေႃႈ ၸႃႇၽၢပ်ႈဢၢၼ်ႇ ၸႅင်ႈတူၵ်းသႂ်ႇပီမႃးယဝ်ႉ။ လိူၼ်ၼိုင်ႈ လိူၼ်ၼိုင်ႈ ဝၼ်းၼိုင်ႈ ပီၼိုင်ႈ ႁဵတ်းၼႆၵွႆးၵွႆး ၼင်ႇလီလႄႈ ပီၵွမ်ႇၼင်ႇထွမ်ႇ ပီၶျေႃးၶေႃးၶၢဝ်ႇၵေႃႈ ယႂ်ႇဢလႃးသုင်ထွၼ်မႃးယဝ်ႉ။ ဢသၢၵ်ႈဝၼ်းၼၢင်း ယၢမ်းတႃႇ 2 ပီ 3 ပီ လူမ်လူမ် ပၢၼ်ၼႃႇ သိူဝ်ပၢၼ်ယုမ်ႇၸဵင်ႇမႂ်ႇလႄႈ တႃႇသႂ်ႇၵွၼ်ႇၵွၼ်ႇ မွၼ်းၸႂ်သထေး သွင်ၶႃလႄႈ သွင်တႃ ပေႃးသႂ်သိူင်ႇႁိူင်း မိူၼ်ပိူင်ၶမ်းၶွင်ၵေႃႈ ပဵၼ်ဢရႁင်ႇႁၢၼ်ဝႃႈ။ ၼၢင်းမျႃႉဝတီႇၼႆႉ တင်ႈဢဝ်တႄႇမိူဝ်ႈသၢၵ်ႈၵိူတ်ႇဝၼ်းၼိုင်ႈမႃး 2 ၶူပ်ႇ 3 ပီၼႆႉ ၵႃႈမႃးလီလွၼ်ႉလွၼ်ႉ ပေႃႈမႄႈမေႃသင်ႇသွၼ်သုင်းမႃး ဢေႃးဝႃႇတ ဢမ်ႇမႃးပွင်ႇ ဢမ်ႇလႆႈႁွင်ႉ ဢမ်ႇလႆႈႁႆႈ ဢမ်ႇမႃးမႆႈ ဢမ်ႇမႃးလိူတ်ႈ တီႈမိူဝ်ႈၵိူတ်ႇမႃးဝၼ်းၼၼ်ႉ ၼၢင်းဢမ်ႇႁႆႈသေမိူဝ်ႈ မၼ်းၵျႃႉၼႃႇ ပူၼ်ႉသဵင်ႈတီႈလၢႆတၢၼ်ႇ သုင်ၶိုၼ်ႈလွႆးလွႆး ပဵၼ်ၸဝ်ႈၽၵ်းပၵ်းၽၵ်းၼွႆႉ ယဝ်ႉ ယႂ်ႇမႃး ယႂ်ႇမႃး 3 ၶူပ်ႇ 4 ပီ 4 ၶူပ်ႇ 5 ပီ 6 ၶူပ်ႇ 7 ပီ 8 ၶူပ်ႇ 9 ပီ ပေႃးဝႃႈႁဵတ်းၼႆယဝ်ႉ လၢႆးမိုဝ်းဝႃႈသမ်ႉလီၼႃႇ မႄႈၶဝ်သွၼ်ယဵပ်ႉၶူဝ်း သွၼ်ထူဝ်းသိူဝ်ႈ သွၼ်မၼ်းၵူႈမဵဝ်းမဵဝ်း ယဵပ်ႉၶူဝ်းၼၼ်ႉတႄႉ ယဵပ်ႉမိုဝ်းဢဝ်မိူဝ်ႈယၢမ်းၼၼ်ႉ မၼ်းမီးၸၢၵ်ႈ လၢၵ်ႈယဵပ်ႉယၢၵ်ႈယဵပ်ႉၼႆႉ သၢႆတႃၼၢင်းၵေႃႈလီၼႃႇ ပေႃးဝႃႈၼၢင်းယဵပ်ႉၶူဝ်းၼႆႉတႄႉ ၼိုင်ႈဝၼ်းၼႆႉ ယဝ်ႉဝႃႈ 14 15 ၸုမ်ႇယူႇၼႆႉ 16 17 ၸုမ်ႇယူႇၼႆႉ ငၢႆႈငၢႆႈ ၸႃႉႁဵတ်းၸၢၵ်ႈလူးၵွၼ်ႇ ပိၺ်ႇၺႃႇထႃႇရသမၼ်းသမ်ႉလီမႆႈ ယႂ်ႇမႃး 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 11 12 မႃး ယႂ်ႇမႃးထႅင်ႈဢိတ်း 13 ယႂ်ႇမႃးထႅင်ႈဢိတ်း 14 ယႂ်ႇမႃးထႅင်ႈဢိတ်း 15 ယႂ်ႇမႃးထႅင်ႈဢိတ်း 16 ယႂ်ႇမႃးထႅင်ႈဢိတ်း 17 မႄႈၶဝ်တၢႆယဝ်ႉ မႄႈၶဝ်တၢႆယဝ်ႉ ၵမ်းၼႆႉ မိူဝ်ႈမႄႈၶဝ်တေတၢႆၼၼ်ႉ ၸင်ႇလၢတ်ႈပၼ်လုၵ်ႈယိင်းမၼ်းဝႃႈ ဝႃႈၵႃႈတေႃႇၵႂၢမ်းၼၢင်းယိင်း ၶိင်းၵႂၢမ်းလဝ်ႈ ၶျေႃးၶေႃးပႃးသွႆး ၸူဝ်ႈႁၢင်ႈၽိုၼ်ၶူဝ်းၵႅၼ်ႇႁၢၼ်ဝႃႈ ဝၢႆးၵဝ်တၢႆယဝ်ႉ ယႃႇပေပႅတ်ႉတႅၵ်ႉသၢၼ်မႂ်းၼၢင်း ယႃႇပေၸၢႆႇၽူဝ်းၸၢႆႇၽႃႈ ပူၼ်ႉသဵင်ႈတီႈလႆႈ တၢၼ်ႇၵူႈလႆႈသုမ်းငိုၼ်း ဢၼ်လႂ်ၵေႃႈ ၼၢင်းၵဝ်ၸဵမ်ၸႃး ၵႃႇဝၼ်းလိုၼ်းၸူဝ်ႈၼႃႈ ယႃႇပေဝၢဝ်းၶူဝ်းသွႆးၸူဝ်း ပႃးၶေႃးလေႃး ပႃးမဵဝ်းသႅင် လိူင်ႇလႅင်လဵၼ်းလၢႆး ၵႆႉၵူၼ်းၸၢႆးလႄႈၽၢၵ်ႇ လုၵ်ႈမႄႈ လုၵ်ႈမႄႈ ၶဝ်ၵၼ်ႁဵတ်းတႄႉႁဵတ်းဝႃႈ လႆႈမၢၵ်ႇတႃထၢၼ်ႇ ပေႃးမႅၼ်ႈထိုင်လႆႈၸပ်းၶႅၼ်း မီးမႃးတေႃႇတေႃႇတၢၼ်ႇတၢၼ်ႇ တႅၵ်ႇသၢၼ်ႇသမ်ႉၵႂႃႇၽၢၵ်ႇၸူး မဵဝ်းႁူမ်ႈလႆႈလွင်ႈၼႆ ယႃႇပေပွင် ႁဝ်းဝႃႈမီးၵေႃႈ မေႃၵိၼ်မေႃသဝ်း ႁိူၼ်းႁဝ်းၵေႃႈ ႁဵတ်းဝႃႈၵေႃႈ ပေႃႈသူလႃးလႃး ယႃႇမီးမွင်ၵဵတ်ႇၼႃႇၶွင် ႁဵတ်းပေႃႈ ပေႃႈသူယူႇ ဢွင်ႇဢွင်ႇ ဢွင်ႇလီယဝ်ႉ လုၵ်ႈယိင်းဢွၼ်ႇၵဝ်ႇ မႄႈၶမ်းဢွၼ်ႇၸႂ်ယိူဝ်ႈမႄႈ ၵဝ်ဝႃႈတႄႉ တေတႃႇယၢၼ်ၼၢင်းယဝ်ႉ ၵဝ်ဝႃႈတႄႉ တေတႃႇယၢၼ်ၼၢင်းယဝ်ႉ ဝႃႈတီႈပၢၼ်ပၢင်သႅင်သႂ် ၵဝ်မႄႈတႄႉ ႁိုဝ်တေမီးၸႂ်လွႆးလွႆး ၵေႃႈၼေႃႈ တေယၢၼ်သေတွႆႇၼွႆႉၼၢၼ်းဢွၼ်ႇၽွင် ၼႃႈလဝ်ႈၶွင်ယၢင်းတႄႉ ၸေႇၶျႃႇ ၵဝ်မႄႈတႄႉ ဢၼိၵ်ႉၸၶၼ်ႇထႃႇယဝ်ႉ။ ၵွႆးၵႃႈ ပေႃးဢူႈသူဢဝ်ဢူႈသီႇ ဢမ်ႇၸႂ်ႈ ၵွႆးၵႃႈ ပေႃးဢူႈသူဢဝ်မႄႈသီႇ ပေႃးဝႃႈၼႆၸိုင် မႂ်းၸိုင် သတိဝီႇရိယ ၶူဝ်းႁဝ်း ၽၢၼ်ႇတႃႇႁဝ်း ဢုသႃႇႁဝ်း ပီႇၸီႇႁဝ်း ၸိူဝ်းၼႆႉ တၢၼ်ႇသိမ်းၵေႃႈသိမ်း တၢၼ်ႇဝႆႉၵေႃႈဝႆႉ ပေႃးဢူႈသူဢဝ်မႄႈသီႇ ပေႃးၼႆတႄႉ မၼ်းၼမ်လႆႈလွင်ႈၶလႃႇ တေလႆႈမႃးယႃႉဢဝ် ပီႇၸီႇၼႃႈႁိူၼ်း လူႇထႃႇယႃႉ ပေႃႈမႄႈမႂ်ႇသူၼၼ်ႉ ထႅဝ်မႃး ၵေႃႈပၼ်သတိလုၵ်ႈၵဝ်ၵူႈၼႂ်ၶမ်ႈဝၼ်းၵႃႈ လုၵ်ႈယိင်းမႄႈ လုၵ်ႈယိင်းမႄႈ ၵဝ်တႄႉ တေဢၼိၵ်ႉၸၵမ်ႇတြႃး ပႅတ်ႈမႂ်းယဝ်ႉ လုၵ်ႈယိင်းဢိူၺ်း။ လုၵ်ႈယိင်းယႃႇပေငိူဝ်ႈၼႃႈ၊ လုၵ်ႈယိင်းယႃႇပေငိူဝ်ႈ လုၵ်ႈယိင်းၼႃႈ။ မီးငိုၼ်းမီးၶမ်း ယႃႇပၼ်မၢဝ်ႇၼႃႈ၊ မီးငိုၼ်းမီးၶမ်း ယႃႇၽၢၵ်ႇၵႃႈၵူၼ်းၸၢႆးၼႃႈ၊ မီးငိုၼ်းမီးၶမ်း ယႃႇပေပၼ်ပိူၼ်ႈၼႃႈ လုၵ်ႈယိင်းဢိူၺ်းမႄႈ။ ၵွႆးၵႃႈ ၶႅၵ်ႇၸဝ်ႈၸဝ်ႈမႃးၵေႃႈ လုၵ်ႈယိင်းၵဝ် လုမ်းလႃးလီလီ ပရိဝတ်ႉ ၼမ်ႉၵတ်းၼမ်ႉဢုၼ်ႇၼႃႈ။ ၶတ်းၸႂ်ၵျူဝ်းၵျႃး တၵ်ႉၶႅၵ်ႇတၵ်ႉလိူဝ်ႈ ယႃႇဝႆႉၸႂ်ငိူဝ်ႈ ယႃႇဝႆႉၸႂ်ငဝ် လုၵ်ႈယိင်းၵဝ် ယႃႇပေၸွၵ်းၶႅၵ်ႇသေၵမ်း၊ ယႃႇပေၵူဝ်ၶႅၵ်ႇသေၵမ်း မႄႈဝႃႈ။ ၶႅၵ်ႇၶိုၼ်ႈႁိူၼ်းမႃးၼႆႉၵေႃႈ တႃႇၶျႃႉတႃႇၼႃႇ တၢင်ႇတီႈသီႇလႅၼ် ပဵၼ်ၶိုၼ်ႈႁိူၼ်းမႃးၼႆႉၵေႃႈ ပိူၼ်ႈလၢၵ်ႈသိုဝ်ႇတီႈၼင်ႈတီႈၼွၼ်း မႄႈ ပိူၼ်ႈၼွၼ်းၵေႃႈ ပိူၼ်ႈတေၼင်ႈ ပေႃးပိူၼ်ႈမႃးၼင်ႈယဝ်ႉၼႆၵေႃႈ ႁဵတ်းၼမ်ႉသၢႆႉယႃႈယိုဝ်းလႄႈ ၼမ်ႉလႃႈၼမ်ႉဝၢၼ်ၼမ်ႉၶူမ် ဢၼ်ၼႆႉ ၸူမ်းၸူမ်းႁူမ်ႁူမ် ပိူၼ်ႈတၵ်ႉပိူၼ်ႈ ယူႇလႂ်ၵိၼ်လႂ် ယူႇလီၵိၼ်ဝၢၼ် ငၢမ်းၶျၢမ်းၶျၢတ်ႈ တီႈၵႃႈလႂ်တေမိူဝ်းလႂ် ဝူၼ်ႉဝႃႈၼႆ လုၵ်ႈဢိူၺ်းမႄႈ ယႃႇပေႁဵတ်းလုၵ်ႈငိူဝ်ႈလုၵ်ႈငႃႉသေၵမ်း ပိူၼ်ႈၶႃႈၶႃႈၶိုၼ်းမႃး ပႆပႆလုၵ်ႈႁိူၼ်းၵႂႃႇ ယႃႇပေႁဵတ်းႁေၵမ်း ယႃႇပေႁဵတ်းႁေၵမ်း လုၵ်ႈဢိူၺ်း။ ပိူၼ်ႈဝႃႈ လုၵ်ႈဢမ်ႇလၵ်ႉ လုၵ်ႈဢမ်ႇလႅမ် ၼႆႉတႄႉ မႄႈထႅမ်ပၼ်သၽေႃးလုၵ်ႈၵဝ် ပေႃးပွင်ႇပွင်ႇၸႂ်ၸႂ် ၵူၼ်းၵႃႈလႂ်ၵေႃႈ ယဝ်ႉၶိုၼ်းမႃး ယႃႇပေဝႃႈ ၶႅၵ်ႇယွၵ်ႇ ၶႅၵ်ႇယၵ်ႉ ၶႅၵ်ႇပႅၼ်ႇလၢႆ ၶႅၵ်ႇၵႃႉ ၶႅၵ်ႇၶၢႆ ၶႅၵ်ႇႁီသင်ၵေႃႈဢမ်ႇႁူႉ ၵမ်းၵမ်းမႃး ၵိၼ်ၶဝ်ႈသူႇၶဝ်ႈၵေႃႈ ယႃႇပေဝႃႈသေၵမ်း ဝႆႉၸႂ်ၸီႇၼႃႇ သတ်ႉထႃႇတြႃး ၶႅၵ်ႇၵႃႈလႂ်မႃးၵေႃႈ လဵင်ႉလီလီ လုၵ်ႈဢိူၺ်းမႄႈ လဵင်ႉလီဢိူၺ်းမႄႈ ၵဝ်မႄႈတေတႃပႅတ်ႈမႃးယဝ်ႉ မႂ်းလႆႈပုတ်ႈဢဝ်ၼႃႈႁိူၼ်းတႃယေးၵဝ် သိင်ႇသိင်ႇဢဝ် လုၵ်ႈဢိူၺ်း လုၵ်ႈဝႃႈၼႆ ႁၢင်ႈမၼ်းႁေလႄႈ ၵမ်းၼႆႉ လုၵ်ႈယိင်းဢွၼ်ႇမၼ်းၵေႃႈ သမ်ႉပေႃးၸဵတ်ႉၼမ်ႉႁူၼမ်ႉတႃ ႁႆႈယူႇၸွမ်းမႄႈၶဝ်ယဝ်ႉဢႃႈ။ ၼၢင်းႁႆႈၵေႃႈဝႃႈ ငွႆး ငွႆး ၵိုတ်းသေလုၵ်ႈယိင်းၵွႆလႄႈ ပေႃႈဢွၵ်ႇၽႃႈမႃး ပေႃႈဢွၵ်ႇၽႃႈပီတႃဝႃႈ ဝၢႆးဢၼ်မႄႈတၢႆၵႂႃႇသေ သမ်ႉၵိုတ်းလုၵ်ႈယိင်းၵွႆလႄႈ ၵွႆး ပေႃႈတႄႉၵေႃႈ ပိူဝ်ႈပဵၼ်ၵွႆထႃႈၵွၼ်ႇၸၢႆး ဢၼ်ၵၢၼ်ႁိူၼ်းၵၢၼ်ယေး ၵိုတ်းၸၼ်ၵိုတ်းၵိုတ်းဢသေ တူဝ်ၵူမ်ႈဢွၼ်ႇပၼ်ႁႆႈလုၵ်ႈမႄႈၵွႆးဢဝ် လုၵ်ႈဢိူၺ်း လုၵ်ႈၸၢႆးဢိူၺ်းမူႇဢိူၺ်း ပေႃးမႂ်းတေဢဝ်ၸဝ်ႈၽူဝ်ၵေႃႈ တူၺ်းၵူၼ်းၸၢႆးလီလီ ႁႂ်ႈၸွင်ႇၵွႆႈဢဝ်ၼႃႈ။ ၵႃႈၼႃႈမႃးတႃႁဝ်း တၢင်းလၢတ်ႈတၢင်းၸႃၵေႃႈ ထုၵ်ႇၸႂ်ယဝ်ႉ ၵူၺ်းမိူဝ်ႈလႂ်ၵေႃႈ ဢမ်ႇလိုမ်းႁဝ်း ၸွင်ႇၵွႆႈဢဝ်ၵေႃႉၼၼ်ႉၼႃႈ လုၵ်ႈဢိူၺ်း လုၵ်ႈ။ ၸၢင်ႈႁႂ်ႈႁိုဝ် ပေႃးႁဝ်းၵိုင်ႉၵၢင်ႉႁၼ်ၼေႃႈ ၵိုင်ႉၵၢင်ႉၸိူၵ်ႈ ယႃႇပေဢဝ်မၢၵ်ႇတႃမိူၵ်ႈ ႁဵတ်းႁႅင်းၼႃႈ လုၵ်ႈၼႃႈ။ ပေႃးၵိုင်ႉၵၢင်ႉႁၵ်ႉ ၵိုင်ႉၵၢင်ႉပႅင်းၼႆတႄႉ မၼ်းလႆႈ လုၵ်ႈဢိူၺ်း လုၵ်ႈ။ မၼ်းၵႆႉမႃးပၼ်မႆႈႁင်းႁဝ်း မႂ်းႁူႉ ၵူၼ်းၸၢႆးၼႆႉ ၵူၼ်းၸၢႆးတူဝ်မၼ်းတႄႉ လဝ်ႈၸႂ်မၼ်းသမ်ႉလဝ်ႈ မႂ်းဝႃႈ ၵူၼ်းၸၢႆးၼႆႉ တူဝ်မၼ်းလဝ်ႈၵေႃႈ ၸႂ်မၼ်းၵႆႉၵူတ်ႉ မႂ်း ၸၢင်ႈႁဵတ်းႁိုဝ်ဢိတ်း။ မၢင်ၵေႃႉၼႆႉ မၼ်းၶႂ်ႈမႃးၶူတ်ႉပီႈၸေးႁဝ်း မၢင်ၵေႃႉမၼ်းၶႂ်ႈမႃးၵဝ်းႁဝ်း လုၵ်ႈပၢၼ်သၢဝ် ၸိူဝ်းၼၼ်ႉတႄႉ ယႃႇပေပွင်ၸွမ်းၶဝ်သေၵမ်း။ ပေႃးတေဢဝ်ၵေႃႈ ႁူႉဢဝ် ၵေႃႉဢၼ်မီး လွင်ႈႁႃငိုၼ်းႁႃၶမ်း ႁႃမေႃဢိတ်းၼိုင်ႈ တူႇလူႇသုၼ်မႆႈႁဝ်း မီးလုၵ်ႈၵေႃႈ ပေႃးပဵၼ်ပေႃႈ ဢေႇၵၼ်ႇတ မွင်ၵျေႃႇၼႆႉဢေႃႈ ႁၢင်ႈလီလူး ဢၢႆႈၼႆႉတႄႉ ပေႃးလွင်ႈလႆႈဢုပ်ႇမႄႈယိင်း မႄႈယိင်းပေႃးၶႂ်ႈၸပ်းၼၢဝ် ပေႃးလႆႈဢုပ်ႇသၢဝ် သၢဝ်ၶႂ်ႈၸပ်း သၢဝ်ၶႂ်ႈၸပ်းၶႃႈၼၼ်ႉၼႃႇတႄႉ ငၢႆႈငၢႆႈ ဢၢႆႈၼႆႉတႄႉ ပေႃးဝၢင်းလႆႈဢုပ်ႇမႄႈႁိူၼ်း မႄႈႁိူၼ်းပေႃးဢမ်ႇလုၵ်ႉပၢႆႈ ပေႃးလႆႈဢုပ်ႇမႄႈမၢႆႈ ပေႃးလႆႈႁွမ် ပေႃးလိုမ်းပႅတ်ႈၽူဝ်တၢႆၼင်ႇဢႃႈ ငၢႆႈ ဢၢႆႈႁၢင်ႈလီလူး ဢေႇၵၼ်ႇတ မွင်ၵျေႃႇမႃးၼႆႉ ဢၢႆႈသၢင်ႇတေႃႇၼႆႉၵေႃႈၼႃႇ ၼႃႈၵူမ်ႈၵႂၢင်ႈဝႆႉ သီၶျူပ်းလႅင်ၸွင်ႇ ၼႃႈၽႃႇဝတ်ႉၵၢင်သဵဝ်ႈၼႆႉ ၵူၼ်းႁၢင်ႈမႄႈတႄႉ ဢမ်ႇၸႂ်ႈပဵၼ်ၵူၼ်းႁၢင်ႈၼႃႈၼၼ်ႉၵေႃႈ ပေႃးပႆတၢင်းတႆးလီႁၵ်ႉပႆၵေႃႈၼေႃႈ မၼ်းယႂ်ႇပီးပၵ်းလူး မၼ်းယႂ်ႇႁၢင်ႈလီဝႆႉၼႃႇ ဢၢႆႈၼႆႉ ယႃႇထၢင်ႇၶဵဝ်လႄႈ ဢသၢၵ်ႈလႆႈ 18 ၼႆၼႃႇ။ ဢၼ်ၵၢၼ်လၢႆလၢႆ ပေႃးပိူၼ်ႈပၼ် ထၢမ်ပၼ်ငိုၼ်းမၼ်းၵေႃႈ ဢေႃႈ ယႃႇဢေႃႈၼွင်ႉဢိူၺ်း ယႃႇဢေႃႈၼွင်ႉဢိူၺ်း ပီႈဝႃႈ ဢေႃႈ ဢဝ်ငိုၼ်းၶႃႈလႄႈပီႈ ဢဝ်ငိုၼ်းၶႃႈလႄႈပီႈ။ ႁဵတ်းပၼ်ၵၢၼ်သူၼ်ဢွႆႈၸိူဝ်းၼႆႉၼႃႇၼေႃႈ၊ မိူဝ်းၸွႆႈပၼ်ၵၢၼ်လွင်းသူၼ်မွၵ်ႇသူၼ်မႂ်ၸိူဝ်းၼႆႉၼႃႇ၊ ႁဵတ်းၵၢၼ်ဢၼ်လႂ်ၵေႃႈ ဢမ်ႇပဵၼ်ၼိုင်ႈၶႆႈၵၼ်လူး၊ ၵၢၼ်ၵူႈမဵဝ်းမဵဝ်းၵႂႃႇ။ ဢေႃႈ လႆႈဢႃႈ ဢႄႈၼွင်ႉ လႆႈဢႄႈၼွင်ႉ။ ဢူဝ်း ယႃႇဝႃႈၶႃႈ ဢၼ်ၼႃႇ ပီႈႁဝ်းၶဝ် ဢဝ်ငိုၼ်းၶႃႈလႄႈ ဢဝ်ငိုၼ်းၶႃႈလႄႈ မႃးၸွႆႈႁဝ်းၶႃႈတင်းဝၼ်း ဢဝ်ငိုၼ်းႁႂ်ႈၶႃႈလူး။ ဢေႃႈ ဢဝ်ပီႈဝႃႈ ၵူၼ်းယူႇဝၢၼ်ႈၼႃးလဵဝ်ၵၼ်ၼႆႉ မဵဝ်းပိူၼ်ႈၸွႆႈၵၼ် မဵဝ်းပိူၼ်ႈၸွႆႈၵၼ် မိူဝ်ႈၸွႆႈလၢႆၵေႃႈမီးၵႃႈ မိူဝ်ႈဢမ်ႇၸွႆႈလၢႆၵေႃႈမီးၵႃႈၼၢင်း။ ၸၢင်ႈပဵၼ်သင် ၸၢင်ႈပဵၼ်သင်။ ပီႈသူၼႆႉ လေႃးၽၼႆႉတႄႉ ဢမ်ႇပေႃးထၢၼ်ႈယႂ်ႇၵႃႈႁိုဝ်ၵေႃႈ ပီႈသူၼႆႉတႄႉ လႆႈႁဵတ်းၵၢၼ်ၸွႆႈပီႈၼွင်ႉၼႂ်းဝၢၼ်ႈၼႂ်းသူၼ်ၼႆႉတႄႉ ပီႈၸူမ်းတၢၼ်ႇၼႆႉယဝ်ႉ။ လႆႈၵိၼ်ၶဝ်ႈၵမ်းၼိုင်ႈၵေႃႈ ပီႈၸူမ်းယဝ်ႉ၊ လႆႈၵိၼ်ၼမ်ႉၵမ်းၵေႃႈ ပီႈၸူမ်းယဝ်ႉ။ ၵူၺ်းၵႃႈ တွၼ်ႈတႃႇတေဝႃႈငိုၼ်းဝႃႈငၢၼ်းၼၼ်ႉတႄႉ ပေႃးလၢတ်ႈၵေႃႈလၢတ်ႈပဵၼ်ၸၢင်ႈၵိၼ်ၸၢင်ႈႁူႉၵိၼ်ၸၢင်ႈလုမ်းလုမ်းၵႂႃႇ၊ ပေႃးၸွႆႈၵၼ်ၵေႃႈ ၸွႆႈလုမ်းလုမ်းၵႂႃႇ။ ယႃႇမႆႈၸႂ်ၼၢင်း ပီႈၸွႆႈၵူၺ်း ပီႈၸွႆႈၵူၺ်း။ ႁိုင်ႁိုင်ၼၢၼ်းၼၢၼ်း ၵႆႉမႃးၸွႆႈ၊ ႁိုင်ႁိုင်ၼၢၼ်းၼၢၼ်း ၵႆႉမႃးၸွႆႈ။ မၢင်ပွၵ်ႈၵေႃႈ မႃးပိူၼ်ႈလွင်းသူၼ်ဢွႆႈ၊ မၢင်ပွၵ်ႈၵေႃႈ မႃးၸွႆႈႁူတ်းသူၼ်ၽၵ်း မူႇလႃႇထုၵ်ႇမူႇလႃႇပၢၼ်း၊ မၢင်ပွၵ်ႈၵေႃႈ မႃးၸွႆႈသူၼ်ၵူၺ်ႈ ဢၼ်ၶပ်ႉႁႂ်ႈပဵၼ်တၢၼ်းပဵၼ်တၢၼ်းၼႆၼၼ်ႉ ဝတ်ႉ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 ၵႃႈမႆႈ။ ယႃႇ ပီႈႁီႉသၢမ်ပယႃႇၵေႃႈ ၵႆႉၶဵၼ်ၶေႃႈၸိူဝ်းသၢဝ်ယဝ်ႉ ၵမ်းၼႆႉ ၶႆႇၶၢဝ်ၼၢင်းလီသထေးဝႃႈ ၼၢင်းၸွႆႈၸႃႉၵွႆ ယႃႇပေၼၼ်ၸႂ် ပဵင်းယၢင်ႈတွၼ်း ၼွၼ်းလပ်းၸႂ် ၸပေႃႇၽၢၼ်ယၢၼ်ၼႃႇ ယၢၼ်ၵွၼ်းလဝ်ႈၵေႃႈ ဢၢႆႈမေႃသဝ်း ဢေႇၵၼ်တမွင်ၵျေႃႇယဝ်ႉ။ ၵွႆးဢႃႇၵႃႇ ပေႃးဢဝ်ပီႈၼႆႉတႄႉ ပေႃးဢဝ်ပီႈၼႆႉတႄႉ မၼ်းၵေႃႈၵူၼ်းသူပ်းလီသဵင်ဝၢၼ် ႁဵတ်းၵၢၼ်ၵေႃႈတၢၼ်ႇ ႁဝ်းပၼ်ငိုၼ်းမၼ်းၵေႃႈ သမ်ႉပေႃးဢမ်ႇၶၢမ်ႇဢဝ် မႃးဢဝ်ၸွႆႈၵၢၼ်ႁဝ်းၼႆႉ ဢၼ်လႂ်သေၵေႃႈ ၵွပ်ႈဝႃႈ ပိူဝ်ႈၸိၼ်ႇၼႃႇ ယႂ်ႇၼႃႇ ပူၼ်ႉသဵင်ႈတီႈသိူဝ်းပျေႃႇ ပေႃႈပီႈဢေႇၵၼ်တမွင်ၵျေႃႇၼႆႉ မၼ်းၸႂ်သိုဝ်ႈၸႂ်ယူဝ်း မဵဝ်းၼႆႉ မဵဝ်းယွတ်ႈၵွၼ်ႇၸႂ် ႁၢႆႁၢတ်ႇၽၢင်ၵူၼ်း တူၺ်းၼႃႈၶၢဝ်ၼူၼ်း ႁဵတ်းႁိုဝ်ၵွၼ်ႇၼႆႉ ပဵၼ်ၼႃႈႁိူၼ်းမူၼ်ႈ ႁေး ၼႃႈၼႆႉ ၶႂ်ႈလႆႈၵၼ်တမွင်ၵျေႃႇၵမ်းၼႆႉ ၵွပ်ႈပိူဝ်ႈႁၢင်ႈလီလူး ႁိုဝ်ၸၢင်ႈဝၢင်းၶဝ်ၼႃႇ ႁဵတ်းၼႆယဝ်ႉ ၵမ်းၼႆႉ မၼ်းၵေႃႈၵႆႉမႃးၸွႆႈၵၢၼ်ယူႇၵူႈဝၼ်း ၵူႈဝၼ်းၼႃႇ ၵမ်းၼႆႉ။ ထိုင်မႃးတႃႇဝၼ်းၼိုင်ႈ ဢူႈၶဝ်ၵေႃႈၸၢင်ႈဢဝ်ၽူဝ်တႄႉ ၵမ်းၼႆႉ ၸၢင်ႈဢဝ်ၽူဝ် ၽွင်ႉမၼ်းမႃးယဝ်ႉ လုၵ်ႈယိင်း မႃး မႃးၼႆႉလူး။ ႁိုဝ်ၶႃႈပေႃႈ ႁိုဝ်ၶႃႈပေႃႈ။ ယႃႇၵူႈလဵၼ်ႈၵူႈလၢႆး ၵႂၢႆးၵေႃႈမီးၽႂ် ႁူဝ်ၵေႃႈမီးၽႂ်လိုပ်ႈ မႃႉၵေႃႈမီးၽႂ်ဢဝ် ပေႃးလႆႈၸႂ်ယႂ်ႇၵဝ်တႄႉၵေႃႈ ႁိုဝ်ၼႃႇ မူႇမၢင်ပွၵ်ႈၼႆႉ မႂ်းသမ်ႉၵုမ်ႇၵၢၼ်ႁိူၼ်းၵၢၼ်ယေးၵူၺ်း ၵၢၼ်ၵေႃႈႁဵတ်းပေႃးဢမ်ႇၸေး ပေႃးဢမ်ႇၸွတ်ႇဢႃႈ။ လွမ်တူၺ်း ႁဵတ်းတႄႉႁဵတ်းဝႃႈ ပေႃးၵႂႃႇပႃးႁွင်ႇႁၢင်ႈ လုတ်ႈတၢင်းၸၢၼ်း ၵႂႃႇတၢင်းၸၢၼ်း လုတ်ႈတၢင်းတူၵ်း ဢွၵ်ႇတၢင်းတူၵ်း လုတ်ႈတၢင်းဢွၵ်ႇ ပေႃးၵႂႃႇႁူတ်းသူၼ်မွၵ်ႇၵေႃႈ သမ်ႉလုတ်ႈသူၼ်ဢလူးဢႃႈ။ ၼၼ်ႉတႄႉ ၵဝ်သီႇၵူႈတူၺ်း ပေႃးမီးလုၵ်ႈၶူၺ်တႄႉ ၶႅၼ်းၼႆၼႃႇ ယူဝ်းမႃးဝႃႈ ဢပျႃႉ ယူဝ်းမႃးဝႃႈ လုၵ်ႈယိင်းဢေး ပတ်ႉၽူဝ်ဢမေႃႈ ယူဝ်းမႃးဢမ်ႇႁတ်း ထၢမ်ၵဝ်လႄႈ ၵဝ်လူဝ်ႇထၢမ်မႂ်းၼႆမႃး လီဝၢင်းၽူဝ် ဢူဝ်ႈ ဝၢင်းၽူဝ်ဢေး ဢၼ်ၵဝ်တႄႉ ၵဝ်ၵေႃႈဢမ်ႇဢဝ်မေးယဝ်ႉ ၵဝ်ၵေႃႈဢမ်ႇဢဝ်မေးယဝ်ႉ ၵဝ်ၵေႃႈထဝ်ႈလူး မိူဝ်ႈဝႃႈ ၸႂ်ယႂ်ႇမႂ်းလုၵ်ႈၵေႃႈယဝ်ႉ ဢသၢၵ်ႈ 17 ႁဵတ်းႁိုဝ်ၵေႃႈ တႃႇပိူၼ်ႈတေဢမ်ႇႁၵ်ႉမႂ်းၵေႃႈ မၼ်းဢမ်ႇမီးဢႃႈ။ ၵူၺ်းၵႃႈ မႂ်းၼႆႉ မႂ်းၶႂ်ႈလႆႈပဵၼ်ၽႂ်ဢႃႈ လၢတ်ႈပၼ်ၵဝ်ဢိတ်းၼိုင်ႈလူး။ ပေႃးၵဝ်ႁူႉယဝ်ႉတႄႉ တၼ်းဢဝ်ၵေႃႈလူဝ်ႇ ဢမ်ႇတၼ်းဢဝ်ၵေႃႈ ၵဝ်တေတူၺ်းၸွမ်းသၽေႃးမၼ်း။ ဢေႃႈ ဢၼ်ၼၼ်ႉတႄႉၵေႃႈ ၶႃႈလုၵ်ႈႁဝ်းၶဝ် ဢၼ်ၼၼ်ႉ ၶျၢမ်းသႃႇပေႃႈၶဝ်ဝႃႈ ပေႃႈၵေႃႈ ၵဝ်ပေႃးဝႃႈထၢမ်ၶႃႈ ၶႃႈၵေႃႈလႆႈလၢတ်ႈသိုဝ်ႈသိုဝ်ႈၶႃႈ။ ဢၼ်ၶႃႈတူၺ်းၼႂ်းႁၢင်ႈသၢင်ႇတေႃႇၼႆႉတႄႉ မီးဢေႇၵၼ်တႃႇမွင်ၵျေႃႇ ပိၼ်ႈၵႆႉမႃးၸွႆႈၵၢၼ်ႁဝ်းဝႆႉၶႃႈယဝ်ႉ ပေႃႈဢိူဝ်ႈ ပေႃႈ။ ပေႃးၵဵဝ်ႇၵေႃႈ ၸႂ်ႉမႃးထၢမ်။ ပေႃးၵဵဝ်ႇၵေႃႈ လူဝ်ႇၸႂ်ႉမႃးထၢမ်။ ပေႃးၼိုင်ႈၵေႃႈၼိုင်ႈ ပေႃးသွင်ၵေႃႈသွင် ပေႃးသၢမ်ၵေႃႈသၢမ် ၼႆၼႃႇ။ တႃႇၵွၼ်း ၽိူဝ်ႇၼွၼ်းတႃႇၼင်ႈၼႆႉ ၽိူဝ်ႇၼင်ႈဢဝ် ၽိူဝ်ႇတိဝ်ႈတႃႇၵွၼ်းၼႆႉႁိုဝ် ပေႃးဝႃႈ ၵမ်း ၽိူဝ်ႇၵွၼ်းတႃႇႁၢပ်ႇၼႆႉႁိုဝ် ၽိူဝ်ႇယၢပ်ႇတႃႇတၢႆၼႆႉၼႃႇ ပေႃးဝႃႈ ပေႃးဢဝ်ၽူဝ်ယၢႆပိူၼ်ႈ ႁူႉၵၼ်ႁိူၼ်းၵၼ်ယေးၼမ်ၼႃႇလူး။ ဝူဝ်းမႃး မႃးဢမ်ႇတဝ်ႈယၢပ်ႇၼႃႇ ဢဝ် ၶႂ်ႈလႆႈဢေႇၵၼ်တႃႇမွင်ၵျေႃႇၵေႃႈ ပေႃးတၼ်းသင်ႇတေႃႇတီႈမႂ်း ၶိုဝ်းႁၵ်ႉၵၼ်ယူႇႁႃႉ။ တၢင်းႁၵ်ႉတႄႉၵေႃႈ ဝႆႉသေၼၼ်ႉၶႃႈ၊ မီးတႃႁဵတ်းႁႂ်ႈႁၼ်ၵူၺ်းၵေႃႈၶႃႈ ပေႃႈဢိူၺ်း၊ တႃဢုပ်ႇတႃၵဝ်းလႆႈ သမ်ႉပေႃးပႆၶိုၼ်းၸူႉၶိုၼ်းၸူႉတႄႉၵေႃႈ မီးၵေႃႈၶႃႈ။ ဢမ်ႇမီးၼင်ႇႁိုဝ်တေမီး။ မၢၵ်ႇၼဝ်ႈၵေႃႈ ၼွၼ်လူႇၸီႉ။ ၵႂၢမ်းဢမ်ႇမီးၵေႃႈ လူဝ်ႇလႆႈလၢတ်ႈႁႃ။ ၵူၼ်းႁဝ်းၼႆႉ လွင်ႈႁၵ်ႉၵၼ်ၼႆႉ မီးတီႈမၢၵ်ႇတႃဢၼ်တၢင်းဢႃႈမႂ်း။ ၸင်ႇႁဵတ်းႁိုဝ် ပေႃးမၢၵ်ႇတႃၵႂႃႇယဝ်ႉ သူပ်းဢမ်ႇပတ်ႉ။ ပေႃးမၢၵ်ႇတႃဝတ်ႉယဝ်ႉ သူပ်းသမ်ႉၸွႆး။ ပေႃးလႆႈၸႂ်ယဝ်ႉ မၢၵ်ႇတႃၵွႆးၵေႃႈ ဢမ်ႇပဵၼ်လွင်ႈၵဝ်။ သူပ်းႁဝ်းၵေႃႈ လူဝ်ႇယွင်ႈၸွမ်းသၽႃႇဝၼၼ်ႉၼႃႇ။ ပေႃးဝႃႈတႃႁဝ်းမီးယဝ်ႉ မႂ်းဝႃႈၸႂ်ႈ။ ပေႃးတႃတူၺ်းလၢႆလၢႆ ၶႂ်ႈႁၼ်ပေႃးတၢႆၵေႃႈ ၽႂ်လႆႈႁတ်းဢုပ်ႇႁဝ်းလႃႇ မႂ်းဝႃႈ။ မိူဝ်ႈလဵဝ်ၼႆႉတႄႉ ဢဝ်သူပ်းႁဝ်းလၢတ်ႈတေႃႇပိူၼ်ႈ တၢၼ်ႇလႂ်ၵေႃႈလႆႈ။ ပေႃးမၢၵ်ႇတႃႁဝ်းဝႃႈ သမ်ႉၸွမ်းၵူၼ်းၸၢႆးဢိတ်းၵေႃႈ ပိူၼ်ႈသမ်ႉၶႂ်ႈႁတ်းဢုပ်ႇၵေႃႈ။ မၼ်းၵႆႉမႃးၸွႆႈၵၢၼ်ႁိူၼ်းႁဝ်း ၵႅမ်ႇၸႂ်ႁႃႉ ဢၢႆႈၼႆႉဢႃႈ။ မႃးၵူႈဝၼ်းယဝ်ႉလႃႇ ၽေးၵေးၸူး ၸဝ်ႈငၢမ်းမေႃပီႇတႃႇ ဢၼ်မႃးၵႆႉၸွႆႈ သုၼ်မွၵ်ႇသုၼ်ဢွႆႈ ၸိူဝ်းၼႆႉ ပဵၼ်ပီႈတုၵ်ႉၶ ပဵၼ်ပီႈ ဢေႇၵၼ်ႇတမွင်ၵျေႃႇလႄႈ တေၼႃႇဝႃႈ ၶီႇၶျႃႇႁိုဝ်ၸၢင်ႈ တိင်ႇလွႆ မၢင်ပွၵ်ႈၵေႃႈ ၸွႆႈၶၢႆၽၵ်းၼွႆႉ မၢင်ပွၵ်ႈၼႆႉၵေႃႈ ပၢႆႈၸွႆႈၶၢႆထႅင်ႈၽၵ်းၼွႆႉ ဢၼ်ၵႆႉမႃးၸွႆႈမိၼ်ၵေႃႉလဵဝ် မီးထႅင်ႈမၼ်းၵေႃႉလဵဝ်ၵွႆး ဢၼ်ၵႆႉမႃးၸွႆႈမၼ်းသမ်ႉ မီးၵေႃႉလဵဝ်ၵွႆး။ ပေႃးမီးမၼ်းၵွႆးၵေႃႈ လၢတ်ႈႁႃၵၼ်လွႆးလွႆး မႃး 3 ဝၼ်း 4 ဝၼ်း ႁႂ်ႈႁူႉ ၸူႉၼႆႉ မၼ်းၸူႉၵၼ် ႁိုဝ်မႃးႁူႉ ပေႃးၸူႉၵၼ်ၼႆ မၼ်းသႃႇၼႃႇ၊ ပေႃးၸူႉဢၼ်တေႃႇပေႃးမႃးၼႆ မၼ်းလႆႈသႂ်ႇ မီးသီႇယၢင်ႇ မၼ်းလႆႈ လႆႈ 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 ယႃႇပေၸူႉႁိုဝ်ၵမ်း။ ဢေႇၵၼ်ႇတမွင်ၵျေႃႇ သမ်ႉပဵၵ်ႉမႃးလႄႈၵေႃႈ ပေႃးမႃး ပေႃးၼႆတႄႉ မႃးၸွႆႈၵၼ်ၼေႃႈ။ ပေႃးတေမိူဝ်းမႃးၵေႃႈမိူဝ်း ပီႈၵၼ်ႇတမွင်ၵျေႃႇ ပီႈၵၼ်ႇတမွင်ၵျေႃႇ ဢဝ်ငိုၼ်းၼႄၶႃႈလႄႈ ဢဝ်ငိုၼ်းၼႄၶႃႈလႄႈ။ ဢေႃႈ ပီႈဢမ်ႇဢဝ် ပီႈ ပီႈဢမ်ႇဢဝ် ပီႈ ပီႈမႃးၸွႆႈလၢႆလၢႆၵွႆးလူင် ႁဝ်းၶႃႈဢၢႆသူၸဝ်ႈယဝ်ႉ ဝၼ်းလႂ်ၵေႃႈမႃးၸွႆႈလႄႈ ဢမ်ႇဢဝ်ငိုၼ်း ဝၼ်းလႂ်ၸွႆႈမႃးၸႂ်ႈ ၸွႆႈႁႂ်ႈလႆႈမိူဝ်းၶိုၼ်းၼႆႉ ဢထၢင်ႇမၢင်ႇၵိူဝ်းပီႈႁဝ်းၶဝ် ၶႂ်ႈလႆႈသင်လႄႈမိူဝ်းၶႃႈလႃႇ၊ ၶႂ်ႈလႆႈၶမ်းႁႃႉတေႃႈ၊ ၶႂ်ႈလႆႈသႅင်ႁႃႉတေႃႈ၊ ၶႂ်ႈလႆႈဝူဝ်း ၶႂ်ႈလႆႈၵႂၢႆးဢႃႉ၊ ၶႂ်ႈလႆႈၸိူင်ႉႁိုဝ်ၶႃႈလႃႇ။ ဢၼ်ၵၢင်ၸႂ်ပီႈႁဝ်းၶဝ် ၶႂ်ႈလႆႈၼၼ်ႉ လၢတ်ႈပၼ်ၼွင်ႉယိင်းလူး။ တုၵ်ႉတႃႇပေႃးပၼ်ငိုၼ်းၼႆ ၸိုင်ဢဝ်ႁႂ်ႈပွၵ်ႈ။ ဢေႃႈ ၸႂ်ႈတႄႉၸႂ်ႈၼွင်ႉ။ ပေႃးၼွင်ႉလၢတ်ႈမႃးၸိူင်ႉၼၼ်တႄႉ ပီႈႁူႉဢေႃႈ။ ၶႂ်ႈလႆႈၼၼ်ႉ ၶႂ်ႈလႆႈၼႆႉ ၶႂ်ႈလႆႈၼႃႈၵေႃႈ ပီႈဢမ်ႇဝႃႈ၊ ၶႂ်ႈလႆႈၼၼ်ႉၼႃႈၵေႃႈ ပီႈဢမ်ႇဝႃႈ။ သင်ၸိူဝ်ႉသင်ဝႃႈ ၸၢင်ႈပဵၼ်ၽီဝၢင်ႇၵူၼ်းၽူၼ်ဝၢင်ႇလႅတ်ႇၵႅတ်ႇ ဢဝ်လႆႈလႆႈတႄႉ ၶႂ်ႈလႆႈၵွၼ်ႇၸၵွၼ်ႇသွၼ်ႉတေႃႇၼႃႈၵမ်းလဵဝ် ႁဝ်းၼႆႉ။ ထႃႇၼတႄႉ ၸဝ်ႈဝႃႈၶႃႈၼႃႈ၊ ၶႂ်ႈလႆႈၸိုင် လၢတ်ႈတဵမ်လႆႈၶႃႈလႃႈ၊ ၶႂ်ႈလႆႈယူႇၼႂ်းၸႂ် တွင်ႈၽႂ်ၸွမ်းႁူႉဢေႃႈ။ ၼႆလႄႈ ၶႂ်ႈလႆႈယူႇတီႈမိူဝ်ႈဝႃးမိူဝ်ႈသိုၼ်း ပၼ်ငိုၼ်းသမ်ႉပေႃးဢမ်ႇဢဝ် ပီႈႁဝ်းၶဝ်ၼႆႉ ဝႆႉၸႂ်လိုၵ်ႉၼႃႇၶႃႈလူး။ ႁဝ်းၶႃႈတႄႉ တၢင်းႁူႉတၼ်တၢင်းႁၼ်ၵႄႇၶႃႈလႄႈ ၵေႃႈယူႇလူၺ်ႈသရေႇ ၵိၼ်လူၺ်ႈသရေႇ ပေႃးပီႈဢမ်ႇၵဝ်ႇဢွၼ်တၢင်းတွၼ်ႈၼႆႉ ၸၢင်ႈၸွမ်းပီႈၶႃႈဢေႃႈ။ သတႄႉ ၸၼ်ႁဝ်းဢႃးၼႃႇသူလူး။ သူၼႆႉတႄႉ ႁဝ်းပီႈၵေႃႈ ပိူၼ်ႈႁၢမ်းမၢၵ်ႇႁၢမ်းမေႃး ၽၵ်းတူပေႃးသွတ်ႇသေလႄႈ ႁိူၼ်းပဵၼ်ၼင်ႇၶႅမ်ႉၶႅမ်ႉၼႃႇလႄႈ ႁဝ်းလႆႈမႃးဝူၼ်ႉတူၺ်း ႁဝ်းလႆႈၵူၼ်းၽၢၼ်လၢၼ်ၵူၼ်းၵေႃႉ ႁိူၼ်းပွတ်းၽၢၵ်ႇၵႅပ်ႈ ဢၼ်ၵေႃႈလႆႈယုမ်ႇလႅပ်ႈလႆႈၵၼ် ႁႅမ်ႁႃလၢတ်ႈတေႃႇသူ။ ၸူးၸႂ်ပႄႉ ၶႂ်ႈလႆႈဝႃႈ ၶႂ်ႈလႆႈ ပေႃးၶႂ်ႈလႆႈၵေႃႈ မႃးထၢမ်ၼေႃႈ။ ႁိူၼ်းၵူၼ်းၵေႃႈ ၵူၼ်းၶိုၼ်ႈၼေႃႈ၊ လဵင်ႉၵူၼ်းဝႆႉပၼ်ၵူၼ်း ၼင်ႇပီႈၸၢင်ႈပဵၼ်မႃးထၢမ်ႁဝ်းၶႃႈလႄႈ။ ၵျႃႉပေႃးၼၼ် ယဝ်ႉ ၵမ်းၼႆႉ ပေႃးဝႃႈၶမ်ႈမႃးၼႆၵေႃႈ မၼ်းတွင်ႈၸႂ်ႉဢူးမႃးထၢမ်လႄႈ ဢေႇၵၼ်ႇတမွင်ႇၸူဝ်ႇၼႆႉမႆႈ။ ပေႃႈ ပေႃႈ ၶႃႈလုၵ်ႈႁဝ်းၶဝ် တေမိူဝ်းယူႇလူၺ်ႈၶိင်းသထေးၵူၺ်းၵႃႈ မၼ်းတေယိမ်ႇလီၼေႃႈၼၼ်ႉ မိူဝ်းထၢမ်တူၺ်း တေလႆႈဢမ်ႇလႆႈ မိူဝ်းထၢမ်တူၺ်း ပေႃႈၶွႆၵမ်းၶႃႈလူး။ ၼၢင်းႁႅင်ဢိူၺ်း လုၵ်ႈယိင်း လုၵ်ႈယိင်းၵေႃႉလႂ်ၼၼ်ႉၼႃႇ ၼၢင်းႁႅင်ၼၼ်ႉၼႃႇ လုၵ်ႈယိင်းၽႂ် လုၵ်ႈယိင်းၶိင်းသထေး ပေႃႈမၢႆႈႁႃႉၼႆႉ။ လၢတ်ႈယၢပ်ႇၼႃႇယူဝ်ႉ ငၢႆႈယူဝ်ႉ။ လၢတ်ႈငၢႆႈၶႃႈ မၼ်းပဵၼ် ၸိုဝ်ႈၼၢင်းႁႅင်ၵႃႈဢေႈ မႄႈဝႃႈတီႈၶႃႈဝႃႈ။ ႁႃႉ ႁၢင်ႈလီဝႆႉႁိုဝ်။ ပေႃးႁၵ်ႉၵေႃႈ ႁၢင်ႈလီၶႃႈယဝ်ႉ။ မိူဝ်းထၢမ်မၼ်းၶႃႈ ပေႃႈ ဢူႈၶဝ်ၵေႃႈ ၸူၵ်းပီႈၼွင်ႉၼႂ်းဝၢၼ်ႈ ပွၵ်ႉတၢင်းဢွၵ်ႇ ၵူၼ်းသွင်ၵူၼ်းသၢမ် မိူဝ်ႈမႆႈ ပတ်ႉတူဝ်မိူဝ်းလွင်ႈ ပေႃးမိူဝ်းၶိင်းသထေးလွင်ႈ ၶဝ်ႈမႃးႁႃလႃႇ ၶဝ်ႈမႃးႁႃလႃႇ ၶဝ်ႈမႃးႁႃလႃႇ။ တွၼ်ႈမႃးပွၵ်ႈဢႆႈ။ ဢေႃႈ တွၼ်ႈမႃးၼႆႁႃႉယဝ်ႉ။ တွၼ်ႈမႃးၼႆ မႃးၼႆ တူၵ်းၸႂ်ႁႃႉၼေႃႈ။ ဢၼ်တူၵ်းၸႂ်တႄႉ ဢမ်ႇတူၵ်းၸႂ်ၵေႃႈ ၵူၼ်းထဝ်ႈၼႆႉတႄႉ ၽၼ်တိုၼ်းမၼ်းလူး။ ၵူၺ်းၵႃႈ ႁဵတ်းလႄႈမႃးဝႃႈၼႆၵႂႃႇ။ ဢေႃႈ ႁဵတ်းသင်ၶႃႈ။ ၵွပ်ႈပိူဝ်ႈၶမ်ႈၼႆႉ ႁဝ်းၶႃႈမႃးလၢတ်ႈၵႂၢမ်းမၼ်းၶႃႈယဝ်ႉ။ မႃးလၢတ်ႈၵႂၢမ်းၸိူင်ႉႁိုဝ်။ ဢေႃႈ မႃးလၢတ်ႈထၢမ်ၸိူင်ႉၵေႃႈ တေလၢတ်ႈၸိူင်ႉၼၼ်ၶႃႈဢေႃႈ။ ႁဝ်းၵေႃႈထၢမ်ၵူႈမဵဝ်း တေလၢတ်ႈၸိူင်ႉႁိုဝ်ၵွႆးၵွႆးလႃႇ။ ၶႂ်ႈလၢတ်ႈၸိူင်ႉႁိုဝ်ၵေႃႈ ပၼ်ၼႃႈၶႂၢင်ႉလၢတ်ႈဢေႃႈလူး။ ၸၢင်ႈပဵၼ်သင် ၼွင်ႉလွႆၶဝ်ဢိူၺ်း ယူႇပွၵ်ႉလႂ်ဝၢၼ်ႈလႂ်ၼႆႉ။ ဝၢၼ်ႈလဵဝ်တႄႉ ဝၢၼ်ႈလဵဝ်ၵၼ်ၵွႆး မၼ်းသူၼ်ၵၼ်လႄႈ မၼ်းဢၢပ်ႈပႆၵၼ်ၼႃႇၶႃႈ။ ႁဝ်းၶႃႈယူႇပွၵ်ႉတၢင်းဢွၵ်ႇၶႃႈၼႆႉၶႃႈဢေႃႈ။ ဢေႃႈ ၶႂ်ႈလၢတ်ႈၸိူင်ႉႁိုဝ်ၶႃႈလႃႇ ၶႂ်ႈလၢတ်ႈၼႆႉ။ ဢေႃႈ ၵိၼ်ဢဝ်ၶႃႈ ၶဝ်ႈၶမ်ႈၼႆႉၶႃႈၼေႃႈ။ ၵိၼ်ယဝ်ႉယဝ်ႉ။ ဢေႃႈ ၵိၼ်ၽၵ်းႁၢင်ႈ။ ၵိၼ်ၽၵ်း ၼႂ်းသူၼ်ႁဝ်းၸိူင်ႉၼႆၶႃႈ။ သမ်ႉပေႃးဢမ်ႇၸၢင်ႈလၢတ်ႈမၼ်းၶႃႈယဝ်ႉ။ ၽၵ်းတႄႉ မီးယူႇၵူႈမဵဝ်းၶႃႈယဝ်ႉ။ ၵွပ်ႈၸႂ်ၼႂ်းဝူဝ်းၼႂ်းၵႂၢႆးၶႃႈၼေႃႈ။ ပဵၼ်ၽၵ်းတီႈၼၢင်းၶဵဝ်ၵေႃႈ ဢဝ်ၶႃႈယဝ်ႉ။ ဢေႃႈ ၽၵ်းတီႈၼၢင်းၶဵဝ်ၼႆႉတႄႉ ဢၼ်ၸဝ်ႈလုင်းႁဝ်းၶဝ်ၵိၼ်ၼႆႉၼၼ်ႉ ဢဝ်ၶဝ်ၵိၼ်ၼၼ်ႉတႄႉ မီးဢၼ်ၵိုတ်းဢၼ်ၵႅၼ်ႇ ၸမ်ပေႃးၸၵ်းဝၢၼ်ၼႆႉ ဢီႈလီဢီႈၶႃႈ။ ၵိၼ်သဵင်ႈဢဝ်ၶႃႈ။ ၼၢင်း လွင်ႈမီးၼႂ်းမွင်ဢူဝ်း ပီႈလွႆၼွင်ႉလွႆၶဝ် ပႆႇၵိၼ်ၶဝ်ႈမႃးတႄႉယဝ်ႉ။ ဢေႃႈ ပေႃႈဢိူၺ်း ပေႃႈ ၽၵ်းယိူဝ်ႈၼၢင်းၶဵဝ်ဝႃႈၼႆတႄႉ ပိူၼ်ႈလူလၢႆယွတ်ႈ ပိူၼ်ႈယူႇလွတ်ႈလဵဝ်ၵွႆး ပေႃႈဢိူၺ်း ပေႃႈ။ ၸိုင်ပေႃးသမ်ႉၵႂႃႇထၢင်ႇ ၽၵ်းၵိုတ်း ၽၵ်းၵႅၼ်ႇ ၽၵ်းၵိုတ်း ၼႂ်းဝၢၼ်ႈ ၸင်ႇမီးလွင်ႈႁၢင်ႈ ပေႃႈဢိူၺ်း။ ႁႃး ႁဵတ်းၼၼ်ႁႃႉၼႆယဝ်ႉ။ မၼ်းႁဵတ်းၼႆႁႃႉ ၸဝ်ႈဢဝ်ၶဝ်ၶႂ်ႈႁူႉ။ ၼိူဝ်ႉတမ်တဝ်ႈၵဝ်ၵၼ် ငဝ်ႈမိူဝ်ႈထိူဝ်ႈၼေႃႈ မဵဝ်းၼႆႉ။ ဢၵျွင်းယင်း မိူဝ်ႈထဝ်ႈလႄႈ မၼ်းၸင်ႇၽၵ်းၵပ်းၶဝ်ႈဢဝ်လူးၼေႃႈ။ ၸႂ်ႈတႄႉ ၸႂ်ႈတႄႉ။ ဢေႃႈ လုၵ်ႈၸၢႆးသူၸဝ်ႈၵေႃႉလႂ်တႄႉ။ ဢေႃႈ ဢေႇၵၼ်ႇတမွင်ႇၵျေႃႇႁႃႉ လုၵ်ႈၸၢႆးၶႃႈၶဝ်ၼႆႉတႄႉ။ ဢူဝ်း ဢၢႆႈၵႆႉမႃးလႄႇႁဝ်းႁႃႉ။ ၸႂ်ႈဢေႃႈ။ ဢီႇၼၢင်းဝႃႈ ၵွႆးၵႃႈ ပေႃးလႆႈၶိုၼ်ႈပႂ်ႉလႄႈ ၶႃႈဢမ်ႇၸၢင်ႈၸႂ်ႉၵိၼ်ၽႂ် ပေႃးလႆႈၶိုၼ်ႈၶူၺ်တႄႉ လႆႈဝႆႉႁၼ်ႉၼႃႇ။ ဢဝ်ႁိုဝ်ၼႃႇ။ ဢေႃႈ ၸဝ်ႈပဵင်းၶႃႈ ပေႃႈ ပေႃႈ ဢဝ်ပေႃႈဝႃႈ ဢေႃႈ ပေႃးပေႃႈပၼ်ၵေႃႈ တေဢဝ် ပေႃးပေႃႈဢမ်ႇပၼ်ၵေႃႈ ႁိုဝ်ဢဝ်ၶႃႈ။ ပၼ်ဢိူဝ်ႈ ပၼ်ဢိူဝ်ႈ ဢမ်ႇပၼ်ၼႆ ဢိူဝ်ႈ ၸႂ်လၢႆးမၼ်းၼႃႇ။ ၵူၼ်းၸၢႆးၵေႃႈ ၵႆႉမႃး မႃးၵေႃႈ ၵႆႉႁၼ်။ ပေႃးၵဝ်ဢမ်ႇပၼ်ၼႆတႄႉ ယၢပ်ႇဢိူဝ်ႈ၊ ပေႃးၵဝ်ဢမ်ႇၸွမ်းႁၼ် ၵမ်ၶႅၼ်းယၢပ်ႇ။ မၼ်းႁူႉ သၢပ်ႇႁဵၼ်းၼႆႉ သၢပ်ႇၵႆၼႆႉတႄႉ ဢၵျူဝ်းတီႈႁႆႈမိူဝ်ႈလႂ်ဝႃႈၼၼ်ႉ ၶဝ်ဢမ်ႇၸွမ်းႁူႉသၽေႃးမၼ်း ယၢပ်ႇဢိူဝ်ႈမႃး။ တၢင်းထုင်းပိူၼ်ႈဝႃႈလူး ၵူၼ်းၸၢႆးမီးမေးၼွၼ်းၵွတ်ႇမွၼ်ႁူဝ် မီးယိင်းမီးၽူႈၼွၼ်းၵွတ်ႇၽႃႈႁူမ်ႇဝႃႈ။ ဢၵျွင်းလင်မႃးတီႈၵႃႈၵုမ်ႇၵႃႈလႂ်ဝႃႈ ၵဝ်ဢမ်ႇၸွမ်းႁူႉ။ ပၼ်ဢိူဝ်ႈ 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 ပၼ်ဢိူဝ်ႈ။ ပၼ်ဢိူဝ်ႈ ဢူဝ်ႈ ပၼ်ဢိူဝ်ႈ ဢူဝ်ႈ။ ၵဝ်ၵူဝ်လင်မႃးတၼ်းၵူဝ်မၼ်းလႆႈမူႇဢိူဝ်ႈ။ ပၼ်ၵမ်းလဵဝ်ယဝ်ႉ။ ၶိုၼ်ႈၶူၺ်ၶႃႈ ၶိုၼ်ႈၶူၺ်ၶႃႈ။ ဢေႃႈ ၶိုၼ်ႈၶူၺ်ၵေႃႈလဵဝ်ႁၼ်ႉၼႃႇ။ ၵွႆးၵႃႈ တႃႇယိုၼ်ႈတႃႇယွၼ်းၼႆႉတႄႉ မီးငိုၼ်းၼင်ႇမီးၶမ်းမၢင်ႇဝႆႉႁႃႉ။ ႁဝ်းၶႃႈၼႆႉ ၶဝ်ႈႁူမ်ႇပွတ်းၶႃႈလူး ၵွတ်ႇတႅမ်ႇၸႂ်ၶႃႈ မၼ်းတိုၼ်းပေႃးမီးႁႃႉ။ ဢေႃႈ ၼႆႉတႅမ်ႇယၢပ်ႇႁႃႉၶႃႈ သွၼ်ႁၵ်ႉသွၼ်ပႅင်းၵွႆး။ မီးၶူဝ်းၵေႃႈ ဢဝ်တူဝ်မႃးလၢႆၵေႃႈ ႁဝ်းၶႃႈၼိုင်ႈဢဝ်လႆႈႁႃႉ။ မိူဝ်ႈၽုၵ်ႈမႃးယူႇတူၺ်းႁဝ်း ၶႃႈယိင်ႈဝၼ်းလီယူႇၶႃႈၼႃႇ။ ဢေႃႈ လူဝ်ႇႁဵတ်းၼႆဝႆႉႁႃႉ မၼ်းပေႃးလူဝ်ႇၵဝ်းၼမ်ၶႃႈ။ ဢေႃႈ ႁဵတ်းၼႆႁႃႉၼေႃႈ။ ဢေႃႈ မိူဝ်းႁႃႉ မိူဝ်းႁႃႉ ပေႃးလႆႈၵေႃႈၼေႃႈ။ ဢေႃႈ မိူဝ်းလွႆးလွႆးႁႃႉ။ မႃးယဝ်ႉ ၵမ်းၼႆႉ ၶိင်းထဝၼ်းတၢင်းဢွၵ်ႇၵေႃႈ မေႃမွၵ်ႇပၼ်လုၵ်ႈၸၢႆးမၼ်းယဝ်ႉ။ တွင်းလႆႈဢူႈ လႆႈတီႈတီႈမႃး မႃးထၢမ်မႄႈဝႃႈ ဢမ်ႇလႆႈမႃးၵေႃႈ ၶိုၼ်ႈပႃး ၶိုၼ်ႈၶူၺ် ၶိုၼ်ႈၶူၺ်ဝႃႈ ၶိုၼ်ႈၶူၺ်ဝႃႈ။ ဢေႃႈ ၸႂ်ႈတႄႉၶႃႈ ဢူႈၵေႃႈ ၵွပ်ႈပိူဝ်ႈ ဝူဝ်းၶဝ်ၼမ် ၵႂၢႆးၶဝ်ၵေႃႈၼမ် မႃႉၶဝ်ၵေႃႈၼမ် သမ်ႇသမ်ႇ မိူဝ်းၶိုၼ်ႈၵူၺ်ၶီႈၵႂၢႆးၶဝ် ၵူႈဝၼ်းၵူႈဝၼ်း လုၵ်ႈၵမ်းၼႆႉ ၶိုၼ်ႈၶူၺ်ၼိူဝ်ႁိူၼ်းၵႂႃႇ ၵမ်းၼႆႉတႄႉ မိူဝ်ႈဝႃးမိူဝ်ႈသိုၼ်းၼႆႉ ၶႂ်ႈၶိုၼ်ႈၶူၺ်ၶဝ်တလၢင်ႇၵႂၢႆး ၶိုၼ်ႈၶူၺ်ၶီႈဝူဝ်းၶီႈၵႂၢႆးဢဝ်ၵႂၢႆး ၵမ်းၼႆႉ ၶိုၼ်ႈၶူၺ်သထေးၵႂႃႇ ၵမ်းၼႆႉတႄႉ ယိုၼ်ႈၼမ်ယွၼ်းၼင်ႇဢႃႈ ႁေး ယွၼ်းလူင်းမႃးမူတ်း မႃးၽူႈဢဝ်ၶူဝ်းမႃးမူၺ်ႉယူႇၶဝ်ဢေႃႈလႃႈ ႁဵတ်းၼႆၵႂၢႆး။ ဢေႃႈ ၵျႃႉၶႃႈ ပေႃးၼၼ် ပေႃးဝႃႈ မိူင်းလႅင်းမႃးမိူဝ်ႈၽုၵ်ႈ ဢၢႆႈလုၵ်ႈဝၢၼ်ႈတၢင်းဢွၵ်ႇၼႆၵေႃႈ ၽႅဝ်မိူဝ်း ဢူႈမႄႈၵေႃႈ မိူဝ်းသူင်ႇၸွမ်းၵၼ် ႁဵတ်းဢွၼ်ၵၼ်မိူဝ်းၵိၼ်ၼမ်ႉၼဵင်ႈ ၶူမ်သွင်ႇဢွမ်သၢမ် ဢွမ်လွႆးလွႆး မင်ႇၵလႃႇႁေႃးပၼ် တီႈတီႈတွတ်ႉတွတ်ႉ သီႇၶေႃႈသွင်ၶေႃႈၼၼ်ႉယဝ်ႉ။ ဢေႃႈ ဢွင်ႇၸေႇယႃႇတု ဢွင်ႇသူႇသပႃႇ မႅၼ်ႇၵလႃႇ ဢေႇၵၼ်ႇတ မွင်ႇၵျေႃႇ မႃးသင်ႇတေႃႇၼႃႈမႄႈဝႃႈ တေပဵၼ်ၽူဝ်ပဵၼ်မေးၵၼ် ၶဝ်ၵေႃႈဢဝ်ၼႂ်းၵႃႈဝၼ်းတႃႇမိူဝ်းၼႃႈ ပၼ်ၼၼ်ႉၼႆ ႁႂ်ႈလီသေဢွၼ်ႁႂ်ႈတွၼ်းသေၵဝ်ႇ။ ၵူၼ်းၸၢႆးၵေႃႈႁၵ်ႉမႄႈယိင်း မႄႈယိင်းၵေႃႈႁၵ်ႉၵူၼ်းၸၢႆးသေၵမ်းလူၺ်ႈတႃႉ။ ဝႃႈၼႆယဝ်ႉ လီငၢမ်းငၢမ်းယဝ်ႉ။ ၽွင်းၵေႃႈ ပေႃႈလေႃးမႄႈၶိုၼ်းၵဝ်ႇၽႅဝ်ႁိူၼ်း မီးယႃႈ ၵႃႈမႃးၼႂ်းႁိူၼ်းၼႆႉ ၵိုတ်းၸၼ်ႇဢေႇၵႃႇၼႃႇတမွင်ႇ ဢၢႆႈၸေႃႇလႄႈ ၼမ်ႉၼႆႉ ဝႃႈတီႈတၢင်းတီႈသထေးထဝ်ႈ တႄႇၼႃႇဝႃႈသၵ်ႉထႃႇ တႄႇၼႃႇလႃႇသၵ်ႉထႃႇ သဝၢင်းၵၢင်ႁိူၼ်း ဢေႇၵၼ်ႇတမွင်ႇၸေႃႇ ၵေႃႈ ဝႆႉမၼ်းၵေႃႈ လမ်ဝူဝ်းလမ်မႃး မႃးၵိုတ်းလမ်ၵႂၢႆး မေးမၼ်းၵေႃႈ ၶၢႆပၵ်းၽၵ်းပၵ်းငႃးၼွႆႉ ၽၵ်းၵၢတ်ႇလၢႆဢၼ်လၢႆမဵဝ်းလႄႈ ၵႅၼ်ႇလၢႆလၢႆလၢႆသဵင်ႈ ယဵပ်ႉၶူဝ်းၶၢႆပၼ်တႆးဝဵင်း လႄႈ ပဵင်းၸႂ်ပဵင်းၶေႃး လၢႆးမိုဝ်းၸွႆႈၼၢင်း ၶျေႃးၶျႃႉသီႇၸၢင်ႈ ယဵပ်ႉသီႇပုၼ်ႉၼင်ႇၵဝ်ႇ။ ယိင်ႈဝၼ်းယဝ်ႉ ၸၢင်ႈ 14 15 ၸုမ်ႇ ၶူဝ်းၵူၼ်းၼုမ်ႇၵေႃႈ လႆႈၵႃႈမၼ်းယႂ်ႇ ၶူဝ်းမႂ်ႇတႄႉၼေႃႈ လၢႆၽဝ်ႇ ယေးပၼ်ပိူၼ်ႈ ၵူၼ်းယူႇၵူၼ်းဝဵင်း ၼႃႇၼႆဝႃႈၼၼ်ႉ ဢမ်ႇႁိုင်ဢမ်ႇၼၢၼ်းၼႆႉ ဢူႈၶဝ်ၶီႈသထေးၼၼ်ႉ ၸွင်ႇလႆႈၸပ်းၵႂႃႇပၢၼ်ၼၢဝ် ၸဵင်ႇငၢင်ႇၵၢင်ႁႃႁဝ်း ၸပ်းမႅၼ်ႈလူမ်းၼၢဝ် ၸၢၼ်ႇၼႃႇသင်ႇၶိၼ်ႇႁူင်ႇသထေး ပဵၼ်မႃးလိူၼ်ပၢႆ 3 ဝၼ်း ၽီယႃႇတၢႆၵေႃႈ ၸၼ်ဢဝ်ၽူဝ်ၶိင်းမၼ်းၵေႃႈ ၵႅၼ်ႇယၢဝ်းယၢဝ်းဢွၵ်ႇ ၸိုင်ႈသေယဝ်ႉ တၢႆယၢၼ်ႁိူၼ်းယေး တၢႆပဵၼ်လုၵ်ႈသထေးသွင်ၼေႃႈ တၢႆပဵၼ်လုၵ်ႈၶူၺ်လုၵ်ႈယိင်းတႄႉၼႃႇဝႃႈ ငႃႈၶႃၵေႃႈ ၸၢင်ႈၸႂ်ၶမ်းႁေႃ သေယဝ်ႉ ႁၢမ်ၶဝ်သၢင်ႈယႅမ်ႈ ဝႃႈၼၼ် ဝႃႈမႄႈဢၢႆႈၵႄႇၵၼ်တႃႇမွင်ငၢႆႈၸေႃႇၵေႃႈ ၽီပႃႇႁဵဝ်ႈမႃးသွင်မိူဝ်းယဝ်ႉ တၢႆၽႂ်တၢႆမၼ်း ဝၼ်းၼၼ်ႉတၢႆၵေႃႈတၢႆ ၼႂ်တၢႆၵေႃႈတၢႆ ႁဵတ်းၼႆလီငၢမ်းငၢမ်း ၽႂ်တၢႆၵေႃႈ ၵူၼ်းၼႂ်းလိပ်းႁဝ်း ၵူၼ်းတၢႆၶဝ်ႈၼႂ်းပႃႇလူင်ၶိူဝ်း သိမ်းပႅတ်ႈ သိမ်းပႅတ်ႈသေယဝ်ႉ။ ၵွႆးၵႃႈ တၢင်းတၢင်းယေး ၶိုၼ်းသေသႃႇရထေး ဢၢႆႈၸႂ်သိူဝ်း ဢေႇၵတႃႇ မွင်ၸေႃႇ မၼ်းတေသၢင်ႇတေႃႇဝႃႈ ၸႃႉဝႃႈ ၸႃႉယဝ်ႉ ၵမ်းၼႆႉ လႆႈပူႇတၸႃႉၸဝ်ႈၼႆႉ ၵၢမ်ႇမၼ်းၵေႃႈယႂ်ႇ ၶူဝ်းၶႆႈၼိုင်ႈမႂ်ႇ ၸိူင်ႉႁိုဝ်ၼိုင်ႈမႂ်ႇ ဝႆႉႁႃႈလီ ၵူၼ်းသဵင်ႈတီႈသၢင်ႇတေႃႇ တူဝ်တိုတ်ႉတွႆႇၼွႆႉ တွႆႇႁၢင်ႈၽၢင်ၼူၼ်း ၵၢမ်ႇၼႆႉ သိူဝ်းမူၼ်ႈၸႂ်လွၼ်ႉဝႆႉဢေႃႈ။ ႁိူဝ်ႉ ဢေႇၵတႃႇ မွင်ၸေႃႇၵေႃႈ လႆႈမႄး ၵမ်းၼႆႉ လဝ်ႈၼႃႇဝႆႉ ယဝ်ႉ ၵမ်းၼႆႉ ပႆၸဵင်ႇ ပႆၸဵင်ႇ တႄႉၼႃႇ ဢဝ်ဢေႇ ၽေႃႇၶၢၼ်ႇ ၸၵႃႇသူႇ မဵဝ်းတြႃး မဝ်ႇမီးတူဝ်ၼႆႉ တၵ်းလႆႈၼႄပၼ် ယိင်းၸၢႆးတင်းလၢႆၵေႃႈ မၢႆၶပ်ႉၸပ်းမႃးမေႃး မၢႆၶပ်ႉၸပ်းႁေႃး သၽေႃးယင်းမီး ပၢၵ်ႇၵႂၢမ်းသူ တႅင်ႇၶႆႈလႄႈ လၢတ်ႈထႅင်ႈၶူၼ်လူးၵွၼ်ႇ။ ယဝ်ႉ ၵမ်းၼႆႉ ပွၵ်ႉသင်ႇသၢၼ်ပုၼ်ႉ သမ်ႉမီးၶိင်းသၼ်ႇတုၵ်ႉတလႃႇ ၶႃၽူဝ်မေး ၸိုဝ်ႈၽူဝ်မၼ်းဝႃႈ ၶိင်းသၼ်ႇတုၵ်ႉတလႃႇ၊ ၸိုဝ်ႈမေးမၼ်းဝႃႈ ၼၢႆးၸဵတ်းၼွႆႉ။ မေးမၼ်းၼႆႉ ၵႂႃႇႁဵတ်းၼွႆႉပိူၼ်ႈမႃး ၸဵတ်းပွၵ်ႈ။ ၵမ်းၼႆႉ သမ်ႉမီးမႃး လုၵ်ႈယိင်းၵေႃႉၼိုင်ႈ ၸူဝ်ႈၶိင်းသၼ်ႇတုၵ်ႉတလႃႇလႄႈ တင်းမေးမၼ်း ၼၢႆးၸဵတ်းၼွႆႉ ဢဝ်ၵၼ်ၼႆႉ မီးမႃး လုၵ်ႈယိင်းၵေႃႉၼိုင်ႈၼႃႇ။ ထွမ်ႇလီလီ။ မီးမႃး လုၵ်ႈယိင်းၵေႃႉၼိုင်ႈ။ လုၵ်ႈယိင်းဝႃႈ မၼ်းၵေႃႈ သမ်ႉႁၢင်ႈလီၼႃႇ ယႂ်ႇမႃး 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 တိၵ်းတိၵ်း။ ပေႃးသၢင်းၵျၢၼ်ႇတူၵ်း လိူၼ်ႁႃႈလိူၼ်ႁူၵ်းမႃး သၢင်းၵျၢၼ်ႇ ၼိုင်ႈၶမ်ႈၶိုၼ်းပွၵ်ႈ ၼႆၵေႃႈ ဢသၢၵ်ႈသမ်ႉ ယႂ်ႇမႃးၸိူင်ႉၼၼ် 2 ပီ 3 ပီ 4 ပီ 5 ပီ ဢူႈမႄႈၶဝ် တၢင်ႇပၼ်ဝႃႈ ၼၢင်းၸႅမ်လႅမ် ၼၢင်းၸႅမ်လႅမ်ဝႃႈ။ ၵွပ်ႈပိူဝ်ႈ မီးလုၵ်ႈယိင်းၵေႃႉလဵဝ်ဝႃႈ ၼၢင်းၸႅမ်လႅမ်။ ဢသၢၵ်ႈလႆႈမႃး 6 ပီ 7 ပီ 8 ပီ 9 ပီ 10 ပီ 11 12 13 14 15 16 17 ပဵၼ်သၢဝ်ၶႆႇလၢဝ်တူၵ်းလူင်း ၶူင်းၵုၼ်ပွတ်းၸၢၼ်း ၵႅမ်ၼၢင်းသၢင်ႈလႅင် ဝႆႉဝၢၼ်းဝၢၼ်း သိပ်းသွင်သၢင်ႇၵေႃႈ သူပ်းမႃးၸွႆႈမွၼ်းၼႃးသမ်ႉၶွင် ၵွႆးၵႃႈ ၼၢင်းတိုၵ်ႉပဵၼ်သၢဝ်လႄႈ ပႆႇမီးၵေႃႉၶႅပ်ႇၶၢင်ႈတၢင်းႁွင်ႇဢိင်ၼွၼ်း။ ႁိူၵ်ႉ ၼၢင်းၸႅမ်လႅမ်ၼႆႉ ႁၢင်ႈလီၼႃႇ ၵႄႇၼႃႇ ဢလူဝ်းလူဝ်းလူဝ်း ဝႆႉ ဢမ်ႇၸၢင်ႈဝႃႈ ၼၢင်းၸႅမ်လႅမ်ၼႆႉတႄႉ ႁၢင်ႈလီသီၶႅၼ်ႇၼႃႈသႂ်သၢၼ်း ဢူဝ်းႁူဝ်း ဝႃႈတၢင်းၸၢႆး မီးလုၵ်ႈၸႅတ်ႈၸဵတ်းၼွႆႉ တင်းသွင်ဝႆႉ။ ႁေး ၼႃႈၽိူၵ်ႇၸိုၼ်ႈၶၢဝ်ၽွင် မီးလုၵ်ႈၼၢင်းၸႅမ်လႅမ် မီးၸွႆႉၼၢင်းၸႅမ်လႅမ်ဝႆႉဢႃႈ။ ၸူႉမၼ်းၼႆႉၵေႃႈ ၼမ်ၼၼ်ႉဢိတ်းၼႆၵေႃႈ ၸူႉမၼ်းၼႆႉတႄႉ ၼွၵ်ႈဝၢၼ်ႈပႆႇဝၢၼ်ႈၼႃႇ ဝၢၼ်ႈၼႂ်းဝၢၼ်ႈၵူၺ်း မီး 130 ၸူႉၼႆႉ ၸူႉၼၢင်းၸႅမ်လႅမ်ၼႆႉ ၼွၵ်ႈဝၢၼ်ႈပႆႇလၢတ်ႈ မီးၵႃႈႁိုဝ်ၵေႃႈဢမ်ႇႁူႉ။ ဢၼ်ၼႂ်းဝၢၼ်ႈၼႆႉ မီး 130 ဢႃႈ။ ပေႃးဝႃႈၵၢင်ၶမ်ႈမႃးၼႆႉ တႄႉႁိူၼ်းၶဝ်ၼႆႉ မိူၼ်ပွႆးဢႃႈ။ ဢူဝ်း ၸဝ်ႈဢိူၺ်းၸဝ်ႈ ၵဝ်မိူဝ်းမႂ်းမိူဝ်း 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 သဵင်ၶိူဝ်းသဵင်ယႂ်း သဵင်ၽႂ်သဵင်မၼ်း သဵင်ပၼ်ႇသဵင်မေႃး ထၢၼ်ႈပေႃးႁူၼ်ႈတဵမ်ႁိူၼ်း ၸွင်ႇၸွင်ႇဝႃႈ။ ၵွပ်ႈပိူဝ်ႈ ၽႂ်ၵေႃႈ ၶႂ်ႈလႆႈၼၢင်းၸႅမ်လႅမ် ၼႃႈဢွၼ်ႇၵိၼ်ၶဝ်ႈၶွင် ၵိူဝ်လႆႈပဵၼ်လွင်ႈတၢင်းႁၵ်ႉၽူဝ်မေး။ ႁႄႈလူဝ်း ၼၢင်းၸႅမ်လႅမ် ဢၼ်ၼႆႉ ႁၢင်ႈလီၼႃႇ။ ၵဝ်မိူဝ်းဢုပ်ႇမႂ်းမိူဝ်းၵဝ်း ၽိူဝ်ႇသေလဝ်ႈ သမ်ႉမေႃလၢတ်ႈ သမ်ႉပဵၼ်မေႃဢုပၢတ်ႈၼႂ်းၸႂ်ဝႆႉတႄႉၵေႃႈ။ ဢလူဝ်း ဢၢႆႈၸဝ်ႈ လၢတ်ႈဢေႇၵမ်း တႃႇတေၵိၼ်ၵပ်းၶဝ်ႈလႃႈ။ မၼ်းတိုၼ်းႁၢင်ႈလီဝႆႉ။ ၼၢင်းၽီၵေႃႈ ယွမ်းဢိတ်းဢိတ်းၵူၺ်းလူး။ ပေႃးဝၼ်းတုမ်ႉၵၢတ်ႇယဝ်ႉ မၢဝ်ႇၶဝ်သမ်ႉထၢမ်လႄႈ မၢဝ်ႇၶဝ်ၼၼ်ႉၼေႃႈ၊ ဢေႃႈ ၼွင်ႉႁဝ်းၶဝ် မိူဝ်းၵၢတ်ႇမိူဝ်ႈၽုၵ်ႈဢေႃႈ ႁဵတ်းၼႆဝႃႈ။ ဢေႃႈ ပီႈတၢင်းၼမ်ဢိူဝ်ႈ၊ ပီႈႁဝ်းၶဝ်တင်းသဵင်ႈဢိူဝ်ႈ။ လွင်ႈတၢင်းၶႂ်ႈမိူဝ်းတႄႉ ၶႂ်ႈမိူဝ်းၶႃႈဢေႃႈ၊ ၵွႆးႁဝ်းၶႃႈ ဢမ်ႇမီးငိုၼ်းၶႃႈယိူဝ်ႈ၊ ႁဝ်းၶႃႈ ဢမ်ႇမီးငိုၼ်းၶႃႈယိူဝ်ႈ။ ႁဝ်းၶႃႈၼႆႉ ဢမ်ႇမီးငိုၼ်းမီးၶမ်း ၶႂ်ႈမိူဝ်းၵၢတ်ႇဝႃႈ ၶႂ်ႈမိူဝ်းၵၢတ်ႇၶႃႈယဝ်ႉ။ ဢေႃႈ ပေႃးဢမ်ႇမီး ဢဝ်တီႈပီႈၼႆႉ ႁေမူးလႄႈ ၵွင်ႉသမ်ႉပၼ် ၵွင်ႉသမ်ႉဢဝ်တီႈႁဝ်းလႆႈသၢမ်ပႄး၊ ၵွင်ႉသမ်ႉဢဝ်တီႈႁဝ်းလႆႈမၢတ်ႈ၊ ၵွင်ႉသမ်ႉဢဝ်တီႈႁဝ်းလႆႈငႃးပႄး၊ ၵွင်ႉသမ်ႉဢဝ်တီႈႁဝ်းလႆႈသၢမ်မူး။ ၵဝ်ပၼ်မႂ်းပၼ် ၵဝ်ပၼ်မႂ်းပၼ် မၢင်ၵၢတ်ႇၵေႃႈလႆႈၼိုင်ႈၶၼ်၊ မၢင်ၵၢတ်ႇၵေႃႈလႆႈသၢမ်တွင်ႇ။ ဢွၼ်ၵၼ်ႁိမ်ၵၼ်ပၼ် ၵူၼ်းၸၢႆးႁုၼ်ႇၸွင်ႇၸွင်ႇ မၼ်းၵႄႈဝႃႈၵႄႈ ပိူၼ်ႈဢွၼ်ၵၼ်ၼႅတ်ႈပၼ် မၼ်းပေႃးတၼ်းၼႆ ပိူၼ်ႈၵဵပ်းၶၼ်မၼ်းၵလႃးၵွၼ်ႇ ထွမ်ႇဝႃႈလူး။ မႅင်းၶဵင်ႇၶဵင်ႇတႄႉမႆႈ ၵူၼ်းၸၢႆးၼႆႉ ဢမ်ႇၸၢင်ႈလၢတ်ႈ မီးမၢတ်ႈပၼ်မၢတ်ႈ မီးမူးပၼ်မူး မီးပေႉပၼ်ပေႉတႄႉ။ ႁဵတ်းၼၼ် ပတ်ႉပတ်ႉပတ်ႉ ၵမ်းၼႆႉ ဢူဝ်း ၸူႉမၼ်းၵေႃႈ ၼမ်ၼႆဢႃႈ ၵမ်းၼႆႉ ယူႇၵႂႃႇၵိၼ်ၵႂႃႇၼၼ်ႉ ၵမ်းၼႆႉ သၢႆၵမ်ႇလႃႇမႃႇ ၸပ်းၶိင်းဢလူင် သထေးသႃႇမီး မေးၸိုဝ်ႈဝႃႈ ၼၢင်းမျၢတ်ႈပတိ ၵွႆးၵႃႈ ၶိင်းသထေးၼႆႉ သမ်ႉမႃးၶႂ်ႈလႆႈၸွႆႉႁုၼ်ႇတႅၼ်းသႅင် ဢီႇၼၢင်းၼွႆႉပၢႆလိူၼ်ဝႃႈ။ ဢေႃႈ ၵမ်းၼႆႉ ၵွပ်ႈပိူဝ်ႈၼၢင်းမျၢတ်ႈပတိၼႆႉလႄႈ ယူႇၵႂႃႇၵိၼ်ၵႂႃႇလႄႈ သမ်ႉၸပ်းတွင်ႉပႃးတူဝ်ၼႃႇၼေႃႈ။ ပေႃးၸပ်းတွင်ႉပႃးတူဝ် ၶိင်းသထေးၼႃႇ ဢေႇၵၼ်ႇတမွင်ၵျေႃႇၼႆႉ သမ်ႉၶႂ်ႈလႆႈမေးၼွႆႉဝႃႈ ၵမ်းၼႆႉ။ ဢလႃး မၼ်းၶႂ်ႈလႆႈမေးၼွႆႉ ၵွပ်ႈပိူဝ်ႈမၼ်းမၢၵ်ႈမၼ်းမီးယဝ်ႉလူး။ ၵူၼ်းႁဝ်းၼႆႉ ပေႃးမၢၵ်ႈပေႃးမီးယဝ်ႉၵေႃႈ ဢထၢင်ႇၼႆႉ မီးၸွတ်ႇမီးၸေး ၵမ်းၼႆႉ မီးမေးၵွင်ႈယဝ်ႉ ပႆႇပွင်ႇ ၶႂ်ႈဝၢင်းထႅင်ႈၵေႃႉ ႁဵတ်းၼႆ ၵမ်းၼႆႉ ၸိုင်ၶႂ်ႈလႆႈမေးၼွႆႉ သမ်ႉႁတ်းလၢတ်ႈမေးလူင် ၸိုင်သမ်ႉသူင်မေးလိုၼ်း သမ်ႉႁတ်းၶိုၼ်းလၢတ်ႈမေးဢွၼ်ႇ။ ၵမ်းၼႆႉ ဢမ်ႇၸၢင်ႈႁဵတ်းႁိုဝ်။ ၵမ်းၼႆႉ ပေႃးဝႃႈၶႂ်ႈလႆႈမေးၼွႆႉ ဢဝ်တႄႉၵေႃႈ လႆႈတၢင်းၶိုၼ်း တၢင်းၶိုၼ်း။ ပေႃးဝႃႈၶႂ်ႈလႆႈမေးလိုၼ်းၼေႃႈ ၵၢၼ်ႁိူၼ်းၵၢၼ်ယေး ဢမ်ႇပေႃးပွင်ႇဢႃႈ ၵမ်းၼႆႉ။ ၶႂ်ႈၵႂႃႇၸဝ်ႉမႃးလိုၵ်ႉ ၶႂ်ႈၵႂႃႇၸဝ်ႉမႃးလိုၵ်ႉ ဝၢင်း ဝၢင်း ဝၢင်းၼႆႉ သမ်ႉၸၢင်ႈၽိတ်းမေးမၼ်း ၼၢင်းမျၢတ်ႈပတိ သမ်ႉၸၢင်ႈၽိတ်း ၼၢင်းၼႆႉသမ်ႉလီ ဢဝ်ၵၼ်လႆႈလႄႈ 3 4 5 6 7 8 ပီၵဝ်ႇၵႃႈ ၸဝ်ႈႁႃၸပ်းတွင်ႉပႃးတူဝ်ၵဝ်ႇ။ ႁဵတ်းၼႆ ၵမ်းၼႆႉ ဝၢင်း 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 ဢလူဝ်း မေးမၼ်းၵေႃႈ ၶႂ်ႈႁူႉယဝ်ႉၵေႃႈ မၼ်းၵေႃႈႁႃဢႅဝ်ႇမေးၼွႆႉ ၵူၺ်းၵႃႈ မၼ်းပႆႇၵႂႃႇၺႃးတီႈဢၼ်တမ်းပဵင်းမၼ်းၵႂႃႇ သမ်ႉမႃးၺႃးၵၢတ်ႇဝဵင်းဝႃႈ ၵမ်းၼႆႉ သမ်ႉၵႂႃႇၺႃးၼၢင်းသႅမ်လႅမ် ပေႃးၵႂႃႇၺႃးၼၢင်းသႅမ်လႅမ် တိုၵ်ႉဢွၵ်ႇၵၢတ်ႇမႃး ၶိင်းသထေးၵေႃႈ ၶဝ်ႈၵၢတ်ႇၵႂႃႇ ၵမ်းၼႆႉ ယုမ်ႉတေႃႇၵၼ် ၵမ်းၼႆႉ ၶီႈမႃ ပေႃးၶႂ်ႈလၢၼ်တႄႉ ၶဝ်ယုမ်ႉတေႃႇၵၼ် မိူၼ်ၼႆငၢႆႈၵေႃႈလူး။ ဢလူဝ်း ပေႇၸႂ်ပေႇၶေႃးလီၼႃႇ ၵေႃႈမႆႈ ၼၢင်းၵေႃႈႁူႉၸၵ်းမၼ်း မၼ်းႁူႉၸၵ်းၼၢင်းၵေႃႈလႄႈ ဢေႃႈ ပီႈသထေးၶဝ် မႃးၵႂႃႇယဝ်ႉၶႃႈၼႆ။ မႃးဢိူဝ်ႈ မႃးဢိူဝ်ႈ။ ႁဵတ်းသင်ပဵၼ်ၼၼ်မႃးၶႃႈလႃႇ။ ၶဝ်ထၢင်ႇ ဢီႇၼွင်ႉၶဝ်ၵေႃႈ မႃးၵႂႃႇတႄႉ ပီႈၸွင်ႇဢၼ်ၼၼ်ႉမႃးသေၼႆ။ ဢၵျွင်းသူမႃးၸဝ်ႈဝႆႉဢႃႈ၊ မႃးတႄႇမိူဝ်ႈၼႃႈၵႆႉၶႃႈယဝ်ႉ။ ဢေႃႈ ပီႈႁူႉၼွင်ႉၶဝ်မႃးလူး၊ သင်ပီႈႁူႉၼွင်ႉမႃး ပေႃးၼႆတႄႉ ဢူဝ်း ပီႈမႃးတႄႇမိူဝ်ႈၼႃႈၵႆႉဝႃႈၼေႃႈ။ ဢမ်ႇလူဝ်ႇလၢတ်ႈ ဢမ်ႇလူဝ်ႇလၢတ်ႈ၊ ဢမ်ႇပွင်ႇလွင်ႈသင်။ ယၵ်ႉတူၺ်းပႃႈလင်ဢေႃႈ တေႃႈမီးၵွင်ႈငဝ်းၵွႆးၶႃႈလႃႇၼႆ။ ပီႈဢဝ်ၶဝ်တႄႉ ဢမ်ႇလူဝ်ႇလၢတ်ႈၵႂၢမ်းၸိူင်ႉၼၼ်ၶႃႈယဝ်ႉ၊ ဢမ်ႇလူဝ်ႇလၢတ်ႈၵႂၢမ်းၸိူင်ႉၼၼ်၊ တလၢတ်ႈၵႂၢမ်းသိုဝ်ႈၵႂၢမ်းယူဝ်းလႃႇ လူဝ်ႇပီႈႁူဝ်လူဝ်ႇထႃႉႁူဝ်ၵွၼ်ႇၶႃႈ။ ႁဝ်းၶႃႈၼႆႉ ႁူႉတူဝ်ၶႃႈလူး၊ ပိူၼ်ႈမီးၽူဝ်မီးမေး ၶႃႈႁူႉၶႃႈလူး။ ပီႈဢဝ်ၼၼ်ႉ ပဵၼ်ပီႈသထေး ၵၼ်ႇတမွင်ၵျေႃႇ ႁိုဝ် မီးသူၸဝ်ႈတၢင်းႁၢင်ႈလီ ႁဝ်းႁဵတ်းသၢမ်ပုတ်ႉသိပ်းလႄႈလႃႇ။ ၼႆမႃး ၵဝ်တႆႈၵဝ်ၼိူမ်ႇ လူဝ်ႇၵဝ်ၼမ်မိူဝ်ႈယၢင်ႇၸိူင်ႉၼႆ။ တွၼ်ႈယဵၼ် ပိူၼ်ႈၵိၼ်ၶဝ်ႈၵမ်းလဵဝ်လႄႈ တူဝ်ၵေႃႈတၢႆၵိၼ်ထႅင်ႈၼႆႁႃႉ။ ပိူၼ်ႈၵိၼ်ၶဝ်ႈတႃႁဝ်း သမ်ႉပေႃးဢိမ်ႇၼႆႁႃႉ။ ယႃႇပေဝႃႈႁႄႉၵမ်းလူး။ ပိူၼ်ႈမီးငိုၼ်းၼႃႇ ပိူၼ်ႈလူဝ်ႇၶမ်း၊ မီးၶမ်းပိူၼ်ႈလူဝ်ႇသႅင်၊ ပေႃးမီးၵေႃႉၶၢင်ၽႅင်ၵေႃႉ တူဝ်ၼၼ်ႉတူဝ်ၵေႃႉထဝ်ႈႁႄႉၼႆႁႃႉ။ မီးဢမ်ႇၸႂ်ႈလူး။ ၸိူင်ႉပီႈသူၼႆႉတႄႉ ဝႅၵ်ႇမႆႉႁႃတီႈ ဝၢင်းပႆတၢင်းႁႃတီႈ ယူႇလူင်ပီႈဝႃႈ မီးမိုဝ်းလၢႆလၢႆၵေႃႉ မီးလဵၵ်းပၢႆၵေႃႉ ၸၢင်ႈပဵၼ်ၽႆးလူင်။ ၵေႃႉၸူၵ်ႈၵႅမ်ႈလူင် ၶႂ်ႈလႆႈၵေႃႉ ၶမ်းလူဝ်ႇၶႅင်ႁႂ်ႈၵေႃႉ ႁႂ်ႈၼႆ ပိူၼ်ႈၽွမ်ႉႁဝ်းဝႆႉၵႂႃႇ။ ဢမ်ႇလူဝ်ႇလၢတ်ႈ ဢမ်ႇလူဝ်ႇလၢတ်ႈ ပီႈသထေး ဢမ်ႇလူဝ်ႇလၢတ်ႈ။ ၵူၼ်းမီးမေးတႄႉ ဢမ်ႇထၢင်ႇလူဝ်ႇၵဝ်းၵၢၼ်ႁႂ်ႈယၢင်ႇ၊ မီးတႃၸွႆႈ ပေႃးလႆႈတၢင်းႁၼ်၊ မီးသူပ်း ပေႃးလႆႈတၢင်းတႃ၊ မီးသူပ်းၵေႃႈ ပေႃးလႆႈတၢင်းတႃ၊ မီးတႃၵေႃႈ ပေႃးလႆႈယွၼ်ႇတူၺ်းၵူၺ်းၶႃႈ ပီႈသထေး။ ၸိူင်ႉႁဝ်းၶႃႈၼႆႉ မီးလွင်ႈသင် ပိူၼ်ႈယၢမ်ႈမၢတ်ႈႁဝ်းပဵၼ်ၵူၼ်းလႃႇ၊ မၢတ်ႈသူပဵၼ်ၵူၼ်း ႁဝ်းတေမၢတ်ႈပဵၼ်သင်လႃႇ။ မၢတ်ႈသူပဵၼ်ၵူၼ်းၼေႃႈ။ သူၸႅတ်ႈတႄႉ ၶႂ်ႈဝႃႈ မၢတ်ႈပဵၼ်ၵူၼ်းႁိူၼ်းႁဝ်းၵၼ်။ ယႂ်ႇၵဝ်း ယႂ်ႇၵဝ်း ဢမ်ႇလူဝ်ႇၵဝ်းၵၼ်ၸိူင်ႉၼၼ်။ ပေႃးလႃႈ ပေႃးလႃႈ ဢမ်ႇပေႃး။ မဵဝ်းၵိၼ်မဵဝ်းယမ်ႉ ၸႂ်ႉၵၼ်ပေႃးၼႆတႄႉ ဝႃႈလႃႈၵေႃႈ သၽေႃးမႅၼ်ႈၼႆႉတေႃႈ။ ႁဝ်းတႄႉမႅၼ်ႈၼေႃႈၼေႃႈ ႁဝ်းတႄႉမႅၼ်ႈၼေႃႈၼေႃႈ။ ယူႇတႃႇပီႈသထေးၶဝ် ဢမ်ႇပျေႃႇ ဢမ်ႇလူဝ်ႇလၢတ်ႈၵႂၢမ်းၼၼ်ႉ ဝႃႈၼႆတႄႉ။ ဢေႃႈ ပျေႃႇဝႃႈပျေႃႇ လွင်ႈတၢင်းပျေႃႇၼႆႉ သုတ်းၸႃႉလႃႈ။ ပျေႃႇၸွင်ႇဝႃႈလၢတ်ႈဢဝ်ၼၢင်းၶႂ်ႈႁူႉ။ တီႈမိူဝ်းၼႆႉ မိူဝ်းၶႃႈယိူင်ႈ။ ႁဵတ်းသင်ပဵၼ်ၸဵဝ်းမိူဝ်းလႃႇ။ မီးငိုၼ်းၸၢႆႇၶႃႈလူး။ ဢဝ်တီႈႁဝ်းၼႆႉပဵၼ်ႁိုဝ်လႃႇ။ ၼၼ်ႉၼေႃႈၶႃႈၼေႃႈ ပေႃးပၼ် ပေႃးဢမ်ႇပၼ် ၸင်ႇဢဝ်ၶႃႈလႃႇ။ မီးၼႂ်းထူင်ၸဝ်ႈပိူၼ်ႈႁိုဝ်။ မီးၼႂ်းထူင်ၶႃႈလႄႈ ႁဝ်းၶႃႈႁိုဝ်ႁူႉ၊ မီးၼႂ်းထူင်ပိူၼ်ႈ ႁဝ်းၶႃႈႁိုဝ်ႁူႉ။ မဵဝ်းငိုၼ်းၼႂ်းထူင်ၼႆႉ ႁဝ်းၶႃႈဢမ်ႇၸၢင်ႈမွင်း၊ မဵဝ်းငိုၼ်းၼႂ်းထူင်ပိူၼ်ႈၼႆႉ ပေႃးပိူၼ်ႈပၼ် ႁဝ်းဢမ်ႇၸၢင်ႈဢဝ်ၵေႃႈလူး။ ဢေႃႈ ႁိုဝ် ဢဝ်လႄႈ ပၼ်ၵႃႈၶႃႈလႃႇၼႆႉ 5 ပျႃး။ ဢေႃႈ ၼွင်ႉယိင်းၼႆႉ ဢၵျေးတၼ်း 5 ပျႃးၶႃႈ ပီႈ။ ဢဝ်ၵႃႈလႆႈၶၼ်ၼႆၵေႃႈ။ ဢေႃႈ တီႈႁဝ်းလႆႈတၼ်းၶၼ်ၼႆၶႃႈယဝ်ႉ ပေႃးၼၼ်ၵေႃႈ 15လႄႈ။ ဢေႃႈ ပိူၼ်ႈယၵ်ႉတူၺ်းၼႃႈႁဝ်းၶႃႈ လႆႈတၼ်းငိုၼ်း 10 15 ၵေႃႈလူးၼေႃႈ။ ဢဝ်ၵႃႈလႆႈ 20 ၼႃႇ။ ဢေႃႈ ၼႃႈႁဝ်းၶႃႈ လႆႈတၼ်းငိုၼ်းၼိုင်ႈ 20 ၶႃႈ ပီႈ။ 25 ဢဝ်ၵႂႃႇလႄႈ။ ဢေႃႈ ယၵ်ႉတူၺ်းၼႃႈႁဝ်းၶႃႈၵေႃႈ တၼ်းငိုၼ်း 25 ၵေႃႈယဝ်ႉတေႃႈ။ သၢမ်ၶၼ် ဢဝ်ၵႂႃႇလႄႈ။ ဢူဝ်း တၼ်းသၢမ်ၶၼ်ၵေႃႈယဝ်ႉ ပၼ်ႁဝ်းၼႆႉ။ 35။ ဢေႃႈ တၼ်း 35 ၵေႃႈယဝ်ႉ။ သီႇၶၼ်။ ဢူဝ်း ၼႃႈတၼ်းသီႇၶၼ်ၵေႃႈလူး။ 45။ ဢေႃႈ ၼႃႈတၼ်း 45 ၵေႃႈလူးၼေႃႈ ၵူၼ်းၵၢမ်ႇၵေႇၸိူင်ႉႁဝ်းၼႆႉၼေႃႈ။ ႁႃႈၶၼ် ဢဝ်ၵႂႃႇလႄႈ။ ဢေႃႈ တၼ်ႁႃႈၶၼ်ၵူၺ်းၼေႃႈ။ ဢိူဝ်ႈ ႁႃႈၶၼ်ႁႃႉ ဢူဝ်ႈ ၵေႃႈလႆႈ တၼ်ႁႃႈၶၼ်ႁႃႉၵူၺ်း ဝႃႈၼၼ်။ ဢိူဝ်ႈ ႁူၵ်းၶၼ်။ ဢေႃႈ တၼ်ႁူၵ်းၶၼ်ၶႃႈယဝ်ႉ ဝႃႈၼၼ်ၼေႃႈ။ ဢိူဝ်ႈ ႁႃႈ ပၼ်တူၵ်းပၼ်ၶိုၼ်ႈၼႃႇ ႁိုင်ၶိုၼ်ႈမိူဝ်းၽဵဝ်ႈႁိူၼ်းႁဝ်းဝူၼ်ႉၵႂႃႇၼႆတႄႉ ပီႈၵေႃႈမီးပျေႃႇၼႃႇ ထွႆႈၵွႆသီႇယိင်းသဵင်ႈၵၼ်လႄႈ ၶႂ်ႈမႃးႁူၵ်းၶၼ်ၼႆႉ။ ပီႈၵေႃႈဢၢၼ်းပၼ်ပွၵ်ႈၼႆႉၵေႃႈ လူဝ်ႇပွၵ်ႈတေမႃး ပေႃးၺႃးၵၼ်ၼႆ ပၼ်ထႅင်ႈဢွၼ်ႇလူးဢႃႈ။ ဢေႃႈ ၸူမ်းၶႃႈ။ မိူဝ်းတီႈႁိူၼ်းႁဝ်းၶႃႈလႄႈ ၶမ်းၸူဝ်ႈပီႈဢိူၺ်း၊ မိူဝ်းတီႈႁိူၼ်းႁဝ်းၶႃႈ ပီႈသထေးၼႃႇ။ ဢေႃႈ မိူဝ်းပီႈ မိူဝ်းပီႈ။ ပေႃးလႆႈပၼ်ငိုၼ်းၼေႃႈ ၸိူင်ႉၼႆတႄႉ မိူၼ်ၼၢင်းသဵတ်ႈၸႃႇတူၵ်းတွင်ႉၼေႃႈ ဢမ်ႇၸႂ်ႈမိူဝ်းၵေႃႈ ပီႈမိူဝ်းပီႈဝႃႈ။ ဢေႃႈ ၸူမ်းၶႃႈယဝ်ႉ ၸူမ်းၶႃႈယဝ်ႉ။ မိူဝ်းတီႈႁိူၼ်းၼွင်ႉတႄႉတႄႉၼႃႇ ယႃႇပေႁိူၼ်းၽႂ်ၼႃႇ။ ဢေႃႈ ၸဝ်ႈဝႄႈၵေႃႈ ဢမ်ႇဢဝ်ႁိူၼ်းပိူၼ်ႈတႄႉ မိူဝ်းဝႄႈၼွင်ႉႁိူၼ်းယိင်းၶဝ်ၵေႃႈ ပိူၼ်ႈဢဝ်ငိုၼ်းႁဝ်းလူး သူတေဢဝ်ငိုၼ်းႁဝ်း ပီႈလီမိူဝ်းလႄႈသူ။ ဢိူဝ်ႈ ၸူမ်းဝႃႈ ၸူမ်းၶႃႈယဝ်ႉ။ ၵူၺ်းၵႃႈ ၵူဝ်ပီႈလူဝ်ႇဢဝ်ထႃႈၵေႃႈ ဢိူဝ်ႈၼေႃႈ။ မၼ်းပဵၼ်ဢဵင်ႇလီယူႇ ဢဵင်ႇလီယူႇ။ ၵၢင်ၶမ်ႈမႃး မၼ်းၵေႃႈတွင်းတၢဝ်ႉ လွင်ႈတၢင်းငိုၼ်းလႆႈမႅင်ႇ မၼ်းၵေႃႈထၢင်ႇတေဝႃႈ လႆႈပဵၼ်ၸူႉပႅင်းသႅင်ဢဝ်ၵေႃႉလဵဝ်ၵူၺ်းဝႃႈ။ သင်တႄႉ ဢေႇၵၼ်ႇတမွင်ႇၵျေႃႇၵေႃႈ ယင်းၵႅၼ်ႇမႃးထွင်ႇယဝ်ႉ။ လွင်ႈမႃးတူၺ်းမႃး မုင်ႈႁၼ်ႁိူၼ်းလူင် ၼၢင်းလီၸႅမ်ႇလႅမ် ၵူၼ်းၸၢႆးၵႅၼ်ႇပေႃးၵွင်သတ်းယိူင်ႈ ႁူဝ်ၸႂ်ၶဵင်ႇလွင်ႈသရႃႇထေး ထၢၼ်ႈပေႃးလူႉလႅဝ် ထၢၼ်ႈပေႃးလူႉပၢင်ၽွင်ႈလႅဝ်ၵႂႃႇ။ မၼ်းပွၵ်ႈဝႃႈ ပိူၼ်ႈမႃးယွၼ်းမၼ်းႁိုဝ် ၶမ်ႈၼႆႉ ၵူၼ်းပႄႉၵိုၼ်းပဵၼ်တၢၼ်ႇၼႆႉ။ ပိူၼ်ႈမႃးယွၼ်းမၼ်းႁိုဝ်ၼေႃႈ ၵူၼ်းပႄႉၵိုၼ်းပဵၼ်တၢၼ်ႇၼႆႉ။ ၵဝ်ၼႆႉ သုမ်းယႃႉဢုၵ်ႉၸႃႇ ငိုၼ်းလႆႈပၼ်ၼၢင်း ဢၢႆႈၵျေႃႇဝႃႈ ပိူၼ်ႈပဵၼ်ၸူႉသဵင်ႈသဵင်ႈ သတိလႃႉ မူႇသၵ်းၶႃႈႁႅင်းလႂ်လႄႈ မၼ်းၵေႃႈ ထၢင်ႇပိူၼ်ႈမႃးယွၼ်းၼၢင်းလဝ်ႈ မၢၵ်ႇတႃသႂ်ဢွၼ်ႇဢွၼ်ႇၼႆႉ ၵွပ်ႈပိူဝ်ႈဝႃႈ ပိူၼ်ႈပၼ်မၼ်း ၵွပ်ႈပိူဝ်ႈဝႃႈ ပိူၼ်ႈမႃးႁူၼ်းပေႃးပၼ်ႇဢူင်ႇၵႃႇသဵင်ႈသေလႄႈ မၼ်းၵေႃႈ ထၢင်ႇပိူၼ်ႈမႃးယွၼ်းဝႃႈ။ ဢူဝ်း ပိူၼ်ႈပေႃးမႃးယွၼ်းယဝ်ႉႁိုဝ်ၼႆ ၵူၼ်းၼမ်မၼ်းၼမ်ယဝ်ႉ။ ၵဝ်ၼႆႉ တူၵ်းလႃႇလိုၼ်းယူႇၼႆႉ သုမ်းႁူၵ်းၶၼ် ဢဝ်ပၼ်ၼႂ်းၵႆႈၼႆႉ သုမ်းႁိုဝ်ယဝ်ႉၼႆႉ။ ၵူၺ်းၵႃႈ ဢဝ်ၶိုၼ်ႈမိူဝ်းထွမ်ႇတူၺ်းၵႂႃႇ ပဵၼ်ၸူႉ ပဵၼ်သင်မၼ်းမႃး။ ၵူၼ်းၼႆႉ ၼင်ႈဢဝ်တေဝႆႉ သူႁိမ်းၽီၽႆး ၽႅဝ်မႃးႁူၵ်းၶူႈလႆၼႆႉ။ ဢူဝ်း ၼမ်မၼ်းၼမ်ဢႃႈ။ မၼ်းၵေႃႈဢမ်ႇႁတ်းမေႃးၵႂၢမ်းဢႃႈ ၵၢင်ၶိုၼ်ႈႁူၵ်းၶူႈလႆၵႂႃႇၵၼ် တင်းယၢၼ်ႁူၵ်းၶူႈလႆ မီးၶိုပ်ႈငမ်းၼႆႉ။ ပိူၼ်ႈဢုပ်ႇၵၼ်ၼႂ်းႁိူၼ်းၼၼ်ႉလႄႈ ပိူၼ်ႈသမ်ႉဢုပ်ႇၵၼ်ႁႅင်း။ ပိူၼ်ႈဝႃႈ ဢလေႃး ႁဝ်းၼႆႉတႄႉ မီးသူပ်းပေႃးလႆႈၸၢင်ႈၸႃႇ မီးတႃၵွင်ႈလႆႈၸၢင်ႈတူၺ်းဢႃႈ။ ႁဝ်းၼႆႉတႄႉ မီးငိုၼ်းတေပၼ်ၼမ်ၼမ် မီးၶမ်းတေပၼ်ယႂ်ႇယႂ်ႇ ပိူၼ်ႈမီးၸူႉမႂ်ႇ ပဵၼ်ၸူႉသထေးလူး ပိူၼ်ႈၼႆႉ။ ယိင်းၶဝ်ၼၼ်ႉၼႆႉ ပိူၼ်ႈပၼ်ၵၼ်ၼႂ်းၵၢတ်ႇၼႆႉ ၽၢတ်ႇၵၼ်ယဝ်ႉ မႅၼ်ႈငိုၼ်းႁဝ်းၶၼ်မႃးၼႆႁႃႉ။ ပိူၼ်ႈၶျွၵ်ႉၵၼ်ၼႃႇ ၵမ်းၼႆႉၼႃႇ။ ဢၼ်ၼၼ်ႉတႄႉ ယႃႇပေဝႃႈ ယႃႇပေဝႃႈ ပီႈဢိူၺ်းပီႈ ၸိူင်ႉပီႈဢဝ်ၶဝ်ၼႆႉၵေႃႈ ဢေႃႈ လဵၵ်ႉထႃႈယႂ်ႇမႂ်ႇထႃႈႁဵဝ်ႈယၢတ်ႇမႃးၼၼ်ႉ ပီႈဢဝ်ၶဝ်ၼႆႉ ၶႂ်ႈဢဝ်ဢၼ်ႁဝ်းၶႃႈႁၵ်ႉ ဢၼ်ႁဝ်းၶႃႈပႅင်းၼႃႇၼႆတႄႉ ႁဝ်းၶႃႈဢမ်ႇႁၵ်ႉၽႂ်။ ပီႈဢဝ်ၶဝ်ၼႆႉ ၼွင်ႉယိင်းႁၵ်ႉၵူႈၵေႃႉၵူႈၵူၼ်းၶႃႈယဝ်ႉ။ ပီႈသထေးပိူၼ်ႈမီးမဵဝ်းၶႃႈလူး ၶဝ်ၶႂ်ႈပၼ်ၼႆၵေႃႈပၼ်ၵႃႈ ငိုၼ်းႁဝ်းၶၼ်ၵေႃႈ တေမိူၼ်ၼင်ႇငိုၼ်းတူၵ်းႁၢႆပိူၼ်ႈသေလႃႈလႄႈ ပိူၼ်ႈပၼ်ဝႆႉၶႃႈလူး ႁဝ်းဢမ်ႇႁၵ်ႉႁႂ်ႈၵႃႈႁိုဝ်ၵဝ်ႇ ဝႃႈၼႆမႂ်ႇ။ ပိူၼ်ႈၵေႃႈမႃး မၼ်းၵေႃႈဝႃႈၼႂ်းၸႂ်ၼေႃႈ သုမ်းမႃးႁူၵ်းၶၼ် သုမ်းမႃးႁူၵ်းၶၼ် သုတ်းဢွၵ်ႇတၢင်းလင်တီႈၼိုင်ႈၼႆႉ သုတ်းႁႃႉ သုမ်းမႃးႁူၵ်းၶၼ် ၵွႆႁူၵ်းၶၼ် မၼ်းၶုၵ်းၸႂ် ဢၵျွင်းမၼ်းယူႇၸွမ်းႁူၵ်းၶူႈလႆ သုမ်းႁူၵ်းၶၼ် ဢဝ်တူၵ်းႁူၵ်းၶၼ် ဢဝ်ဝႆႉ ၵွႆဢဝ် ႁူၵ်းၶၼ် ၵွႆဢဝ် ၵွႆဢဝ် ၶႃၵေႃႉၵႃႈငႃႇၵေႃႈ ၵႃႈဝႆႉ ၽႂ်တူၵ်းၶူႈလႆ ၽႂ်တူၵ်းၶူႈလႆ ၽႂ်တူၵ်းၶူႈလႆဢႃႈ ၽိူဝ်ႇပိူၼ်ႈလႅၼ်ႈမႃးတူၺ်း မၼ်းလုၵ်ႉလႅၼ်ႈ ပေႃးလႄႈ လူႉ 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 လႅၼ်ႈမႃးႁိူၼ်းသဵင်ႈသီႇဢွၼ်ႇ မၼ်းတူၵ်းၸႂ်လႅၼ်ႈ ယႃႇ ပေႃးဝႃႈႁဵတ်းၼၼ်သေ ၵမ်းၼႆႉ မိူဝ်ႈၽုၵ်ႈၵႂႃႇသၢင်ႈသၢင်ႈတေႃႇၵၼ် ယၢႆႉၵႆႁူၼမ်ႉမေႃႇဝႃႈ ၸွင်ႇပီႈမိူဝ်းၼႃႇၶႃႈ ၶႃႈဝႃႈပီႈသထေး။ ဢလႃႇ ဢၢႆႈမိူဝ်း ဢိူဝ်ႈ ပီႈမိူဝ်းၽႅဝ်ၶႃႈယဝ်ႉ။ ၽႅဝ်ဝႃႈ ၽႅဝ်ဢဝ်ၶႂ်ႈႁၵ်ႉဢႃႈ ၶႃႈဝႃႈၼႆ။ ဢိူဝ်ႈ ပဵၼ်ႁဝ်းပီႈဢၼ်ပိူၼ်ႈၶူဝ်သူႇလူဝ်ႇတုၵ်ႉၶူဝ်လႆႈ ၶႃႈဝႃႈ ပဵၼ်ႁဝ်းဢိူဝ်ႈၼၼ်ႉ။ ပေႃးသူဝႃႈသူဢမ်ႇႁၵ်ႉႁဝ်းလူး သူဝႃႈသူပႅတ်ႉႁဝ်းလႅၼ်ႁဝ်းၵွႆးဝႃႈၼႆ ႁင်းပိူၼ်ႈႁဝ်းၵေႃႈယိၼ်းယူႇလူး။ ၼၼ်ႉတႄႉ ၵႂၢမ်းလႅၼ်ပိူၼ်ႈၶႃႈလူး ၵူၼ်းတင်းလမ်တင်းလၢႆလူး။ ပေႃးဢမ်ႇပႅတ်ႉႁႂ်ႈၶွင်ပီႈႁဝ်းမီးမေးလူး ႁဝ်းပႅတ်ႉၵိၼ်ပိူၼ်ႈၵွႆးလူး ႁဝ်းလႆႈဢမ်ႇပႅတ်ႉသူလူး။ ပေႃးသူမႃးဢဝ်ႁဝ်းတႄႉ ႁဝ်းဢဝ်လူး။ ပေႃးတေဝႃႈ ႁဝ်းတေဢဝ်သထေးပိူၼ်ႈမီးမေး သမ်ႉတေဝႃႈၼႆၵေႃႈ မၼ်းပဵၼ်လၢႆးလႄႈ။ ႁဝ်းပႅတ်ႉၵူၼ်းၸၢႆးၸိူဝ်းၼၼ်ႉၵေႃႈ ၼင်ႇဢႃႈ ယႃႇပေယုမ်ႇၵႂၢမ်းပိူၼ်ႈၼႃႈ၊ ယႃႇပေယုမ်ႇၵႂၢမ်းပိူၼ်ႈၼႃႈ၊ ယူႇၵႂၢမ်းၼွင်ႉၵေႃႉလဵဝ်ၵွႆးလႃႈ။ လွင်ႈတႄႉ ၸူႉႁဝ်းပေႃးတၼ်းၵွႆးလူး သူၵေႃႈဢမ်ႇပဵၼ်ဢုပ်ႇၽႂ်လူး။ ႁဝ်းပႅတ်ႉၶဝ်ဢိူဝ်ႈၼၼ်ႉ ႁဝ်းပႅတ်ႉၶဝ်ဢိူဝ်ႈ။ ဢၼ်သူတႄႉႁဝ်းဢဝ် တၢင်ႇၵေႃႉတႄႉဢမ်ႇဢဝ်လူး ပီႈဢိူၺ်း။ ဢေႃႈ ဝႃႈၼၼ်ၼႃႈ ဝႃႈၼၼ်ဢေႃႈ။ ဢေႃႈ သူမီးၵႃႈၶူဝ်း ၶိုဝ်းပေႃးမီး ၶိုဝ်းဢဝ်ၵႂႃႇထႅင်ႈ 40 ပႆ။ ယွႆႈပၼ် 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 မႅၼ်ႈငိုၼ်း 600 ၵႂႃႇပၼ်ဢၢႆႈ ၵႂႃႇဢၢႆႈ ၵႂႃႇပၼ်ဢီႇၼၼ်ႉတိၵ်းတိၵ်း။ ယဝ်ႉ ၵမ်းၼႆႉ ဢမ်ႇၸၢင်ႈႁႂ်ႈထိုင်မႃးတႃႇဝၼ်းၼိုင်ႈ ဝႃႈၵမ်းၼႆႉ ထိုင်မႃးတႃႇဝၼ်းၼိုင်ႈ ၼၢင်းသထေးၵေႃႈမႃးၼႃႇ။ ၸွင်ႇယုမ်ႉယုမ်ႉၶူဝ်ၶူဝ် လၢတ်ႈထိုင်ၶူဝ်မၼ်းၵေႃႈဢမ်ႇဝႃႈ ဢမ်ႇလၢတ်ႈထိုင်ၶူဝ်မၼ်းၵေႃႈဢမ်ႇဝႃႈယူႇ ၵႂႃႇဝူၼ်ႉၵႂႃႇ တေႁိုဝ်ၼေႃႈ ၼေႃႈ။ ငိုၼ်းၼႆႉ ႁၢႆၵႂႃႇ ငိုၼ်း 500-600 လႄႈ မၼ်းဢဝ်ၽၢၵ်ႇၽႂ်။ ဢေႈ ၵွႆးၵႃႈ ၵဝ်ပႆႇထၢမ်လူးၵွၼ်ႇ ၼႆဝႃႈ။ ပေႃးၵဝ်ထၢမ် ၵူဝ်ၸႂ်လမ် မၼ်းၼႆဝႃႈ မေးလူင်မၼ်းၼႆဝႃႈၼႃႇ။ ထိုင်မႃးတႃႇဝၼ်းၼိုင်ႈ ၶႃသမ်ႉၵႂႃႇၺႃးၵၼ်ထႅင်ႈ ႁူဝ်ၼမ်ႉမွင်ႇထႅင်ႈ။ ပီႈၶဝ် မိူဝ်းၶမ်ႈၼႃႇၶႃႈယိူဝ်ႈ မၼ်းတၼ်းလႆႈတၢင်းၼႂ်းၶႃႈ မိူဝ်ႈၸဝ်ႉဢိင်ၶႃႈလူး ပီႈသထေးဢိူၺ်း။ ပေႃးဢမ်ႇၵူဝ်မေးသူၸဝ်ႈလႃႇၼႆၵေႃႈ မိူဝ်းလဵဝ်ၶႃႈဢိတ်းလႄႈ မိူဝ်းပေႃးၽႅဝ်ၼႂ်းၶႃႈလႄႈ မိူဝ်ႈၸဝ်ႉဢိတ်းၼေႃႈ။ ၶမ်ႈၸူဝ်ႈၵွၼ်ႇ ႁဝ်းမိူဝ်းၵိၼ်ၶဝ်ႈႁိူၼ်းသူပုၼ်ႉ။ ၵၢင်ၶမ်ႈမႃး ပိူၼ်ႈၼၼ်ႉတိုၵ်ႉၼိုင်ႈၶဝ်ႈၶႂႃႇ ယင်းပႆႇၵႂႃႇမႃးတူၵ်းၼႃႇ မၼ်းမိူဝ်းတၢင်းပိူၼ်ႈသဵင်ႈသဵင်ႈဢေႃႈ မၼ်းၵေႃႈ မၼ်းၼွၼ်း ပႂ်ႉတႃလိူင်တႃလိူင် ႁဵတ်းၸူႉၽိူၵ်ႇၸူႉၶဵဝ်ယဝ်ႉမႆႈ ၼွၼ်းၽုၼ်ႇလုၵ်ႈၽုၼ်ႇၼွၼ်းယဝ်ႉ ၽႂ်မႃးၵေႃႈ တူၵ်းတၢင်းၼွၵ်ႈတိၵ်းတိၵ်း ၵမ်းၼႆႉ လူၺ်ႈမၼ်းၼႆႉ တူၵ်းတၢင်းၼႂ်းသဵင်ႈသဵင်ႈဢေႃႈ။ ၵမ်းၼႆႉ ပွင်တူၵ်းတၢင်းၼႂ်းသဵင်ႈသဵင်ႈ ႁိုဝ်ၵေႃႈ တင်ႈၼိူဝ်လဵင်ႉပိူၼ်ႈ မၼ်းၵေႃႈ တင်ႈထွၵ်ႇ တင်ႈထွၵ်ႇ ယိုၼ်ႈတၢင်းဢွၵ်ႇ ယိုၼ်ႈတၢင်းတူၵ်း ယိုၼ်ႈတၢင်းႁွင်ႇ ယိုၼ်ႈတၢင်းၸၢၼ်း ပၼ်မၼ်းဢဝ်ၼႆႉၼိုင်ႈ ယိုၼ်ႈပၼ်ၵွင်ႈ ယိုၼ်ႈပၼ်ၵွင်ႈလႄႈ မၼ်းၵေႃႈယူႇႁိမ်းၽႆးႁိမ်းၽိုၼ်း ၽႆးၶိုၼ်းၼၼ်ႉလႄႈ ႁိုဝ်ၼႆႉတူၵ်း ၼႆႉတူၵ်းၼႃႈမိူဝ်ႈ ပၢင်တူၵ်း ပၢင်တူၵ်းဢဝ်မႆႈ မႆႈၵူၼ်းတၢင်းၼိုင်ႈတၢင်းၶိုၼ်းယဝ်ႉ။ မၢင်မၢင်ၵႆႇပေႃးၶၢၼ်ၵေႃႈ ၵမ်းၼႆႉ မၼ်းႁႃလႆႈမိူဝ်း မႄႈသမ်ႉပိၵ်ႉၽၵ်းတူႁူးသေ ႁဵတ်းႁႂ်ႈၼွၼ်းဝႃႈၼႆ။ ပိၵ်ႉၽၵ်းတူႁူးသေၼွၼ်းၼေႃႈ မၼ်းၼေႃႈ ပတ်ႉဢဝ်မိူဝ်းတႄႉ ပွင်မႃးမိူဝ်းဢွင်ႇ ပလုပ်ႉ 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 ဝႃႈသိုပ်ႇၵိၼ်ၸွတ်ႇၸိၼ်မိူဝ်းဝႆႉ မိူဝ်းဢီးၽၵ်းတူၵႅၼ်ႇၵႅၵ်ႈဢဝ်ၼႃႇ မိူဝ်းတိၼ်ႁၢမ်းၽၵ်းတူ တႂ်ႈ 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 ဝႆႉ ၵမ်းၼႆႉ ၶႅပ်ႈၶႅပ်ႈဢွၵ်ႇမႃး ၽုတ်ႇၵၼ်ဝႆႉ ၵမ်းလႄႈသူ ၵမ်းလႄႈသူ ယႃႇႁႂ်ႈပိၵ်ႉၽၵ်းတူႁဝ်းလႄႈသူ။ ပေႃးၼၼ်ၵေႃႈ ပေႃးၽူႈမေးၽူႈၼၼ်ၵေႃႈ ၶဝ်မိူဝ်းဢွင်ႇ လဵဝ် ၽၵ်းတူၼႆႉဢႃႈ။ သူၼၢၼ်းမႃးလႂ်ႁဝ်းဢိူတ်းဢေႃႈ။ မၼ်းမႃးၸႂ်ႈ။ ႁိုဝ်လႄႈဢမ်ႇၸႂ်ႈ။ ၸူႉမႃးၸမ်လူင်းႁူးပႃႈတႅင်းလႄႈ မၼ်းပႆႇတၼ်းလူင်းလႄႈ မႃးဢိုတ်းၽၵ်းတူဝႆႉဝႃႈ။ မႂ်းၵႂႃႇဢဝ်ၵူၼ်းၸၢႆးမႃးၼွၼ်းၼႂ်းႁိူၼ်းၵႂႃႇ။ မႂ်းၵူဝ်ၵဝ်ၶဝ်ႈမႃးဝႆးဝႆးလႄႈ။ ပေႃးၸူႉမႃးဢမ်ႇတၼ်းပူၼ်ႉဝႆႉလႄႈ ၵူဝ်ၵဝ်မႃးပေႃႉမႃးႁႅမ်မႃးႁႅမ်ဝႆႉတႄႉ။ မႂ်းလၵ်ႉမႂ်းလႅမ်လူး ၵူဝ်ၵဝ်မႃးႁႅမ်ၸူႉမႂ်းလူး ပေႃးမႂ်းဢိုတ်းၽၵ်းတူတႄႉ ၵဝ်လႆႈမႃးၽႅဝ်ၼႂ်းလူး။ ၸွင်ႇဝႃႈမႂ်းပိၵ်ႉၽၵ်းတူဝႆႉၼႆၼႃႇ။ မႄႈယိင်းလီလူင်ၸိူင်ႉၼႆ ဢိုတ်းၽၵ်းတူႁူးသေပႅတ်ႈၵဝ်ၼႆဢႃႈ။ သုတ်းတီႈပဵၼ်ႁိူၼ်းႁဝ်း ၵဝ်ၵႂႃႇၵဝ်ပႆႇမႃး မႂ်းဢိုတ်းၽၵ်းတူၼႆတႄႉ။ ဢၵျႃႉသူၼႆႉ ၵျႅၵ်ႉၵေႃႈၵျႅၵ်ႉလူင် မႄႈယိင်းၸိူင်ႉၼႆၼႆ။ ၵူဝ်ၸူႉမႂ်း လွတ်ႈလႄႈ မႂ်းဢိုတ်းဝႆႉၵူၺ်းလူင်။ ပေႃးပဵၼ်ၼၼ်ၵေႃႈ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်းႁဝ်းၼႆႉ ၵူဝ်လၢၼ်ႇၵူဝ်ၸူၼ်ၼေႃႈ ပီႈဢိူၺ်း ပီႈၸူၼ်ႁႃႉ ၸူၼ် ပိူၼ်ႈမႃးၸူၼ်မႂ်းၼၼ်ႉယူႇ။ မႂ်းၵူဝ်ၵဝ်မႃးႁႅမ်ၸူႉမႂ်းၼၼ်ႉလႄႈ မႂ်းဢိုတ်းၽၵ်းတူလႆႈၼင်ႇ ၵူဝ်ၵဝ်ၸဵဝ်းၶဝ်ႈၼႂ်းႁိူၼ်းလႄႈ။ ဢဝ်သူဝႃႈလႃႈ ပေႃးၼၼ်ၵေႃႈ ၼႅင်ႈၶမ်းၽုၵ်ႈၵေႃႈ မႆႈသင်ပၢၼ်ၼႆႉ ၸဝ်ႈၼၼ်ႉၵေႃႈထႅင်ႈ ၵႂႃႇၵိၼ်ၶဝ်ႈဝၼ်းၼၼ်ႉ ဢမ်ႇလႆႈ ၵိၼ်ၶဝ်ႈဝၼ်းၵၼ်ၼၼ်ႉၵေႃႈ ၵိၼ်ၶဝ်ႈဝၼ်းၵၼ် ၵိၼ်ၶဝ်ႈၶမ်ႈၵေႃႈ ၵိၼ်ၶဝ်ႈၶမ်ႈၵၼ်ၼၼ်ႉၼႃႇ။ ၼွၼ်း ပိုတ်ႇတၢင်းဝၼ်း ၵၢင်ဝၼ်းၵေႃႈ တူၵ်းမႃး ပိုၼ်ႉမိူဝ်း တၼ်းမိူဝ်း တၼ်းမိူဝ်းၵေႃႈ ပိုတ်ႇတူၵ်းတၢင်းၼွၵ်ႈမၼ်း သဵင်ႈၵမ်းၼႆႉ ၵႆႇၵေႃႈ တႄႉၶႃႈၼႃႇ ဢီႈၵေႃႈ ဢိုတ်းတႄႉၵမ်းၼႆႉ မၼ်းၵေႃႈ ၵလုၵ်ႉ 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 ၶိုၼ်ႈမႃးတႄႉ ၵမ်းၼႆႉ ၼႆႉ ဢိုတ်းဢဝ်ၽၵ်းတူ မၼ်းၵေႃႈ ထၢင်ႇၶိုၼ်းဢိုတ်းဝႆႉ ၸိူင်ႉၶမ်ႈဝႃးၼႃႇ ၵမ်းၼႆႉ မၼ်းၵေႃႈ သွၵ်ႈတိၼ်ၵေႃႈ ဢမ်ႇထွတ်ႇ ပေႃးမႃးၽႅဝ်ႁိမ်းပႅၼ်တွမ်ၵေႃႈ ၶွတ်ႇဢီႈၶွတ်ႇႁႅင်းတိၼ် ႁႂ်ႈၽၵ်းတူဢဝ်ဝႆႉ ဢၼ်ဢဝ်ႁိုင်လဵဝ်ၼၼ်ႉၼႃႇ။ မၼ်းၵေႃႈ တင်းၽၵ်းတူ တင်းမၼ်း ၶိတ်းဢဝ်တူႈၸဝ်ႈဝႃႈ ၼိူဝ်ၵေႃႈ တူၺ်းဝႃႈၵမ်းၼႆႉ ၵႂႃႇလူင်းပူၵ်းၶႃ ၵၢင်ငၢၵ်ႈ ၵၢင်ႁိူၼ်းၼေႃႈယိုင်။ မဵဝ်းတႆႈၽႆးဢွၵ်ႇမႃးၵမ်းၼႆႉ ဢီႈသင်ဢႃႈသူ ၼႆဝႃႈ ၵႅၵ်ႉၵႂႃႇၵႅၵ်ႉ ပႆႇယိုင်မဵဝ်းၼႆႉ။ ၵူၼ်းၸၢႆးၶဝ်ႈမိူဝ်ႈလႂ် ၶဝ်ႈ ၵူၼ်းၸၢႆးဢွၵ်ႇမိူဝ်ႈလႂ် ဢွၵ်ႇၽၵ်းတူႁူးႁိူၼ်းၼႃႇ ပေႃးဢိုတ်းဝႆႉၼႆဢႃႈ။ မႄႈယိင်းႁဵင်ၵႅၵ်ႉပႅတ်ႈလၢႆလွင်ႈၸိူင်ႉၼႆဢႃႈ။ ၵူၼ်းၸၢႆးၶႂ်ႈၶဝ်ႈမိူဝ်ႈလႂ် ၶဝ်ႈလႆႈၵေႃႈလႆႈ ၶႂ်ႈဢွၵ်ႇမိူဝ်ႈဢွၵ်ႇမိူဝ်ႈလႂ်ၼႆ ၶွင်ၸူၼ်ၽၵ်းတူႁူးသေ သင်ၸိူဝ်းၼႆႉ တူၺ်းမႃးတႄႉ ၽႂ်တူၺ်းၵဝ် ၵေႃႈယူႇဝႃႈ မၼ်းဢိုတ်းဝႆႉၼႃႇ ၵဝ်မႃးဢိတ်းဝႆႉ ၵဝ်ပေႃးလူမ်ႉၼႆ။ ပီႈသၢင်ႇ ပီႈသၢင်ႇ ၼွၼ်းၵႃႈ သူၼွၼ်းၼႆႉၵွၼ်ႇၼႃႇ သူၼွၼ်းၼႆႉၵွၼ်ႇ သူၼွၼ်းၼႆႉၵွၼ်ႇ ၼွၼ်းဢိူဝ်ႈ ၼွၼ်းႁိုဝ်လႃႇ တူဝ်ၸၢႆးၵေႃႈ ၼင်ႈတင်းၶိုၼ်းႁိုဝ် ၶႂ်ႈၵူၼ်းၸၢႆးၶဝ်ႈမႃးႁႃမၼ်းလႄႈ တေႃႈလႄႈ မိူဝ်ႈၽၵ်းတူၼႆႉ ဢမ်ႇၸႂ်ႈ ၵမ်းၼႆႉ ၽိူဝ်ႇမိူင်းလႅင်းမႃး တီႈၼိူဝ်ငၢၼ်း မေးၵေႃႈမႃးယဵပ်ႉၶူဝ်းမေးၼႆႉ မႃးၼူၵ်ႉၸီႇပိူၼ်ႈ မေးမၼ်းၵေႃႈဝူၼ်ႉဢဝ်ၼေႃႈ ဢေႃႈ ၵဝ်ဢဝ်ၽူဝ်ၼႆႉ ပႃးလွႆႉၵဝ်ႁွႆႈ မူၼ်ႈလဝ်ႈၸႂ်ဢမ်ႇလဝ်ႈၼႃႇ မႄႈၵေႃႈလၢတ်ႈဝႆႉၵေႃႈ မၢၼ်ႇၸေးႁွႆႈ။ ဢေႃႈ ၵဝ်ၼႆႉ ဢဝ်ၽူဝ်ၽိတ်းယဝ်ႉ ဢဝ်ၽူဝ်ၽိတ်းယဝ်ႉဢႃႈ။ ၽိတ်းၵေႃႈဢမ်ႇၸႂ်ႈႁိုဝ် ၵႃႈလႆႈဝႃႈ တေႃႇၶေႃးၶၢမ်ႇဢဝ်ၵၢမ်ႇၵဝ်ဝႆႉယဝ်ႉ။ မႄႈၵေႃႈ ယိူၼ်ႉယႂ်ႇယိူၼ်ႉၶွႆႈ ယုမ်ႉတူဝ် ပႄႉၶႄႉ ပႄႉၶႄႉ မၼ်းလႆႈလၢတ်ႈၵေႃႈ မႄႈဢမ်ႇၽိတ်းၸႂ်။ ထိုင်မႃးတႃႇၼၼ်ႉၼႃႇ ၵေႃႈမႄႈၼွင်ႉဝႃႈမၼ်းၼႃႇ ပီႈသၢင်ႇ ပီႈသၢင်ႇ မၼ်းလုၵ်ႉမႃးယဝ်ႉ ဢီႈသင် သူပႄႉၼွၼ်းၼႃႇ သူလုၵ်ႉလူးဢႃႈ။ ၵေႃႈမႃးလုၵ်ႉ ၵေႃႈၶႂ်ႈၼွၼ်း။ ဢမ်ႇၸႂ်ႈ ပီႈသၢင်ႇဢိူၺ်း ပီႈသၢင်ႇ ႁဝ်းၶႂ်ႈထၢမ်သူမဵဝ်းတႄႉဢေႈ။ ၶႂ်ႈထၢမ်ဢႃႈ ထၢမ်လႄႈ ၵေႃႈၼွၼ်းၵေႃႈယိၼ်းလူး။ ႁဝ်းထၢမ်သူတႄႉတႄႉ တေႃႇသူၶႂ်ႈလႆႈမေးၼွႆႉဢိူဝ်ႈ။ တေႃႇသူၶႂ်ႈလႆႈမေးၼွႆႉ။ ဢီႈသင် တေႃႇသူၶႂ်ႈလႆႈမေးၼွႆႉဢိူဝ်ႈ။ ပေႃးၶႂ်ႈလႆႈတေႁိုဝ် ၶႂ်ႈလႆႈတေႁိုဝ်။ ပေႃးသူၶႂ်ႈလႆႈမေးၼွႆႉၼႆၵေႃႈ ထၢမ်ႁဝ်း သူၵေႃႈ ပေႃးႁဝ်းထၢမ်သူ ပေႃးသူလၢတ်ႈႁဝ်းၼႆ ႁဝ်းတေပၼ်သူဢဝ်။ ၵၢင်ထုင်းပိူၼ်ႈဝႃႈၼႆ ၶႂ်ႈလႆႈမေးၼွႆႉ လူဝ်ႇထၢမ်မေးလူင် သူၶႂ်ႈႁူႉ။ ပေႃးၶႂ်ႈလႆႈမေးၼွႆႉ ပေႃးဢမ်ႇထၢမ်မေးလူင်ၼႆ ထၢင်ႇတေႁူင်တေႁၢင်ႈ သူဝႃႈ။ မၼ်းႁူင်ဢမ်ႇႁၢင်ႈ သူၶႂ်ႈႁူႉ၊ မၼ်းသၢင်ႈဢမ်ႇလၢင်ႈ သူဝႃႈ။ မေးၵေႃႉဢွၼ်တၢင်းၼႆႉတႄႉ မၼ်းၽိတ်းၸႂ် ပေႃးသူဢမ်ႇထၢမ် ပေႃးသူထၢမ်ႁဝ်းၼႆၼႃႇ ႁိုဝ် သူဢွၼ်ၵဝ်ႇ ပေႃးႁဝ်းပၼ်ဢဝ်ၵေႃႈ သူတေလႆႈဢဝ်ၼၼ်ႉၼႃႇ ပီႈသၢင် ပီႈသၢင်။ ပေႃးသူၶႂ်ႈလႆႈမေးၼွႆႉ တေလႆႈဢဝ်ၼႃႇ၊ ပေႃးသူၶႂ်ႈလႆႈတႄႉ ႁဝ်းပၼ်သူဢဝ်။ ဢေႃႈ ပၼ်ဢဝ်ႁႃႉ၊ ပၼ်ဢဝ်ၵႃႈ ပၼ်ဢဝ်ၵႃႈ သူၵေႃႈ ဢၼ်ဢဝ် တိၵ်းတိၵ်းဢႃႈ ပီႈသၢင်။ ၶႂ်ႈလႆႈ ၶႂ်ႈလႆႈ ၶႂ်ႈလႆႈဢႃႈ ၶႂ်ႈလႆႈ ၶႂ်ႈလႆႈ ၶႂ်ႈလႆႈဝႃႈ ၶႂ်ႈလႆႈ။ ဢၼ်သူၵႂႃႇတၢင်းၶိုၼ်း တၢင်းၶိုၼ်းၼႆႉသူ ဢၼ်သူၵႂႃႇတၢင်းၶိုၼ်း ငိုၼ်းႁဝ်းသူဢဝ်ပၼ်ၵႃႈႁိုဝ်ၼၼ်ႉၼႃႇ။ ဢၼ်သူၵႂႃႇၵူႈၶိုၼ်းၵူႈၶိုၼ်းၼႃႇ ငိုၼ်းႁဝ်းသူဢဝ်ပၼ်ၵႃႈႁိုဝ်ၼၼ်ႉ။ ဢေႃႈ ၼၼ်ႉၼႃႇ။ ဢဝ်ပၼ် ဢဝ်ပၼ် ဢမ်ႇၼမ်လူး။ တင်းၼမ်တင်းၵီႈၵေႃႈ မီးၽဵဝ်ႈႁူဝ်ၽဵဝ်ႈတိၼ်ၵၼ်ၼႃႇ သူၵေႃႈ မီးႁူမ်ႈၵၼ်ၵိၼ် မီးႁူမ်ႈၵၼ်ဢိုပ်း သူဝႃႈ မီးလၢတ်ႈၼႄၵၼ် သူၵေႃႈ ပေႃးပၼ်ၼႆၵေႃႈ လူဝ်ႇလႆႈပၼ် ပၼ်ၵေႃႉလႂ်ၵေႃႈ ၼင်ႇႁိုဝ်တေလႆႈငိုၼ်းၼႆ ဢဝ်ၸဝ်ႈပုင်ႇၶိုၼ်းၼႃႇ သူၵေႃႈ ငိုၼ်းႁဝ်းၸၢႆႇၵေႃႈ တူဝ်ယင်းမီးယူႇလူး သူၵေႃႈ ပိူၼ်ႈႁဵတ်းၼႆ။ ၸႂ်ႈယဝ်ႉၶႃႈ ၸၢၼ်ႈၸူဝ်ႈ ဢဝ်ဢၼ်ဢဝ်တူဝ်ႁဝ်း တေႁတ်းပၼ်ငိုၼ်းၼၼ်ႉၼႃႇ သႄႈ။ ပေႃးငိုၼ်းႁဝ်းၵေႃႈ ဢမ်ႇလႆႈၶိုၼ်းတူဝ် ဝႃႈပိူၼ်ႈဢဝ်ၵႂႃႇ ႁဝ်းသုမ်း သူၶႂ်ႈလူဝ်ႇၸဵဝ်းဢဝ် သူၵေႃႈ ၸဵဝ်းဢဝ် ၸဵဝ်းဢဝ် ဢၼ်သူပၼ်ၵႃႈႁိုဝ်လၢႆ။ ဢေႃႈ ၶၼ်။ ဢေႃႈ ၶၼ်ၵူၺ်းဢႃႈ။ ၶၼ်ၵူၺ်း။ ဢၼ်ၶၼ်တီႈႁဝ်းႁူႉလူး ဢၼ်လိူၼ်ၼၼ်ႉၼႃႇ ဢၼ်ႁဝ်းထၢမ်ၼႆႉ 5 တွင်ႇ 5 တွင်ႇ။ ဢၼ် 5 တွင်ႇၵေႃႈ ႁဝ်းႁူႉယဝ်ႉသေ ဢၼ်လိူၼ်ၼၼ်ႉၵေႃႈ 6 ၶၼ် 6 ၶၼ်။ ဢၼ် 6 ၶၼ်ၵေႃႈ သူဢမ်ႇလၢတ်ႈၵေႃႈ ႁဝ်းႁူႉယဝ်ႉယဝ်ႉၼၼ်ႉတႄႉ ဢၼ်လိူဝ်ၼၼ်ႉ ႁဝ်းၼႆႉၼႃႇ ဢေႃႈ ၸွႆႈ ၸွႆႈ ဢၼ်လိူဝ်ၸွႆႈၼၼ်ႉၼႃႇ ဢၼ်လိူဝ်ၸွႆႈၼၼ်ႉ ႁဝ်းထၢမ်ၼႆႉ ၸွႆႈတီႈႁဝ်းဢမ်ႇထၢမ်လူင် ဢၼ်လိူဝ်ၼၼ်ႉၼႆႉၵေႃႈ ၸွႆႈတီႈႁဝ်းတိုၼ်းႁူႉလႄႈ ဢေႃႈ ၵူမ်ႈ ၵူမ်ႈ ဢၼ်ၵူမ်ႈတႄႉ သူဢမ်ႇလၢတ်ႈၵေႃႈ ႁူႉတီႈမိူဝ်ႈဝႃးမိူဝ်ႈသိုၼ်းၼႃႇ သူၶႂ်ႈႁူႉ ၸရၢင်းငိုၼ်းႁူႉလူး လိူဝ်ၵူမ်ႈၼၼ်ႉၼႆႉၵေႃႈ ႁဝ်းဝႃႈၼႆႉ 300 300 ဢၼ်လိူဝ် 300 ၵေႃႈ ဢၼ်သူၽၢၵ်ႇပိူၼ်ႈၼႆႉ ဢၼ်လိူဝ်ၼၼ်ႉၵေႃႈ ဢၼ်ၼၼ်ႉတီႈႁဝ်းႁူႉလူး သီႇၸွႆႉ သီႇၸွႆႉ ဢၼ်လိူဝ်သီႇၸွႆႉၼၼ်ႉ ၼင်ႇႁဝ်းထၢမ်ၼႆႉ ၸွင်ႇႁဝ်းထၢမ်ၼႆႉ သီႇၸွႆႉၼၼ်ႉ ဢၼ်လိူဝ်ၼၼ်ႉ ၼင်ႇႁဝ်းထၢမ်ၼႆႉ ဢေႃႈ ႁႃႈၸွႆႉ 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 ဢၼ်လိူဝ်ႁႃႈၸွႆႉၼၼ်ႉၵူၺ်းၼင်ႇ သူၵေႃႉ ဢၼ်လိူဝ်ႁႃႈၸွႆႉၵူၺ်းၼင်ႇဢႃႈ ၵူၺ်းၵႃႈ မၼ်းမႅၼ်ႈၵႃႈႁိုဝ်ၼႆၵေႃႈ ဢေႃႈ 600 600 ဢၼ်လိူဝ် 600 မီးယဝ်ႉႁႃႉ မီးယဝ်ႉဢႃႈ သူပႅတ်ႈႁဝ်းယဝ်ႉ ဢမ်ႇပႅတ်ႈ ပေႃးလိူဝ် 600 ဝႆႉ တၢႆပဵၼ်မၢၵ်ႇတႅတ်ႇၶမ်ၵႃမၼ်းၼႃႇ ဢေးလႄႈ တႄႉ ႁဝ်းၵိၼ်ၶၢမ်ႇတႃႇၼႃႈသူဝႃႈ သူၵေႃႈဢမ်ႇထပ်းၵိၼ်ႁၢင်ႈၵိၼ်တူဝ်တႃႇၼႃႈ ႁဝ်းၵေႃႈဢမ်ႇဝႃႈသင်ႁင်းသူ သူပၼ်ၽႂ်ၵွႆးၵွႆးလႃႇ ပၼ်ၼၢင်းၸႅမ်လႅင်းမႂ်ႇသူၵေႃႈ ဢေႃႈ ၼၢင်းၸႅမ်လႅင်းၼႆႉ ယိၼ်းၶၢဝ်ႇဝႃႈ ၸူႉၼမ်ၼႃႇၼႆႁိုဝ် သူပေႃးဢဝ်ဢမ်ႇလီယဝ်ႉ ၵူၼ်းမီးၸူႉၼမ်ၼႆႉ သင်ပဵၼ်မႄႈယိင်းႁူဝ်ၸႂ်ၼမ်ၼႆတႄႉ ဢဝ်ၵေႃႉၵေႃႈထၢင်ႇၵွင်ႉတေလီ ဢဝ်ၵေႃႉၵေႃႈထၢင်ႇၵွင်ႉတေလီၼႆတႄႉ မၼ်းပေႃးလီၵေႃႈယဝ်ႉ သူဝႃႈၸူႉၼမ်ၼၼ်ႉ ပေႃးၸူႉၼမ်ၼၼ်ႉ ၶႅၼ်းၵႄႈၼႃႇ သူၵေႃႈ ၵေႃႉလႂ်မႃးသိုဝ်ႉၶူဝ်းတီႈ ၵေႃႉလႂ်မႃးသိုဝ်ႉၶူဝ်းတီႈ ၵႃႈပဵၼ်ၸူႉ ပေႃးမၼ်းမႃးပၼ်ၶိုၼ်းငိုၼ်းႁဝ်းတီႈ တီႈ သူၵေႃႈ ဢေႃႈ ၼႆႉၶႂ်ႈလႆႈတႄႉတႄႉၼေႃႈ ၶႂ်ႈလႆႈ ပေႃးၶႂ်ႈလႆႈၵေႃႈထၢမ် ပီႈ ၶႂ်ႈလႆႈၵေႃႈထၢမ်ဢဝ်ဢေႃႈ။ ဢမ်ႇလူဝ်ႇၵႂႃႇလႄႇၵၢင်ၶမ်ႈၵၢင်ၶိုၼ်း ဢမ်ႇလူဝ်ႇၵႂႃႇလႄႇၵၢင်ၶမ်ႈၵၢင်ၶိုၼ်း ႁဝ်းလၢတ်ႈၼႄသူ ဢမ်ႇထၢပ်ႈပိၵ်ႉၽၵ်းတူႁိူၼ်းႁဝ်း ၵူင်ႈၵူင်ႈၵၢင်ႈၵၢင်ႈ ယင်းဢမ်ႇမီးသီႇဢၵျေး သီႇလီဝႃႈ သတၢင်ႇႁၢႆႉ သူၶႂ်ႈႁူႉ။ ပေႃးၶႂ်ႈလႆႈၵေႃႈ ၵႂႃႇထၢမ်ဢဝ်မႃး။ ၵူၼ်းႁဝ်းၼႂ်းလေႃးၵႃႉၼႆႉ ပေႃးဝႃႈၶႂ်ႈလႆႈမေးၼွႆႉ လူဝ်ႇထၢမ်မေးလူင်ဢွၼ်တၢင်းဢႃႈ သူဝႃႈ။ ပေႃးမေးလူင်ႁူႉသင်လႄႈ မေးၼွႆႉမၼ်းဢဝ်ငၢႆႈ ဢဝ်ငၢႆႈ မၼ်းထပ်းၵႆႇလႄႈ ယင်းပီႈသၢင်ဢိူဝ်ႈ။ တေမိူဝ်ႈလႂ်သူလၢတ်ႈႁဝ်းလူး သူၵေႃႈ ပေႃးသူၵႂႃႇၵၢင်လႃႈ သူမိူဝ်ႈၼႆႉ ၵၢင်တူၵ်းယူႇ ၵႂၢႆးလူး ၵၢင်လႃႈ သူ မႃးလူး မၼ်းၸဝ်ႈဝႃႈ ႁဝ်းၵေႃႈႁူႉတၢင်းၵႂႃႇဝူဝ်းၵႂၢႆးလူး သူၵေႃႈလူး တဵမ်လႄႈ သူဝႃႈလူး ဢလူဝ်း ႁဝ်းပိၵ်ႉၽၵ်းတူ ဢၢႆႈၼႆႉ ၶၼ်ၸႂ်တႄႉ ၶမ်ဝႃႈ ႁဝ်းၶိတ်းတၢင်းၸူးလူင်ၵႂႃႇလူး ၸဵပ်းၶႃႈ ၼႃႈၽၢၵ်ႇၽုၺ်ႇလၢႆးသၢတ်ႇ ဝူဝ်း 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 တူႈမေႃႈ ပဵၼ်ၼၼ်ၼႃႇ သူဝႃႈ ဢမ်ႇထၢမ်ႁဝ်းလူး ၶမ်ၸူဝ်ႈမိူဝ်းထၢမ်ႁဝ်း လီယူႇ ပေႃးၼၼ် ႁဝ်းတေၵႂႃႇလႄႇမိူဝ်းၼႆႉ ႁဝ်းတေမိူဝ်းလၢတ်ႈဝႆႉ ပေႃးၼၼ်ၼႃႇ ၵႂႃႇလၢတ်ႈ ၵေႃႈပေႃးၵႂႃႇမႃးၵေႃႈ လိုမ်းဢဝ်ၵႂၢႆးႁဝ်းမႃးၼႃႇ သူၼႃႇ။ ၵႂႃႇတႄႉၵမ်းၼႆႉ ဢေႃႈ ၵႂႃႇၵၢင်ဝၼ်းတိုၵ်ႉ ႁၵ်ႉပႅၵ်ႇဢုမ်ႇႁုၼ်ႇႁုၼ်ႇၵႂႃႇ မိူဝ်ႈၶဝ်ဝႃႈၼၼ်ႉၼႆႉ လႅၼ်ႈၵႂႃႇမႆႈ သမ်ႉၵႂႃႇၺႃးဢိၵ်ႇတဵၵ်းၼမ်ႉတႄႉမႃးႁႄႉ ဢေႈၼေႃႈ။ ဢေႃႈ တွင်းသူၶႂ်ႈႁဵတ်းၼွႆႉဢဝ် ပီႈဝႃႈ ပေႃးသူၶႂ်ႈႁဵတ်းၼွႆႉတႄႉ ပီႈၼၢင်းသူၽွမ်ႉ ၸႂ်ႉႁဝ်းမႃးထၢမ်သူဝႃႈၼႆ ပေႃးၶၢမ်ႇႁဵတ်းၼွႆႉၼႆၵေႃႈ မိူဝ်ႈလဵဝ်ၼႆႉတႄႉ ဢမ်ႇၸႂ်ႈႁိုဝ်ၼႆဝႃႈ။ ပေႃးၶၢမ်ႇႁဵတ်းၼွႆႉႁဝ်းတႄႉ ဢမ်ႇပဵၼ်သင် တွၼ်ႈတႃႇတေပႅတ်ႈၵၼ်တႄႉ ႁဝ်းၵေႃႈဢမ်ႇၸၢင်ႈပႅတ်ႈ။ ၵွႆးၵႃႈ ၼၢင်းၼႆႉၵေႃႈ သမ်ႉတိုၵ်ႉၸပ်းတွင်ႉပႃးတူဝ်လႄႈ ပေႃးၽူဝ်ၼႆႉ ပၢႆႈပႅတ်ႈၼႆ မၼ်းလီဝႃႈၼႆလႄႈ ၵွႆးၵႃႈ ဢမ်ႇၸႂ်ႈ ပေႃးသူတေၽွမ်ႉႁဝ်းဢူဝ်ႈၼႆၵေႃႈ မိူဝ်ႈလဵဝ်ၼႆႉ ႁဝ်းၵေႃႈမႃးထၢမ်သူ ၶမ်းၸူဝ်ႈ။ ဢေႃႈ ဢၼ်ၼႆႉတႄႉ ၽွမ်ႉၵေႃႈ ၶႃႈဢမ်ႇပႆႇဝႃႈ ဢမ်ႇၽွမ်ႉၵေႃႈ ၶႃႈဢမ်ႇပႆႇဝႃႈ။ ၵွႆးၵႃႈ ထၢမ်တူၺ်းမႄႈႁဝ်းၵွၼ်ႇၶႃႈၵႃႈ။ ထၢမ်တူၺ်းမႄႈႁဝ်းဢူႈၵွၼ်ႇၶႃႈ။ ၶမ်းၸူဝ်ႈၶိုၼ်းမႃးၶႃႈၼႃႇ၊ ႁဝ်းၶႃႈၺႃးတီႈႁူဝ်ၼမ်ႉမေႃႇၼႆႉထႅင်ႈ။ ပေႃးဝႃႈပဵၼ်ၵၼ်ၵေႃႈ လၢတ်ႈၵၼ်ႁူဝ်ၼမ်ႉမေႃႇ၊ ဢမ်ႇပဵၼ်လၢတ်ႈႁူဝ်ၼမ်ႉမေႃႇၼႆႉၶႃႈယဝ်ႉ ပီႈဢိူၺ်း။ ဢေႃႈ ၵဝ်မႃးတေတူၵ်းၶိုၼ်းမႃး ၶွင်ႁူဝ်ၼမ်ႉမေႃႇၼႆႉၼေႃႈ။ ဢေႃႈ ဢေႃႈ ၸွင်ႇၶႃႈ။ မိူဝ်ႈဢွၵ်ႇၵႂႃႇမႃး မၼ်းလူဝ်ႇၶိုၼ်းမိူဝ်းဢႃႈ။ တေႁေႃႈဝေႃႈၵႆႉၵေႃႈ တၢင်းတိုၵ်ႉၸဝ်ႉၵေႃႈ ဢိတ်းသူ ၶွင်ၵၢင်ဝၼ်းႁႃတဵင်ႈဝႆႉလူး။ ႁဝ်းထၢင်ႇသူၵႃႈလႄႈ တၢင်းဝၼ်းၼႆႉ ႁဝ်းလၢတ်ႈသူဝႆႉၵွႆးၼင်ႇ ၼၢႆး ဢီႇမၼ်းၵေႃႈ ဝတ်ႉဢွၵ်ႇမႃးလႄႈ မႆႈ မႄႈ မႄႈ ႁိူဝ်ႉ ဢီႈသင်ဢႃႈမႄႈ၊ ၶမ်းၸူဝ်ႈၼႆႉ ပီႈသထေးတေမႃးထၢမ်ဢဝ်ၵဝ်ဝႃႈ မႄႈဢိူၺ်း တွင်ႇတေလီဢဝ်ႁႃႉ တွင်ႇတေႁဵတ်းၼွႆႉပိူၼ်ႈၼႆႉ တွင်ႇၵဵဝ်ႇႁႃႉမႄႈ။ လုၵ်ႈယိင်းပႆႇႁူႉလူး လုၵ်ႈယိင်းထၢမ်တူၺ်းမႄႈ မႄႈဢဝ်ၼႆႉလႄႈ ႁဵတ်းၼွႆႉပိူၼ်ႈမႃးၸဵတ်းပွၵ်ႈယဝ်ႉ ဝႃႈၼႆလူး။ ၵွႆးၵႃႈ ဢဝ်ႁဵတ်းၼွႆႉပိူၼ်ႈၼႆႉ ပဵၼ်ႁိုဝ်ဝႆႉ၊ ပေႃးၽူဝ်ႁဝ်းႁၵ်ႉႁဝ်း ပဵၼ်ႁိုဝ်၊ ပေႃးၽူဝ်ဢမ်ႇႁၵ်ႉၼၼ်ႉ မၼ်းပဵၼ်ႁိုဝ်၊ မႄႈဢဝ်လၢတ်ႈပၼ်ၶႃႈလူး။ တွၼ်ႈတႃႇတေလႆႈၵိၼ်ၼႂ်းၼိုင်ႈပဵၼ်ႁိုဝ် ဢမ်ႇလႆႈၵိၼ်ၼႂ်းၼိုင်ႈၼၼ်ႉပဵၼ်ႁိုဝ် လၢတ်ႈၼႄ လၢတ်ႈၼႄလူး။ ဢေႃႈ သထေးတေမႃးထၢမ်လုၵ်ႈယိင်းၵဝ်ၼႆႁႃႉ ၶမ်းၸူဝ်ႈ။ ၽူဝ်ၼၢင်းမႄႈဝႃႈ တေယူႇ ၸႂ်ႈၶႃႈဢေႃႈ။ မႃးလႄႈ ၵဝ်လၢတ်ႈၼႄမႂ်း မႃးလႄႈ ၵဝ်လၢတ်ႈၼႄမႂ်း။ ပေႃးႁဝ်းႁဵတ်းမေးၼွႆႉပိူၼ်ႈၼႆ လုၵ်ႈယိင်းဢိူၺ်း မႄႈဝႃႈ ပိူၼ်ႈႁၵ်ႉႁဝ်း ဢမ်ႇႁၵ်ႉႁဝ်းၼေႃႈ ၼႆတႄႉ ၵဝ်လၢတ်ႈၼႄမႂ်း။ ပေႃးၽူဝ်ႁဝ်းႁၵ်ႉႁဝ်းယဝ်ႉ ပေႃးၼႆတႄႉၸိုင် ႁၵ်ႉၵႃႈယဝ်ႉလႄႈ ဢမ်ႇႁၵ်ႉၵႃႈယဝ်ႉလႄႈ မိူဝ်ႈတေၸႃႉၼႆႉ ႁဝ်းတေၸႃႉ မိူဝ်ႈႁဵတ်းၼွႆႉပိူၼ်ႈၼႆႉ ႁဝ်းၵႆႉၵႆႉ ၵၢၼ်ၼႆႉ ႁဵတ်းယဝ်ႉႁဵတ်းထႅင်ႈ တိၼ်သိၼ်ႁွမ်ႁႅင်ႈၵႃႈယဝ်ႉ ၵၢၼ်ၼႆႉ ႁဵတ်းတိၵ်းတိၵ်း။ ပေႃးပိူၼ်ႈ ၶူဝ်းၼႆႉ ၶႂ်ႈၵဝ်ႇၵေႃႈၵဝ်ႇ ၵဝ်ႇ ႁဝ်းလွႆးတိၵ်းတိၵ်း၊ ၶူဝ်းၽႂ်ၵေႃႈယဝ်ႉ ႁဝ်းလွႆးတိၵ်းတိၵ်း။ ပေႃးပိူၼ်ႈၵႂႃႇပွႆး ႁဝ်းယႃႇၵႂႃႇ၊ ပိူၼ်ႈၵႂႃႇၵၢတ်ႇ ႁဝ်းယႃႇၵႂႃႇ။ မိူဝ်ႈလႂ် ၽူဝ်ဝႃႈ ၵႂႃႇပွႆးလႄႈသူ ၵႂႃႇၵၢတ်ႇလႄႈသူ ပိူၼ်ႈပၼ်ၶူဝ်းၵေႃႈ ယႃႇတိုၼ်းၵၢင်ၼိုင်ႈ၊ ပိူၼ်ႈပၼ်ၶမ်းၵေႃႈ ယႃႇတိုၼ်းၵၢင်ၸိုဝ်ႈ။ ႁဵတ်းၵၢၼ် ႁဵတ်းၵၢၼ် ႁဵတ်းၵၢၼ်ၼႆႉ ႁဵတ်းတိၵ်းတိၵ်း။ ၵွႆးၼႆယဝ်ႉ ၵမ်းၼႆႉ ႁဝ်းသမ်ႉမႃးပိုတ်ႇတူၺ်း မိူဝ်ႈမေးလူင်ၶဝ်ၼၢဝ်၊ ဢမ်ႇၼၼ် ႁဝ်းပိုတ်ႇတူၺ်း မိူဝ်ႈမေးလူင်ၶဝ်ၼုင်ႈၶူဝ်းလီ။ ပေႃးမေးလူင်ၶဝ်ၼၢဝ် ႁဝ်းသမ်ႉမႃးႁဵတ်းၸိူင်ႉၼၢဝ် လူၼၢဝ်မိူဝ်ႈလဵဝ်ၵၼ်။ ပေႃးမၼ်းၵႂႃႇၸႂ်းမေးလူင်ပွၵ်ႈၼိုင်ႈ မႃးၸႂ်းႁဝ်းပွၵ်ႈၼိုင်ႈ မၼ်းႁွင်ႉပဵင်းၵၼ် ပႆ ႁဵတ်းၵၢၼ်တိၵ်းတိၵ်း ႁဵတ်းၵၢၼ်တိၵ်းတိၵ်း ယႃႇပေၶျေႃႉ။ ယဝ်ႉ ၵမ်းၼႆႉ ပေႃးႁဝ်းၼၢဝ် လႄႈ မေးလူင်မၼ်းၵေႃႈၼၢဝ်။ ပေႃးမိူဝ်းၸႂ်းမေးလူင်သွင်ပွၵ်ႈ မႃးၸႂ်းႁဝ်းၼိုင်ႈပွၵ်ႈ ပေႃးၼႆ ပႅတ်ႈ ဢမ်ႇၸႂ်ႈ ဢမ်ႇၸႂ်ႈ ပေႃးၼၼ် ပႅတ်ႈၵမ်းလဵဝ် ပႅတ်ႈၵမ်းလဵဝ်။ မၼ်းၵိၼ်ၼႆႉ ပေႃးၼၼ် မၼ်းၵိၼ်။ ပေႃးဝႃႈႁဝ်းၼၢဝ် မေးလူင်မၼ်းၵေႃႈၼၢဝ်။ မိူဝ်းၸႂ်းမေးလူင်မၼ်းၼိုင်ႈပွၵ်ႈ မႃးၸႂ်းႁဝ်းသၢမ်ပွၵ်ႈ ပေႃးၼႆ တေယဵပ်ႇလႆႈတိၼ်မၼ်း။ ပေႃးမႃးၸႂ်းႁဝ်းသၢမ်ပွၵ်ႈ မေးလူင်မၼ်းမိူဝ်းငွၵ်ႈတူၺ်း ပေႃးၼႆ တေႁဝ်းယဵပ်ႇလႆႈႁူဝ်ၶဝ်ႇမၼ်း။ ပေႃးဝႃႈမေးလူင်မၼ်းၵေႃႈၼၢဝ် ႁဝ်းၵေႃႈၼၢဝ် သမ်ႉမိူဝ်းၸႂ်းမေးလူင်မၼ်းၼိုင်ႈပွၵ်ႈ သမ်ႉမႃးၸႂ်းႁဝ်းသၢမ်ပွၵ်ႈ သီႇပွၵ်ႈ ႁႃႈပွၵ်ႈ ႁဝ်းယဵပ်ႇလႆႈပုမ်မၼ်း။ ပေႃးဝႃႈမိူဝ်းၸႂ်းမေးလူင်ၼိုင်ႈပွၵ်ႈ မႃးၸႂ်းႁဝ်းၸဵတ်းပႅတ်ႇပွၵ်ႈႁေ ပေႃးဝႃႈမၼ်းမိူဝ်းၸႂ်းမေးလူင်မၼ်း ငွၵ်ႈတူၺ်းၵွႆး ဢမ်ႇယိပ်းဢမ်ႇၵႅမ်ႈ မႃးယူႇတီႈႁဝ်းပေႃးၼႆ မၼ်းလုၵ်ႉလုၵ်ႉၵမ်းၵမ်းမႃး ၽၼ်းၽၼ်းလီလီ ပေႃးၼႆတႄႉ ယဵပ်ႇလႆႈၵွၵ်းႁူဝ်မၼ်း ယဵပ်ႇလႆႈတၢင်းၽူဝ်တၢင်းမေး ယဵပ်ႇလႆႈပီႈၸေးၶဝ်တင်းသဵင်ႈ ဢမ်ႇလူဝ်ႇဝႃႈသင်။ ငိုၼ်းႁဝ်းၸၢႆႇၵႃႈႁိုဝ်ၵေႃႈ ဢမ်ႇပဵၼ်သင်၊ ၶူဝ်းႁဝ်းၼုင်ႈၵႃႈႁိုဝ်ၵေႃႈ ဢမ်ႇပဵၼ်သင်။ ပေႃးၵႃႈၵႃႈ ႁဝ်းပဵၼ်မေးၼွႆႉ ပေႃးမၼ်းႁၢမ်ႈၼႆ ႁဝ်းပႃးထူင်၊